ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆးၶိုၼ်ႈမႃးဝႃႈလႆႈယူႇ 1 ၶမ်ႈ၊ လိူၼ် 10 လပ်းၽၢႆႇမိူင်း၊ ပီၶရိတ်ႉဝၼ်းထီႉ 23 လိူၼ်ဢေႃးၵၢတ်ႉ ပီ 2025။ ၼႆႉပဵၼ်ၶၢဝ်းယၢမ်း 3 မူင်းၵၢင်ဝၼ်းၼႆႉ ဢၼ်ၼႆႉႁဝ်းၵေႃႈတေဢွၼ်မႃး ၸႅတ်ႈထၢမ်တြႃး သွပ်ႇဢႃႇရူမ်ႇၼႆႉ ၵႂၢမ်းထႆး။ ၵွပ်ႈပိူဝ်ႈႁွတ်ႈမႃးထိုင်ဝၼ်းထူၼ်ႈသၢမ်ထူၼ်ႈသီႇ ယဝ်ႉၵေႃႈသမ်ႉပဵၼ်ဝၼ်းသိၼ်ၼႆလႄႈ ႁဝ်းၵေႃႈတေလႆႈမႃးတွင်ႈထၢမ်တြႃး လၢႆးၸၢင်ႈတိုၵ်းၵၼ်ၵႂႃႇ။ ႁဝ်းၶွင်ၶမ်ဝႆႉၸိူင်ႉႁိုဝ်ၼႆ ႁဝ်းတေလႆႈၵႄႈလိတ်ႈၸိူင်ႉႁိုဝ်ၼႆၵေႃႈ တေလႆႈထၢမ်ၵၼ်ၵူႈၵေႃႉ။ ဢဝ်ထၢၼ်ႈ ပဵၼ်ၸႂ်လႆႈၽွင်ႈ ထၢမ်လႆႈၼိုင်ႈ ပဵၼ်ထမ်ႇမထၢၼ်း လီၶိုၼ်ႈၽွင်ႈၵႃႈ ၼင်ႈလင်ၼႆႉ။ လီၶိုၼ်ႈၼႃႇ။ လီၵႂႃႇလိူမ်ၼၵ်းၼေႃႈ။ ၶႃႈ။ မီးယၢင်ႇထၢမ်ၵေႃႈ ထၢမ်သၵ်းၼွႆႉ၊ ယၢင်ႇၶဝ်ႈၸႂ်ၵေႃႈထၢမ်။ ที่มันยืด ที่มันยืดนะครับ ที่มันยืดดึงนะครับ မၼ်းၸႂ်လႆႈ မၼ်းတဵင်ႈၵႃႈ။ ၶႃႈ။ မၼ်းတဵင်ႈၸႂ်လႆႈ တၢင်းၼႂ်းၵႃႈ တၢင်းၼႂ်းမၼ်းတဵင်ႈၵႃႈ ႁိုဝ်ဝႃႈတၢင်းၼွၵ်ႈ။ တၢင်းၼႂ်းၶႃႈ။ ဢေႃႈ။ เด้งดึง เด้งดึง တႄႉၵေႃႈ ယင်းၸူၼ် ယင်းၶႅၼ်းတေႃႇမၼ်းၼေႃႈ။ လီ ၵေႃႈလီၶိုၼ်ႈၼေႃႈ။ ขึ้นนักแล้วครับ ႁႃႉ။ ดีขึ้นนักแล้ว ၼၼ်ႉ လီၶိုၼ်ႈၼၵ်းလႄႈ ပေႃးဝႃႈၸႂ်မၼ်းယင်းၶႂ်ႈႁပ်ႉဢႃႉ မၼ်းပဵၼ်ဢႃႇရူမ်ႇၶွင်ၸႂ်ၼႆႉ။ ผมแค่นี้นะครับ ၼႃႇ ၵေႃႈလီယဝ်ႉၼေႃႈ ၵေႃႈသူႈတေႃႇပႆ။ ၸဝ်ႈပၢင်ႇႁႃႉလူး ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ သႃၶႃႈ။ မိူဝ်ႈဝႃး မိူဝ်ႈၼႆႉမႃး မိူဝ်ႈၼႆႉၸဵပ်းႁႅင်းၼိုင်ႈ ပိူၼ်ႈ မိူဝ်ႈၼႆႉၶႂ်ႈယိုၼ်ႉလႆႈဝႃႈ။ ပေႃးမၼ်းၸဵပ်း ၸဵပ်းပႆတၢင်းၶႂႃၼႆႉ မၼ်းၸၼ်ၵႂႃႇတိၵ်းတိၵ်းဢႃႈ သႃႇ။ မိူဝ်ႈမၼ်းပႆႇၸဵပ်း တႄႉၽၢႆႇၸဵပ်း ၽၢႆႇဢၼ်လိူတ်ႇၼႆႉတႄႉ မၼ်းၵေႃႈတိုၵ်ႉယိုၼ်ႉလႆႈယူႇ လႄႈၵေႃႈ ပေႃးမၼ်းမႆႈမႃးတင်းသွင်ၽၢႆႇၼၼ်ႉ မၼ်းၸၢင်ႈဢဝ်ၸႂ်ဝႆႉတီႈလႂ် မၼ်းၶိုၼ်ႈၵႂႃႇၸွမ်းတိၵ်းတိၵ်းဢႃႈ သႃႇ။ ၵေႃႈ ဢၼ်လႂ်မၼ်းႁႅင်းၵေႃႈ တူၺ်းၼၼ်ႉတိၵ်းတိၵ်းၼႃႇ၊ မၼ်းလူဝ်ႇဢဝ်ၸႂ်ၵႂႃႇဝႆႉလူး၊ မၼ်းၸႂ်ႈလူဝ်ႇဢဝ်ၵႂႃႇၸႂ်ဝႆႉတီႈလႂ်တီႈၼိုင်ႈ။ ဢေႃႈ မၼ်းလူဝ်ႇႁူႉလၢႆလၢႆ။ ၸဵပ်း မၼ်းတိုတ်ႉ မၼ်းၸဵပ်း ၵေႃႈမၼ်းပဵၼ်လွင်ႈတိုတ်ႉလွင်ႈၸဵပ်း ၼႃႇ။ ၼမ်လွင်ႈတႄႉ မၼ်းလူဝ်ႇယိူၼ်ႉလႆႈၼႆႉ ယႃႇပေၵၢၼ်ႉၵေႃႈယဝ်ႉ။ ဢေႃႈ မေႃတူဝ် သွင်ၶိင်ႇၼႆႉ မၼ်းလူဝ်ႇၸဵပ်းၸဵပ်းၼႆႉ ပေႃးၶႂ်ႈၵၢၼ်ႉ ၶႂ်ႈၵၢၼ်ႉ ၵၢၼ်ႉ ၵၢၼ်ႉ ၼမ်ႉတႃယွႆႉ။ ပေႃးဢမ်ႇၵၢၼ်ႉၵေႃႈယဝ်ႉ ၶႂ်ႈၵၢၼ်ႉၼႆႉ ဢမ်ႇပဵၼ်။ ဢေႃႈ ၵၢၼ်ႉၼႆႉ ဢမ်ႇၵၢၼ်ႉ။ ၶႂ်ႈၵၢၼ်ႉၼႆႉ ၽိုၼ်ႉၵမ်းလဵဝ်တႄႉ ၵၢၼ်ႉတႄႉၼႃႇ။ ဢေႃႈ ၽိုၼ်ႉလႆႈၼေႃႈၶႃႈ။ ၼိမ်တႄႉ ၼိမ်လီယူႇ ၶႅၼ်းမႃး။ လီဢႃႈ တၢင်ႇမဵဝ်းလူး ၶႂ်ႈထၢမ်ၼႃႇ။ ဢေႃႈ မီးယူႇၶႃႈ။ သူင်ႇပၼ်ၸဝ်ႈႁဝ်းၶႃႈ ပဵၼ်ႁိုဝ်။ ဢေႃႈ ၼင်ႈၶတ်းၽဵတ်ႉတႄႉ ႁတ်းၼင်ႈတင်းသီႇၶိင်ႇဢႃႈ ၼင်ႈဝၼ်းၼိုင်ႈၶိင်ႇၼႆၶႃႈ။ ဢေႃႈ ပဵၼ်ႁိုဝ်လႃႇ။ ၶႅၼ်းမၢၵ်ႈၼေႃႈ။ ၸဵပ်းတႄႉၸဵပ်းလီၶႃႈ။ ၼၼ်ႉၼႃႇ ပေႃးမၼ်းၸဵပ်းၵေႃႈ မၼ်းလူဝ်ႇၼင်ႈၶတ်းၽဵတ်ႉၼၼ်ႉ။ ဢေႃႈ။ ဢေႃႈ ပေႃးၶၢဝ်းလႂ်လႄႈ တႃလပ်းမၼ်းၼမ်။ ဢေႃႈ။ ၸဝ်ႈၶဝ်တႃလပ်းၼမ်ၼႃႇလူး။ ဢေႃႈ။ ၼွၼ်းၵၼ်ယဝ်ႉ ၼိုင်ႈၶိုၼ်းၼႆႉ ၼွၼ်းၶႃႈ။ ပေႃးတႃလပ်းႁဝ်းၼမ်ၵေႃႈ မၼ်းလူဝ်ႇၼင်ႈၸိူင်ႉႁိုဝ်လႄႈ မၼ်းတေႁၼ်ၸဵပ်းဝႆးၼၼ်ႉၼႃႇ။ ပေႃးႁၼ်ၸဵပ်းဝႆးဢဝ်ၵေႃႈ ႁႂ်ႈလပ်းမၼ်းၼႆႉ မၼ်းၵေႃႈၼိမ်ၵႂႃႇ။ ဢေႃႈ။ မၢင်ပွၵ်ႈၼႆႉ မၼ်းႁၢႆၵႂႃႇၸွမ်းတႃလပ်းႁဝ်းၼၼ်ႉ။ ဢေႃႈ။ မၢင်ပွၵ်ႈမၼ်းၵေႃႈၸဵပ်းဢေႃႈ ႁဝ်းၵေႃႈတိုၼ်းၸဵပ်းလႄႈ တိုၼ်းဢမ်ႇၶႂ်ႈဝူၼ်ႉၸွမ်း မၼ်းၵေႃႈလပ်းလႄႈ။ ဢေႃႈ။ မၼ်းလႆႈပဵၼ်ၸိူင်ႉၼၼ်ၵေႃႈယူႇလႄႈ မၼ်းဢမ်ႇၶႂ်ႈၸဵပ်းဢၼ်ၼၼ်ႉ။ ဢေႃႈ။ သမႃႇထိမၼ်းႁႅင်းၼၼ်ႉၼႃႇ။ ဢေႃႈ။ မၼ်းမႃးယူႇ ႁဝ်းသမ်ႉဢမ်ႇဝူၼ်ႉၼၼ်ႉ။ ဢေႃႈ။ ပေႃးမၼ်းမႃးယူႇ ဢမ်ႇဝူၼ်ႉၵေႃႈ ၵမ်းၵေႃႈၶႂ်ႈလပ်းလႄႈ။ ဢေႃႈ။ မၢင်ပွၵ်ႈမႃးၼင်ႈၼင်ႈႁေၵေႃႈ မိူၼ်ၸိူင်ႉၵူၼ်းၸွမ်း မၢင်ပွၵ်ႈမႃး မိူၼ်ၸိူင်ႉဢဝ်လပ်းၽိုဝ်ႉၼႆႉ ပႅတ်ႈႁႂ်ႈၵမ်း ပဵၼ်ၸိူင်ႉၼၼ်ၶႃႈ။ မၼ်းၸဵပ်းလီတေပဵၼ် ပေႃးမၼ်းၸဵပ်းလီတေမၼ်းပဵၼ် မၼ်းၸဵပ်းတႄႉတႄႉ။ မၼ်းတေပဵၼ်မိူဝ်ႈမၼ်းတေၸဵပ်း ၸဵပ်းၸိူင်ႉၼၼ်ၶႃႈ။ ၵေႃႈလႆႈဢဝ် မိူၼ်ၸိူင်ႉၵူၼ်းၼွၼ်းလပ်းၵႂႃႇပႅတ်ႈႁႂ်ႈၼၼ်ႉၼႃႇ။ မၼ်း လူဝ်ႇၼင်ႈတူၺ်းသွင်ပွၵ်ႈဢႃႈ။ ဢေႃႈ။ ပေႃးၼင်ႈၶတ်းပဵတ်ႉပွင် လူဝ်ႇၼင်ႈတူၺ်းသွင်ပွၵ်ႈဢႃႈ။ ဢေႃႈၶႃႈ။ ပေႃးဢမ်ႇႁတ်းထတ်းၵၼ်ၵေႃႈ ဢဝ်ဝဵၼ်ႉၵၼ်။ ဢေႃႈ ဢဝ်တီႈဝဵၼ်ႉတူၺ်းၶႃႈၼႆႉၵေႃႈ မိူၼ်ၼႆ ၵၢင်ၼႂ်လႆႈၶတ်းၵမ်း ဝၢင်းၵၢင်ၶမ်ႈမႃး လႆႈၶတ်းတူၺ်းထႅင်ႈၵမ်း။ လီဢႃႈ မီးသင်ထၢမ်။ ဢေႃႈ မီးသင်ၶႃႈ။ ဢေႃႈ ၸဝ်ႈလွႆလႅမ်ၼေႃႈ ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ။ ဢေႃႈ။ ဢေႃႈ လီၶိုၼ်ႈမႃးယူႇဝႆႉၶႃႈ။ ၼင်ႈၵေႃႈ မႃးၼင်ႈၼိုင်ႈၵမ်းၼႆၵေႃႈ ဝေႇတၼႃႇၵေႃႈ ၵဵဝ်ႇပေႃႇယူႇၶႃႈ။ ပေႃး ပေႃးၼင်ႈမႃး ႁႂ်ႈၼင်ႈၼိမ်ၼိမ် မၼ်းလႆႈဢႃႈ ၵမ်းၸၢၼ်ၽၢၵ်ႇ ၸၢၼ်ၽၢၵ်ႇၼႆၼႆဢႃႈ ၵမ်းလိမ်ႇတၢင်းသၢႆႉ ၵမ်းလိမ်ႇတၢင်းၶႂႃၼႆၼႆဢႃႈ။ မၼ်းလိမ်ႇႁင်းၵူၺ်းဢႃႈ ၸဝ်ႈလိမ်ႇဢႃႈ။ မၼ်းလိမ်ႇႁင်းၵူၺ်းမၼ်းၼႆၶႃႈ။ ၵမ်းဢီးတၢင်းလင် ၵမ်းဢီးၵႂႃႇတၢင်းသၢႆႉ ၵမ်းဢီးၵႂႃႇတၢင်းၶႂႃ။ ၸႂ်ႈ ပေႃးမၼ်းတေဢီး ၸဝ်ႈလူဝ်ႇဢီးမႃးၶိုၼ်းၼႃႇ။ ပေႃးမၼ်းႁႃတီႈယုၵ်ႉ တီႈယုၵ်ႉ ၸဝ်ႈလူဝ်ႇတဵၵ်းဝႆႉၼၼ်ႉၼႆႉ။ ဢေႃႈ။ ပေႃးမၼ်းႁႃတီႈယုၵ်ႉ တီႈယုၵ်ႉ ၸိူင်ႉၼႆ ႁဵတ်းၸိူင်ႉၼႆ။ ဢေႃႈ။ ႁဵတ်းၸိူင်ႉၼႆဝႆႉ။ ပေႃးမၼ်းၵႆႉပဵၼ်တိၵ်းတိၵ်းၵေႃႈ ႁဝ်းဝႃႈၼေႃႈ၊ ပေႃးႁိုင်ပဵၼ်ၼႆ မၼ်းပဵၼ်ၼၼ်ႉ။ ဢေႃႈ။ ပေႃးမၼ်းယၢမ်ႈမႃးတိၵ်းတိၵ်းၵေႃႈၼႆၼႆႉ မၼ်းတေပဵၼ်ဢၵျၢင်ႉပႅတ်ႈ။ ဢေႃႈ။ ႁဝ်းႁူႉၼႃႇ ပေႃးဝႃႈမၼ်းတေမႃးၼႆ မၼ်းတေၵွႆးၵွႆးၵႂႃႇ ၵွႆးၵွႆးၵႂႃႇၼႃႇ။ ဢေႃႈ။ ၸိူင်ႉၼႆၵေႃႈ ႁႆႈပႅတ်ႈၸိူင်ႉၼႆ ယႃႇပေႁႂ်ႈမၼ်းၵႂႃႇသုတ်းသုတ်းဢႃႈ။ ဢေႃႈ လူဝ်ႇတဵၵ်းပၼ်။ လူဝ်ႇတဵၵ်းဢေႃႈ ၼႆၼၼ်ႉၼႃႇ။ ဢေႃႈ။ ဢေႃႈ။ ပေႃးဝႃႈလၢႆးမၼ်း မၼ်းပဵၼ်လၢႆး ပိူၼ်ႈႁွင်ႉဝႃႈ လၢႆးပၢႆႈတိုၵ်ႉတိုၵ်ႉၵၼ်ၼႃႇ။ မၼ်းဢမ်ႇၸႂ်ႈဝႃႈမၼ်းပဵၼ်ႁင်းမၼ်း ဢမ်ႇၸႂ်ႈ။ ဢေႃႈ။ ထိုင်ၸႂ်ႁဝ်းၵေႃႈ ႁင်းမၼ်းၼႆႉ ပေႃးမၼ်းပၢႆႈၼိုင်ႈ ပၢႆႈၼိုင်ႈဢိတ်းၵေႃႈ ၼိုင်ႈသၵ်ႉသႃႇၼိုင်ႈဢိတ်းၼၼ်ႉၼႃႇ။ ဢေႃႈ။ ၼိုင်ႈသၵ်ႉသႃႇၼိုင်ႈဢိတ်းၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ပေႃးမၼ်းပဵၼ်ၸိူင်ႉၼၼ်မႃးၼႆႉ ပေႃးမၼ်းႁႃတီႈယုၵ်ႉမႃးဢိတ်း ႁဝ်းလူဝ်ႇတဵၵ်းဝႆႉ။ ဢေႃႈ။ ယႃႇပေႁႂ်ႈမၼ်းပဵၼ်ၼၼ်ႉ။ ဢေႃႈ ၶႂ်ႈယူႇဝႃႈ မၼ်းပဵၼ်မႃး ၵူၺ်းမၼ်း။ ၸဝ်ႈႁဝ်းႁူႉၼႄႇ မိူဝ်ႈမၼ်းပဵၼ်ၵေႃႈ ဢေႃႈ။ မၼ်းပဵၼ်ၸႂ်တီႈမၼ်းၵႂႃႇၸွမ်းမၼ်းၼႃႇ၊ တင်းတူဝ်ႁဝ်း တင်းၸႂ်ၸွမ်းမၼ်းၵေႃႈ မၼ်းၽွမ်ႉႁူမ်ႈၵၼ်ၼႆၵေႃႈ မၼ်းယုၵ်ႉပွၵ်ႈဢိတ်း ပွၵ်ႈဢိတ်း ပွၵ်ႈဢိတ်းၼၼ်ႉ။ ဢေႃႈ။ မၼ်းၸႂ်ႈယူႇယူႇ မၼ်းၵိုင်ႉၵၢင်ႉ မၼ်းယိုတ်းၼႆၵမ်းလဵဝ် မၼ်းၸႂ်ႈလူးၸဝ်ႈ။ ဢေႃႈ။ မၼ်းၵွႆးၵွႆးပဵၼ်ႁႃလွႆးလွႆး မၼ်းၸႂ်ႈ။ ဢေႃႈ။ ဢိတ်း ပဵၼ် ဢိတ်းၼိုင်ႈ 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 ဢိတ်းၵႂႃႇၵမ်းဢိတ်း ၵမ်းဢိတ်း။ ၵွႆးၵႃႈ ပေႃးဢိတ်းၵႂႃႇၵမ်းဢိတ်းၼႆ သမ်ႉၼႃႇ သမ်ႉၸႂ်ႈ သမ်ႉသၢႆဢိတ်းၼိုင်ႈယူႇ။ ဢေႃႈ။ ၵွပ်ႈပိူဝ်ႈမၼ်းၶၢႆႉ မၼ်းသၢႆၸိူင်ႉၼၼ်ၵူၺ်း။ ပေႃးႁဵတ်းၸိူင်ႉၼၼ်ၵႂႃႇ တိၵ်းတိၵ်းဢဝ်ၼႆၵေႃႈ မၼ်းၵေႃႈမိူၼ်ၼင်ႇ ယိူၼ်ႉလႆႈၵႂႃႇၸိူင်ႉၼၼ်။ ဢေႃႈ။ တႄႇပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ် ႁဝ်းၵေႃႈတဵၵ်းမၼ်းဝႆႉ။ ဢေႃႈၶႃႈ။ တၢမ်းႁဵတ်းတူၺ်းၼႃႇ။ ဢေႃႈၶႃႈ။ ဢၼ်ၼၼ်ႉတႄႉ ဢမ်ႇၽိတ်း၊ ႁဝ်းၼိုင်ၸိူင်ႉၼၼ်တႄႉ ဢမ်ႇၽိတ်း။ ဢေႃႈၶႃႈ။ ႁဝ်းၼိုင်ႁႃမၼ်းၼေႃႈ ဢမ်ႇၸႂ်ႈၼိုင်ပၢႆႈမၼ်းၼေႃႈ။ ဢေႃႈ။ ၼိုင်မဵဝ်းၼၼ်ႉတႄႉ လႆႈယူႇ၊ ပေႃးမၼ်းၶႂ်ႈယုၵ်ႉမႃးၵေႃႈ တဵၵ်းသိုဝ်ႈပၼ်မၼ်းၸိူင်ႉၼႆ။ ဢေႃႈၶႃႈ။ ယႃႇပေၵႂႃႇၸွမ်းမၼ်းၸိူင်ႉၼႆ၊ ၸဝ်ႈၵႂႃႇၸွမ်းမၼ်းၸိူင်ႉၼႆလူး။ ဢေႃႈ ပေႃးမႃး ၸဝ်ႈႁဵတ်းၸိူင်ႉၼႆမၼ်းလဵဝ်၊ ႁဵတ်းၸိူင်ႉၼႆ တဵၵ်းဝႆႉၸိူင်ႉၼႆလဵဝ်၊ ပေႃးမၼ်းႁႃတီႈယုၵ်ႉၵေႃႈ ႁဵတ်းၸိူင်ႉၼႆ။ ဢေႃႈၶႃႈ။ မၼ်းတေၶၢမ်ႇလႆႈၸဝ်ႈ။ ဢေႃႈ။ မၼ်းၵေႃႈၶႃႈလႆႈၵိုတ်းၵႄႈ။ ဢေႃႈ။ တၢမ်းလႆႈၼႃႇ။ ၶႂ်ႈထၢမ်မၼ်းၼႃႇ။ ဢေႃႈ တၢင်းမဵဝ်းၼႆႉ ၶႂ်ႈထၢမ်ၶႃႈ။ ၵမ်းၼႆႉ ၸဝ်ႈတေႇၸလေႃးၵၼေႃႈ ပဵၼ်ႁိုဝ် ပဵၼ်ႁိုဝ်ၽွင်ႈ။ ၼင်ႈၶိုၼ်ႈလီလႄႈ။ ၼင်ႈၶိုၼ်ႈ ပေႃးၸဵပ်းဢႃႈလဵဝ်။ ပေႃးၸဵပ်းဢႃႈၼႃႇ။ ၶိုၼ်ႈ ၶႃႈၽႂ်လဵဝ်ၼႆႉ ၸဵပ်းဢႃႈ တႄႉသွင် ၶတ်းၽဵတ်ႉၼႆႉ မၼ်းၸဵပ်းၼႃႇ။ ၶတ်းၽဵတ်ႉ ၸႂ်ႈဢဝ်တၢင်ႇသုင်လႆႈၵႃႈ။ ၸႂ်ႈၶႃႈ ၼင်ႈၶတ်းၽဵတ်ႉဢႃႈ။ ၶတ်းၸိူဝ်း ၶတ်း 2 ၸူဝ်ႈမူင်း။ ၶတ်းၽဵတ်ႉၼႆႉ ၶတ်းလႆႈလူး ၶတ်းၼႆႉလႆႈလူး။ ဢေႃႈ လႆႈဝႃႈ ႁဵတ်းလႆႈဝႃႈ။ မူင်းပႆၶႃႈ။ ႁႃး။ ဢမ်ႇထိုင် 2 ၸူဝ်ႈမူင်း။ ဢမ်ႇထိုင်ၵေႃႈ ဢဝ်ၶိုၼ်ႈသုင်မၼ်းတင်းၼေႃႈ။ ဢေႃႈ။ ယႃႇပေၵႆႉမိုၼ်းတႃၵႃႈ ၵႆႉမိုၼ်းတႃ ႁႃတူၺ်းၸဝ်ႈသြႃႇတိၵ်းတိၵ်းၼႄႇ။ ၵမ်း ပေႃးယိၼ်းသဵင်မႆႉၵိုၵ်းၼႆ ပေႃး တေယဝ်ႉၼႆၼႄႇ။ ယႃႇပေၵႆႉမိုၼ်းတႃၵႃႈ။ ဢေႃႈၶႃႈ။ ၸဝ်ႈသြႃႇႁၼ်ႁူဝ်လူး ၵႆႉမိုၼ်းတႃတူၺ်းၸဝ်ႈသြႃႇတိၵ်းတိၵ်းၼႄႇ။ မွင်းဝေးလႃး။ မွင်းဝေးလႃးၼေႃႈ။ ပႆႇထိုင်လိူၼ်ၼႆႉ ပူၼ်ႉယဝ်ႉၼႆၼေႃႈ။ ပေႃးဢမ်ႇၸႂ်ႈမၼ်းယၢပ်ႇဢႃႈ ပေႃးထိုင်ၶိင်ႇမၼ်းမႃး ၶႂ်ႈတူၺ်းလီလီ ၶႂ်ႈမိုၼ်းလီလီ။ ပေႃးမိုၼ်းၵေႃႈ ဢႃႇယုင်ႇႁဝ်းၼႆႉ ဢၼ်ႁဝ်းတူၺ်းတြႃးၼႆႉ ႁၢႆပႅတ်ႈယဝ်ႉ။ ဢေႃႈ ပေႃးမႃးတႄႇၶိုၼ်းၵေႃႈ ၸႂ်ငုတ်းငိတ်း မၼ်းၶႂ်ႈႁပ်ႉဢဝ် မွင်းဢႃႈ မွင်းထၢင်ႇ မိူဝ်ႈလႂ်တေပေႃး မိူဝ်ႈလႂ်တေယဝ်ႉ မိူဝ်ႈလႂ်တေထိုင်ၶိင်ႇ မၼ်းမွင်းလီလီ။ ပေႃးႁဝ်း ပိူၼ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ပိူၼ်ႈၵေႃႈယင်းၼင်ႈလႆႈယူႇ ပိူၼ်ႈၸႂ်ႈဝႃႈ မႃးပွႆႇႁဝ်းၼင်ႈၵေႃႉလဵဝ် ပိူၼ်ႈလၵ်ႉပၢႆႈႁဝ်း ဢမ်ႇၸႂ်ႈလူး လူဝ်ႇဝူၼ်ႉတီႈၼႆႈ။ ဢေႃႈၶႃႈ။ ပိူၼ်ႈၵေႃႈယင်းၼင်ႈလႆႈယူႇၼႆႉ မၼ်းၽႂ်ၵေႃႈဢမ်ႇပၢႆႈၵေႃႉလူးၼႆႉ ၵဝ်သမ်ႉတေမႃး ယႂ်ႇၵေႃႈယႂ်ႇလိူဝ်ပိူၼ်ႈ သုင်ၵေႃႈသုင်လိူဝ်ပိူၼ်ႈ ၼင်ႈၵေႃႈၼင်ႈတၢင်းၼႃႈပိူၼ်ႈထႅင်ႈၼႆႉ ၵဝ်ဢမ်ႇမႃးၵၢၼ်ပိူၼ်ႈၼႆႉ ဢမ်ႇၸႂ်ႈမဵဝ်းမၼ်းၼႆႉယဝ်ႉ ၼႆၵေႃႈဢဝ်ၼႆႉ သႂ်ႇၸႂ်သႂ်ႇၶေႃးၵွၼ်ႇၼေႃႈ။ တၢင်ႇၸိူဝ်ႉတၢင်ႇမဵဝ်းလူး ပဵၼ်သင် ၶႂ်ႈထၢမ်ၼႃႇ။ မီးယင်ၶႃႈ။ လီမႃးတႄႉတႄႉ မိူဝ်ႈၸႂ်ဢမ်ႇပေႃးသုၵ်ႉသၵ်ႉသင်ယဝ်ႉၵႃႈ။ ဢေႃႈ ၸႂ်ဢမ်ႇသုၵ်ႉသၵ်ႉၶႃႈ။ လီ ၶတ်းၸႂ်ၵႂႃႇ။ ဢေႃႈၶႃႈ။ သူင်ႇပၼ်တၢင်းလင်ၼႆႉ ၸဝ်ႈႁဝ်းၶႃႈ လူဝ်ႇပဵၼ်ၼႃႇ။ ဢေႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ၼေႃႈ။ ဢေႃႈ ဢၼ်ၸဵပ်းလီယူႇၶႃႈ ၵွပ်ႈပိူဝ်ႈၶတ်းၽဵတ်းလႄႈ ဢၼ်မၢင်ပွၵ်ႈၼႆႉ ၸဵပ်းတႄႇမိူဝ်ႈတႄႇၸၢင်ႈၵႂႃႇသေတႃႉ ၸဵပ်းႁႅင်းႁႅင်းသေတႃႉၵေႃႈ ပေႃးဝႃႈ 45 မိၼိတ်ႉမႃး ၶိုၼ်းယွမ်းၵႂႃႇႁေ ပေႃး 1 ၸူဝ်ႈမူင်းပၢႆမႃး ၶိုၼ်းၸဵပ်းမႃးႁႅင်း ၸိူင်ႉၼၼ်ၵေႃႈပဵၼ်ၶႃႈ။ မၢင်ပွၵ်ႈၵေႃႈ မိူဝ်ႈတႄႇၸၢင်ႈၼင်ႈတႄႉ ပေႃးၸဵပ်း ပေႃးႁၼ် ၸဵပ်းတႄႉၸဵပ်းယူႇၶႃႈ ပေႃးတိူဝ်ႉၸႂ် ပေႃးထိုင်ၸႂ်ၸိူင်ႉၼၼ် တေႃႇတေႁူႉဝႃႈၸဵပ်းၸိူင်ႉၼၼ်ၼႆၶႃႈ။ ၸဵပ်းသေၵေႃႈ ပေႃး 1 ၸူဝ်ႈမူင်းၵႂႃႇၸိူင်ႉၼၼ်တႄႉ လိူဝ်ၸႂ်ႁႅင်းၶႃႈ။ ဢေႃႈ။ မၼ်းႁၢႆဢေႃႈ မၼ်းၶမ်ႈသုမ်းၶိုၼ်း ၸဵပ်းသိုပ်ႇႁႅင်းၶိုၼ်ႈ။ ဢေႃႈ ၸိူင်ႉၼၼ်ႁၢႆဢေႃႈ ၶႃႈ။ သမ်ႉၶိုၼ်း မၼ်းၸဵပ်း ယွမ်းႁၢႆတႄႉတႄႉၵေႃႈ ဢမ်ႇၸႂ်ႈၼႃႇၶႃႈ ယွမ်းၵႂႃႇႁေ ၸိူင်ႉၼၼ်။ ၵေႃႈပဵၼ်ႁိုဝ်လႃႇ ယိူၼ်ႉလႆႈယူႇမႃး။ ဢေႃႈ ယိူၼ်ႉလႆႈယူႇၶႃႈ တႄႇဝႃႈ မိူဝ်ႈမၼ်းယွမ်းၵႂႃႇၼၼ်ႉ ပေႃးဝႃႈႁဝ်းဢဝ်မိုဝ်းႁဝ်းသွၼ်ႉၵၼ်တၢင်းၼႃႈၼႆႉ ၶိုၼ်းတဵၵ်းႁႂ်ႈႁၼ်ၸဵပ်းႁႅင်းႁႅင်း ၸိူင်ႉၼၼ် ၸွင်ႇၽိတ်းၶႃႈႁိုဝ်။ ၸိူဝ်းၵေႃႈ ငဝ်းသွၼ်ႉၸိူဝ်းၵေႃႈ ဢၼ်မိုဝ်းႁဝ်းသွၼ်ႉၵၼ်တၢင်းၼႃႈၼႆႉ ႁဝ်းတဵၵ်းသႂ်ႇဢၼ်တီႈႁဝ်းၶတ်းၽဵတ်ႉၼၼ်ႉ ႁႂ်ႈမၼ်းႁၼ်ၸဵပ်းႁႅင်းႁႅင်း ၸိူင်ႉၼၼ်ၶႃႈ။ ဢၼ်ၼၼ်ႉ ႁဝ်းၵေႃႈ ဝၢင်းၶပ်ႉပူၼ်ႉဢဝ်လူး ၼၼ်ႉတႄႉ ဢမ်ႇလႆႈၼၼ်ႉၵေႃႈ ဢေႃႈၶႃႈ ႁဝ်းလူဝ်ႇတႄႇငဝ်ႈဝႆႉၵမ်းလဵဝ်ဢႃႈ။ ဢေႃႈၶႃႈ။ ပေႃးမၼ်းၶႂ်ႈငဵင်ႇ မၼ်းၶႂ်ႈၶၢႆႉ မၼ်းၶႂ်ႈယုၵ်ႉၵႂႃႇတႄႉ ဢၼ်ၼၼ်ႉတႄႉ ပဵၼ်ပိူင်။ ဢေႃႈၶႃႈ။ ပေႃးမၼ်းၶႂ်ႈပၢႆႈၼႃႇ။ ဢေႃႈ ၼႆႉမၼ်းၸဵပ်း မၼ်းယွမ်းၵႂႃႇႁေ မၼ်းပေႃးႁၼ် ပေႃးတိူဝ်ႉၸႂ်လီ ၵမ်ၵူဝ်ၸႂ်ပၢႆႈလႄႈ ႁဝ်းဢဝ်မိုဝ်းတဵၵ်းလူင်းၵႂႃႇ ႁႅင်းႁႅင်း ၸိူင်ႉၼၼ်ၶႃႈ။ ၸိူင်ႉၼၼ်တႄႉ ဢမ်ႇထုၵ်ႇလီႁဵတ်းၶႃႈၼေႃႈ။ ႁဵတ်းၵေႃႈလႆႈ။ ဢေႃႈၶႃႈ ဢေႃႈၶႃႈ။ ႁဵတ်းၵေႃႈလႆႈ။ ဢေႃႈၶႃႈ။ ပေႃးႁဵတ်းယဝ်ႉ မၼ်းတေယၢမ်ႈ မၼ်းတေတိတ်းပႅတ်ႈၼၼ်ႉ။ ဢေႃႈၶႃႈ ဢေႃႈၶႃႈ။ ပေႃးမၼ်းယူႇၵႂႃႇႁင်းမၼ်း မွၵ်ႈၵမ်းမၼ်းၵေႃႈ ၸဵပ်းၶိုၼ်းဝႆႉၼၼ်ႉ။ ဢေႃႈၶႃႈ ဢေႃႈၶႃႈ။ မၼ်းပဵၼ်ထမ်ႇမၸၢတ်ႈၼၼ်ႉၼႃႇ မၢင်ပွၵ်ႈ။ ဢေႃႈၶႃႈ။ ပေႃးႁဝ်းတဵၵ်းတင်ႈတႄႇ ႁဵတ်းၸိူင်ႉၼႆတႄႉ မၼ်းပဵၼ်သင်ၼႃႇၵေႃႈ ပေႃးတင်ႈၸႂ်တင်ႈၶေႃးၵေႃႈ ႁဵတ်းမၼ်းၸိူင်ႉၼႆတႄႉ ဢေႃႈ ပေႃးၶႅမ်ႉၼၼ်ႉၵေႃႈ။ ဢေႃႈၶႃႈ ပဵၼ်လႆႈႁဵတ်းသွင်သၢမ်ပွၵ်ႈ။ ပေႃးႁဝ်းတင်ႈယဝ်ႉၼႆၵေႃႈ ႁဝ်းၵေႃႈ ႁဵတ်းၸိူင်ႉၼႆဝႆႉယဝ်ႉလူး။ ဢေႃႈၶႃႈ။ မၼ်းတေဢမ်ႇမၼ်ႈၼႃႇ မၼ်းတေဢမ်ႇမၼ်ႈလီၼႆ ႁဵတ်းၸိူင်ႉၼႆဝႆႉၵေႃႈ ပွႆႇႁႂ်ႈမၼ်းပဵၼ်ထမ်ႇမၸၢတ်ႈ ပဵၼ်သၽႃႇဝ။ ဢေႃႈၶႃႈ ဢေႃႈၶႃႈ။ ၵမ်းပေႃးမိူၼ်ႁဝ်းၵႂႃႇယိင်ႈတဵပ်း မိူၼ်ႁဝ်းၵႂႃႇလဵင်ႉမၼ်း မၼ်းမိူၼ်ၼင်ႇ မၼ်းပဵၼ်ထမ်ႇမၸၢတ်ႈပႅတ်ႈ။ ဢေႃႈၶႃႈ ဢေႃႈၶႃႈ။ တၢင်ႇမဵဝ်းလူး ၶႂ်ႈထၢမ်။ ဢေႃႈ ၶႂ်ႈထၢမ်ႁင်းၶႃႈ။ ၼေႃႈ။ ၸဵပ်းတႄႉ ႁၼ်တဵမ်တူဝ်။ လီဢႃႈ။ ၵေႃႈ ဢၼ်ဢႅဝ် ၶိုၼ်ႈၶိုၼ်ႈလူင်းလူင်းၼႆႉ မၢင်ပွၵ်ႈၵေႃႈပဵၼ် မၢင်ပွၵ်ႈၵေႃႈဢမ်ႇပဵၼ်ၼႃႇ။ ၼႆႉ မၢင်ပွၵ်ႈ ဢႅဝ်ႁဝ်းၼႆႉ မၼ်းလူင်းၵႂႃႇ ပေႃးႁူႉတူဝ်ၶိုၼ်း ၸၼ်ၶိုၼ်ႈမႃး ႁဵတ်းၼၼ်ၶႃႈ။ ဢေႃႈ မၼ်းပဵၼ် မၼ်းထုင်းၸၢမ်မၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးမၼ်းၸဵပ်း မၼ်းၵေႃႈၶႂ်ႈယေႃႈ ယေႃႈ ယေႃႈၵႂႃႇႁင်းမၼ်း။ ဢေႃႈ ဢေႃႈ ဢေႃႈ။ ပေႃးႁဝ်းႁူႉတူဝ်မႃး ႁဝ်းလူဝ်ႇသိုဝ်ႈၶိုၼ်းၼၼ်ႉၼႃႇ တႄႉမၼ်းပဵၼ်လႆႈ။ ဢေႃႈ ၸိူင်ႉၼၼ်ၶႃႈ။ ပေႃးၼိုင်မဵဝ်းၼၼ်ႉ တႄႉလႆႈယူႇၼႃႇ။ ဢေႃႈၶႃႈ ဢေႃႈၶႃႈ။ ငေႃးၵေႃႈ ပွႆႇမၼ်းငေႃးၵႂႃႇ တႄႉမၼ်းၸႂ်ႈၼႃႇ။ ပေႃးမၼ်းငေႃးမႃးၵေႃႈ ႁဝ်းၵေႃႈ ၼႆႉ တင်ႈသိုဝ်ႈၶိုၼ်းၼႆႉ။ ဢေႃႈၶႃႈ။ ဢေႃႈ။ ပေႃးမၼ်းၼိုင်ၸိူင်ႉၼၼ် တႄႉလႆႈယူႇ။ ဢေႃႈၶႃႈ။ လီဢႃႈ။ ဢေႃႈၶႃႈ။ ၸဝ်ႈမိူင်းၽူင်းပဵၼ်ၼႃႇ။ ၸဝ်ႈ ၸဝ်ႈၶႃႈ။ ၶႃႈ ၼင်ႈၼႆႉ မၼ်းၶုတ်း ၶုတ်း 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 မိူၼ်ၸပ်းၵၼ်ၼႆႉ မၼ်းႁူတ်းၶိုၼ်ႈမႃး ယၢမ်းၶိုၼ်းယႃႉၼွင်ႉၵၢႆ မၼ်းႁူတ်းၶိုၼ်ႈမႃး ယႃႉၼွင်ႉၵၢႆ ႁူတ်းထႅင်ႈၵမ်းၼႆႉ ၶိုၼ်ႈမႃးထႅင်ႈၵမ်းၼႆႉ ဢူဝ်ႈ ၶႃႈ ၽႅတ်ႈ ၼႆႉ မၼ်းပဵၼ်ၸိူင်ႉၼႆၶႃႈ။ မၼ်းႁူတ်းၶိုၼ်ႈၼႃႇ။ မၼ်းႁူတ်း ဢၼ်ၼႆႉ ဝႃႈမၼ်းၸဵပ်း မၼ်းၸဵပ်းၼႃႇလႄႈ ၵေႃႈမၼ်းတေယၢၼ် မၼ်းၸဵပ်းၼႆ ယူႇမီးမႃး 5 ၼႃးထီး မၼ်းလႆႈႁူတ်းထႅင်ႈၵမ်း။ ယူႇလွင်ႈၵႂႃႇထႅင်ႈၵမ်း မၼ်းၶိုၼ်းႁူတ်း မၼ်းႁူတ်းၶိုၼ်ႈမႃးထႅင်ႈၵမ်း မၼ်းလႆႈၶိုၼ်ႈမႃးတၢင်းႁူဝ်ၵေႃႈ ႁူဝ်ၼႆႉလႆႈၽႅတ်ႈ ၽႅတ်ႈမႃးၼႆ။ မိူဝ်ႈမၼ်းပဵၼ်ၸိူင်ႉၼၼ် ၸဝ်ႈၼင်ႈၶတ်းၽဵတ်ႈ ၼင်ႈထမ်ႇမတႃႇ။ ၼင်ႈၶတ်းၽဵတ်ႈၶႃႈ။ ၶဝ်ၶႂ်ႈၵူဝ်မၼ်းၼေႃႈ။ ယႃႇပေၵူဝ် ယႃႇပေၵူဝ်။ ဢေႃႈ။ ၸဝ်ႈႁဝ်းၼင်ႈသီႇပွၵ်ႈထတ်းၵၼ်ယူႇဝႃႈ ၶတ်းၽဵတ်ႈ။ ၼင်ႈၶတ်းၽဵတ်ႈ လႃႇသေႇၶႃႈ ၶႅၵ်ႇၼႆႉ။ ဢမ်ႇၸႂ်ႈ တိုၼ်းၵူႈပွၵ်ႈဢႃႈ သီႇပွၵ်ႈၼႆႉ ဝႃႈ မၼ်းၸႃႉပဵၼ်ပွၵ်ႈလဵဝ်ဝႆႉၶႃႈ။ ႁႃႉ။ ပဵၼ်ပွၵ်ႈ မၼ်းပဵၼ်ၼႂ်းၵႆႈဝႆႉၶႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ ၼင်ႈမႁႃႇပလိၼ်ႇၼႆႉ ၸဝ်ႈႁဝ်းၼင်ႈတင်းသီႇပွၵ်ႈဢႃႈ မိူဝ်ႈလဵဝ်။ ၵၢင်ၼႂ်တေႃႇၵၢင်ၶမ်ႈဢႃႈ။ မိူၼ်ၼင်ႇႁဝ်းဝႃႈ သီႇၶိင်ႇၼႆႉ ၸဝ်ႈႁဝ်းၼင်ႈမႁႃႇပလိၼ်ႇတင်းသီႇၶိင်ႇဢႃႈ။ ဢေႃႈ။ ၵၢင်ၼႂ်ၸဝ်ႉ ၵၢင်ဝၼ်း ၵၢင်ၶမ်ႈ။ ၼင်ႈတင်းသီႇၶိင်ႇဢႃႈ။ ၼင်ႈၵူႈဝၼ်းသီႇ ၼင်ႈသီႇၶိင်ႇၶႃႈ ဢမ်ႇလူတ်းလႆႈၶိင်ႇၶႃႈ ၼင်ႈမႁႃႇပလိၼ်ႇၼၼ်ႉ တႃႇသေႇၶႃႈ။ ဢမ်ႇၸႂ်ႈ မိူဝ်ႈၼၼ်ႉၼႆႉ ၸဝ်ႈႁဝ်းဢမ်ႇၼင်ႈ မၢင်ပွၵ်ႈၵေႃႈ ပဵၼ်ႇယူဝ်းယူဝ်းၽွင်ႈလူး။ မၢင်ပွၵ်ႈၼင်ႈၶတ်းၽဵတ်ႈလူး။ တီႈၶႃႈဝႃႈ ဝၼ်းၼၼ်ႉၼႆႉ ၸဝ်ႈႁဝ်းၼင်ႈၶတ်းၽဵတ်ႈ တင်းသီႇၶိင်ႇၼႆႉ ၶဝ်ဝႃႈၸိူင်ႉၼၼ်မိူဝ်ႈ။ ၸႂ်ႈ ၸႂ်ႈ။ မိူဝ်ႈလဵဝ် ၸဝ်ႈႁဵတ်းၸွမ်းၼၼ်ႉၼႆဝႃႈ။ ႁဵတ်းၸွမ်းၼၼ်ႉၶႃႈ။ ၸဝ်ႈႁဝ်းလူဝ်ႇၼင်ႈ လူဝ်ႇတူဝ်းၶိုၼ်ႈၼႃႇ တီႈတႄႉ ယႃႇပေၵူဝ်။ တူဝ်းၶိုၼ်ႈ လူဝ်ႇမွင်းဢႃႈ။ ပေႃးဝႃႈမၼ်းမၢၼ်ႇယဝ်ႉ 2-3 ဝၼ်း ၸဝ်ႈႁဝ်းၼင်ႈမၢၼ်ႇယဝ်ႉၼႆၼႆႉ ပေႃးၸဝ်ႈႁဝ်းယၢမ်ႈၼင်ႈ 3 ၸူဝ်ႈမူင်း လူဝ်ႇၼင်ႈသီႇ။ ဢေႃႈ။ လူဝ်ႇတူဝ်းသီႇ။ ပေႃးမၼ်းမၢၼ်ႇယဝ်ႉၼႃႇ ၸႃႉမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ လူဝ်ႇၶိုၼ်ႈသီႇဢေႃႈ။ ၵၢင်ၼႂ်ၸဝ်ႉတႄႉ ၼင်ႈ 3 ၸူဝ်ႈမူင်းၵေႃႈ ၵၢင်ၶမ်ႈၵေႃႈ 3 ၸူဝ်ႈမူင်း ဢၼ်ၼၼ်ႉ။ ဢေႃႈ ဝၼ်းလႂ် 10 ၸူဝ်ႈမူင်းၵေႃႈမိူၼ်။ ဢေႃႈ ဝၼ်းလႂ်တူဝ်ႈ 2 ၸူဝ်ႈမူင်း ဢၼ်ၼၼ်ႉ 2 ၸူဝ်ႈမူင်း။ ၵၢင်ၶမ်ႈ ဝၼ်းလႂ် 10 ၸူဝ်ႈမူင်းၵေႃႈမိူၼ်။ ဢေႃႈ 10 ၸူဝ်ႈမူင်းၵေႃႈၶႃႈ။ 12 ၸူဝ်ႈမူင်းၵေႃႈၶႃႈၼႃႇ။ ဢေႃႈ။ ၼႃႇ။ ဢႃႈ လွင်းတူၺ်းၶႃႈ။ ယႃႇပေလွင်းတူၺ်း လွင်းၵမ်းလဵဝ် လူဝ်ႇႁဵတ်း တင်း 3 ဝၼ်းၼႆႉ 12 ၸူဝ်ႈမူင်း ႁိုင်ထတ်းၵၼ်။ ဢေႃႈ။ ပေႃးၼၼ် လႆႈၶႅမ်ႉဢႃႈ ယႃႇ ၸဝ်ႈယႃႇပေၵူဝ် မၼ်းၶႂ်ႈပဵၼ်ၵေႃႈပဵၼ်ဢႃႈ။ ဢေႃႈ။ ပဵၼ်ႁိုဝ်။ ၶႅၼ်းမႂ်းဢေႃႈၶႃႈ ၼမ်ႉတႃၵေႃႈႁၢႆပႆ တႄႇဝႃႈၸဵပ်းၼၵ်းဢေႃႈ။ ပေႃးၶႂ်ႈမၼ်းႁၢႆဝႆးၼႆ လူဝ်ႇဢဝ်တၢင်ႇသုင်ၼႃႇ ယႃႇပေဢဝ်တၢင်ႇတႅင်ႇလိတ်း။ ၶႃႈ။ သီႇၶိင်ႇၼႆႉ ႁႂ်ႈတၢင်ႇသုင်ၼိုင်ႈ သီႇၶိင်ႇ။ ဢေႃႈၶႃႈ။ ဝၼ်းၼႆႉ လၢင်ႉလိတ်းလိတ်းၼႃႇ ၼႂ်းတူဝ် ၼႂ်းသင်ႁဝ်းၼၼ်ႉ။ ၶႃႈ။ ပေႃးမၼ်းလၢင်ႉ ပေႃးမၼ်းမွတ်ႇသႂ်မႃးယဝ်ႉၼႆၵေႃႈ မၼ်းၵေႃႈၶႅမ်ႉဢႃႈ။ ၶႃႈ။ မၼ်းလူဝ်ႇႁတ်းႁဵတ်းၵႂႃႇတိၵ်းတိၵ်းဢႃႈ။ ၶႃႈ။ ပေႃးၵၢင်ၼႂ်ၸဝ်ႉ ပေႃးၶႂ်ႈလပ်းၼႆၵေႃႈ ဢဝ်မႃးဝၢင်းသုင်ၼိတ်းၼိုင်ႈ။ ဢေႃႈၶႃႈ။ ပေႃးဝႃႈႁဝ်းဝႃႈ ၵၢင်ၼႂ်ၸဝ်ႉ ႁဝ်းၶႂ်ႈလပ်းၸုၵ်း ၶႂ်ႈၼွၼ်းၸုၵ်းၼႃႇၼႆၵေႃႈ ႁဝ်းၸၢမ်းဢဝ်ဢၼ်သၢႆႉမႃးတၢင်ႇၽၢႆႇၶႂႃ တၢင်ႇႁႂ်ႈမၼ်းသုင်ၼိတ်းၼိုင်ႈ။ ၶႃႈ။ ၽူႈၼႃႇ ပေႃးႁဝ်းတၢင်ႇယူဝ်းယူဝ်းၼႆ မၼ်းပေႃးၸဵပ်းလူး၊ ပေႃးႁဝ်းတၢင်ႇသုင်သုင်ၼႆ မၼ်းၸဵပ်းလူး။ ၶႃႈ။ ၼၼ်ႉၼႃႇ တွင်းဝႆႉၼႃႇ။ ပေႃးဝႃႈ ၶိင်ႇၼႆႉ ႁဝ်းပေႃးမႃးၼင်ႈတြႃးၼႆ မၼ်းၵႆႉငဝ်လပ်း၊ ပေႃးပဵၼ်ၸိူင်ႉၼၼ်ၼႆ ႁဝ်းလူဝ်ႇတၢင်ႇႁႂ်ႈမၼ်းသုင်ၵၼ်ၼႆ။ ပေႃးတၢင်ႇမၼ်းသုင်ဢႃႈ ပေႃးမၼ်းၸဵပ်းမႃးၵေႃႈ တႃလပ်းမၼ်းမီးဢႃႈ။ ၶႃႈ။ ၵေႃႈၸၢမ်း ယႃႇပေၵူဝ် မၼ်းၸဵပ်းၼႃႇ။ ဢေႃႈၶႃႈ။ တၢင်းမဵဝ်းလူး ၶႂ်ႈထၢမ်ၼႃႇ။ မီးၶႃႈ။ ပဵၼ်ႁိုဝ် ၸဝ်ႈပူႇ။ မိူဝ်ႈလဵဝ်တႄႉ ဢၼ်သၼ်ႇဢၼ်ဝႆၼၼ်ႉတႄႉ ဢမ်ႇမႃးၶႃႈ။ မႃးၼေႃႈ။ ၶိုဝ်းၶၼၢတ်ႈတုၵ်ႉၶၵၼ်ၼႃႇ မိူဝ်ႈလဵဝ်တႄႉ။ ၵေႃႈလီယဝ်ႉၼႃႇ။ ဢတ်ႉတမၼ်းယွၵ်ႇဢႃႈ၊ ဢတ်ႉတမၼ်းယွၵ်ႇ မၼ်းၵူဝ်။ မိူဝ်ႈတုၵ်ႉၶဝေႇတၼႃႇပဵၼ်မႃးတႄႉ တူၺ်းလူမ်းၶဝ်ႈလူမ်းဢွၵ်ႇ၊ ပေႃးဝႃႈတုၵ်ႉၶဝေႇတၼႃႇမႃးၵေႃႈ ပွႆႇပႅတ်ႈ လူမ်းၶဝ်ႈလူမ်းဢွၵ်ႇ ဢၢႆႈႁၼ်ယၢၵ်ႈတုၵ်ႉၶၼႃႇ။ ဢၼ်သၼ်ႇဢၼ်ၶွၼ်းၼႆႉ ပေႃးဢမ်ႇမီးဢမ်ႇယႃႇ မီးတုၵ်ႉၶဢေႃႈ၊ မီးၸဵပ်းဢေႃႈၵူၺ်းဢမ်ႇႁိုဝ်၊ မီးၸဵပ်းဢေႃႈ မီးတုၵ်ႉၶၵူၺ်းဢမ်ႇယႃႇ။ ဢေႃႈ ၵေႃႈၼႆ။ မီးၸဵပ်းဢေႃႈ မီးတုၵ်ႉၶၵူၺ်းဢမ်ႇၶႃႈၼႆဝႃႇ။ ၸႂ်ႈ။ တူၺ်းၼၼ်ႉၼႆႉ တီႈၵႄႈၼႃႇ။ ဢေႃႈ။ ၼေႃႈ ယႃႇပေၵူဝ်သင်ဢႃႈ၊ ယႃႇပေဢဝ်တြႃးယႃဢေႃႈ ယေႃးၵႃႇႁဝ်းၼႆႉ။ ဢေႃႈ။ ၼေႃႈ။ ဢေႃႈ။ ၵမ်းပေႃးမၼ်းပဵၼ်မႃး ၵဝ်ယုမ်ႇလီဢေႃႈၼႆ ၵမ်းပေႃးၵႂႃႇပိုင်ႈမေႃပိုင်ႈသင် ဢူၺ်း တိၵ်း ဢမ်ႇလႆႈ၊ မၢင်ပွၵ်ႈမၼ်းယွၵ်ႇႁဝ်းဢႃႈ။ ဢဝ်တြႃးယႃၽွင်ႈၼၼ်ႉၼႃႇၼေႃႈ။ ဝၼ်းၼၼ်ႉၼႆႉ ၵူႈတၢႆ ပႆႇလႆႈတြႃးလႄႈ ၵူႈတၢႆၵႅၼ်ႇၼႂ်းမိုဝ်းၶႃႈ။ ယဝ်ႉဢႃႈ။ ပေႃးလႆႈတြႃးတႄႉ တၢႆမိူဝ်ႈ တၢႆဝၼ်းလႂ်ၵေႃႈ ၶႃႈ ပီႈသိူဝ်။ ၸင်ႇဝႃႈ သႃႇထု ဝႆႈသႃၶႃႈ သြႃႇၸဝ်ႈႁဝ်းၶႃႈ။ ဢေႃႈ လႆႈမႃးၼင်ႈတြႃးၵေႃႈ ပဵၼ်ဢၼ်ႁူမ်ႁူမ်ၸူမ်းၸူမ်းယူႇ၊ ၼင်ႈလႆႈယူႇ မိူဝ်ႈတီႈၸႃႉ 1 ဝၼ်း 2 ဝၼ်းတႄႉ ၼင်ႈဢမ်ႇၼိမ်ၶႃႈ။ တေၸၢၼ်ႈ 1 ဝၼ်းၼၼ်ႉ 1 ဝၼ်း 2 ဝၼ်းၶႃႈၼေႃႈ။ ၼင်ႈဢမ်ႇလႆႈ ၼင်ႈဢမ်ႇလႆႈ ၶႂ်ႈၽိုၼ်ႉၶႂ်ႈၼိုင် တေဢဝ်ၵမ်းၼႆႉမႃး 2 ဝၼ်း 3 ဝၼ်းမႃးၼႆႉၵေႃႈ တၢင်ႇသုင်ဢိတ်းၼိုင်ႈ ဢမ်ႇၽိုၼ်ႉဢမ်ႇၼိုင် ၵူၺ်းၵႃႈ ၸဵပ်းသမ်ႉၶူမ်းလီလီလွတ်းလွတ်းၶႃႈ သမ်ႉယဵၼ်ယုပ်ႈ ယဵၼ်ယုပ်ႈၶႃႈ။ ဝူၼ်ႉဝႃႈ မၼ်းပဵၼ်ထၢတ်ႈလူမ်းၼႆႉ ပေႃးမၼ်းၶူမ်း မၼ်းတႆႇမၼ်း ၶူမ်းယိၵ်းၶူမ်းယွတ်ႈ တႆႇတႆႇ ၸိၵ်းၸိၵ်းၸွၵ်းၸွၵ်း ၸိူင်ႉၼႆ ၶူမ်းၶူမ်းၶၼ်းၶၼ်း ၸိူင်ႉၼႆ တႆႇတေႃႇလႄႈတေႃႇလႄႈ ၸိူင်ႉၼၼ်ၼႃႇ ပဵၼ်ထၢတ်ႈလူမ်းမၼ်း။ သမ်ႉယူႇယူႇ ယဵၼ်ယုပ်ႈ ယဵၼ်ယုပ်ႈၶိုၼ်ႈ ၸိူင်ႉၼႆ။ ဢၼ်ၼၼ်ႉ မၼ်းပဵၼ်သမႃႇထိဢႃႈ။ မၢင်ပွၵ်ႈ ႁဝ်းလိုမ်းဝူၼ်ႉၵႂႃႇလႄႈ မၼ်းလိုမ်းပႅတ်ႈလႄႈ မၼ်းၶိုၼ်းယုပ်ႈဢႃႈ။ ၶႃႈ။ မၼ်း မၢင်ပွၵ်ႈၼႆႉ မၼ်းတူၺ်းၵႂႃႇ ၵမ်းပေႃးၵိုတ်းၵႂႃႇ ႁဝ်းလိုမ်းဝူၼ်ႉပႅတ်ႈယဝ်ႉၼႆၼႆႉ မၼ်းမီးဢႃႈ ၵမ်းၼႆႉ ဢၼ်ၸဵပ်းဢၼ်သင်ၵေႃႈ ၼႂ်းၸူဝ်ႈတႄႉတွၼ်ႈၵမ်းၼၼ်ႉၼႃႇ။ ၸႂ်ႈၶႃႈ။ ပေႃးမၼ်းမီးၸဵပ်းမီးသင်ယဝ်ႉၼႆ ၵမ်းပေႃးယူႇယူႇ ၶိုၼ်းယုပ်ႈၼႆမႃး ပဵၼ်သမႃႇထိဢႃႈ။ သႃႇထု သႃႇထု။ မၼ်းမႃးယူႇ မၼ်းႁႂ်ႈႁဝ်းတူၺ်းယူႇ ၵူၺ်းၵႃႈ ႁဝ်းဢမ်ႇၶႂ်ႈဝူၼ်ႉမၼ်းၼၼ်ႉၼႃႇ။ မိူၼ်မၼ်းမႃးၸူးႁႂ်ႈႁဝ်းတူၺ်းမၼ်း ၵဝ်ဢမ်ႇၶႂ်ႈတူၺ်းမႂ်းတိူဝ်ႉ ဢဝ်ဝႆႉၵမ်းၼိုင်ႈၵွၼ်ႇၼႆ ၵဝ်တေလိုဝ်ႈၵမ်းၼိုင်ႈၼႆ ၶႂ်ႈပဵၼ်ၸိူင်ႉၼၼ်။ ၵမ်းၼႆႉ မၼ်းသမ်ႉမႃးၶွၵ်ႈႁဝ်းၼႃႇ လုၵ်ႉဢႆႈၼၼ်ႉၼႃႇ။ ၶိုၼ်းၼႆႉၼႆႉ မၼ်းၶႂ်ႈယုၵ်ႉၼၼ်ႉၼႃႇ။ ၸႂ်ႈၶႃႈ။ ပေႃးမၼ်းၸဵပ်းမႃး ၵမ်းၼိုင်ႈ ၶႂ်ႈယုၵ်ႉဢႆႈတူၺ်းၵွၼ်ႇၼၼ်ႉ မၼ်းပဵၼ်ႁႅင်း မၼ်းပဵၼ်သမႃႇထိၵူၺ်း။ ၼၼ်ႉၵေႃႈ ဝႆႈသႃႁူမ်ၸူမ်းၶႃႈ။ ၸဝ်ႈၼၢႆးယိူင်းၵေႃႈပဵၼ်ၼႃႇ။ ဢေႃႈၶႃႈ ဝႆႈသႃၶႃႈ သြႃႇ။ ၸဵပ်းယူႇၶႃႈ သြႃႇ။ ဢေႃႈ။ မၼ်းၸဵပ်းဢတႃႉတၢင်းၼွၵ်ႈ ၵႆႉမႃးယႃႉၼႃႇၶႃႈ။ ပေႃးၵႂႃႇၸွမ်းဢတႃႉတၢင်းၼွၵ်ႈၼႆ ၸႂ်ၼႆႉ ၸႂ်ႁုၵ်ႉၸႂ်ႁၢႆႉၼႃႇၶႃႈ။ ပေႃးဝႃႈမၼ်းမႃး ပေႃးဝႃႈႁဝ်းထိင်းၵႂႃႇၸွမ်းၼႆ ဢၼတ်ႉတႃႉ ဢၼတ်ႉတႃႉတိၵ်းတိၵ်းၵေႃႈ မၼ်းၵေႃႈၸႂ်ၼႆႉၼိမ်လီယူႇၶႃႈ။ မႅၼ်ႈယူႇၶႃႈ ပေႃးႁဵတ်းၸိူင်ႉၼၼ်ၶႃႈ သြႃႇ။ မႅၼ်ႈယူႇ။ ဢေႃႈၶႃႈ။ မိူဝ်ႈၵူႈဝၼ်းၼႆႉၶႃႈ ဝူၼ်ႉ ပေႃးဝႃႈမၼ်းၸဵပ်းမႃး ယၢင်ႇမႃးၼႆႉ ၵေႃႈဝူၼ်ႉတၢင်းၼွၵ်ႈ ၵႅမ်ဝူၼ်ႉႁႃလွင်ႈ ဢၼ်လႆႈပဵၼ်မႃး လႆႈထူပ်းမႃး မၼ်းၵေႃႈဢမ်ႇထိင်းၸႂ်လႆႈၶႃႈ။ ဝူၼ်ႉလွင်ႈဢၼ်ဢမ်ႇလီလႆႈထူပ်းမႃး လွင်ႈတုၵ်ႉၶၼႆႉ မၼ်းၵေႃႈဢမ်ႇပႆႇလႆႈ။ ၵေႃႈမိူဝ်ႈၼႆႉတႄႉ ပေႃးဝႃႈမၼ်းပဵၼ်မႃးၼႆၵေႃႈ ဢမ်ႇၸွမ်းမၼ်းၶႃႈ ဢၼတ်ႉတႃႉၼႆႉ လီၶႃႈ မၼ်းၵေႃႈၸႂ်ၼိမ်ယူႇၶႃႈ။ ၸႂ်မၼ်းႁႅင်းၼၼ်ႉ။ ဢေႃႈၶႃႈ။ ၸႂ်မၼ်း ၸႂ်တူဝ်ၼႆႉ မၼ်းႁႅင်း။ ဢေႃႈ။ ၸႂ်ဢႃႇယုမၼ်းႁႅင်း။ ဢေႃႈၶႃႈ။ ပေႃးပဵၼ်ၸိူင်ႉၼၼ် တြႃးၼႆႉ တြႃးၸဝ်ႈႁဝ်းၼႆႉ မၼ်းမီးတီႈၸႂ်။ ဢေႃႈ မီးတီႈၸႂ်လႄႈၶႃႈ။ ၸဝ်ႈလူဝ်ႇပေႉၸႂ်ၵူၺ်း။ ဢေႃႈၶႃႈ။ တူဝ်ၼႆႉၶၢမ်ႇလႆႈယူႇ။ ဢေႃႈ။ ၶၢမ်ႇလႆႈၸိူင်ႉၼၼ် လၢႆးပေႃးတဵမ်တူဝ်ၼႆႉၼေႃႈ။ ၸဵပ်းပေႃးမၼ်းပဵၼ်ႁၢင်ႈၼေႃႈ။ တူဝ်လႆႈၸုၼ်ႉလႆႈ ၸႂ်မၼ်းပႆႇၸုၼ်ႉလႆႈၼၼ်ႉၼႃႇ။ ဢေႃႈၶႃႈ။ ၵူၺ်းၵႃႈ ပေႃးဝႃႈမၼ်းၸဵပ်း ၸဵပ်း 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 တိၵ်းတိၵ်းၵေႃႈ ပေႃးႁဝ်းယိူၼ်ႉ ယိူၼ်ႉ ယိူၼ်ႉလႄႈ ပေႃးႁဝ်းၽၢၼ်ႇတူဝ်ၼႆႉၵေႃႈ မၼ်းထၢင်ႇမႃးၸႂ်။ ဢေႃႈၶႃႈ။ မၼ်းမႃးၵဝ်းယႃႉၸႂ်ႁဝ်း။ ဢေႃႈၶႃႈ ၸႂ်ႈၶႃႈ။ တိုၼ်းၸဵပ်းဢႄႈ တူၺ်း တူၺ်းၵေႃႈ တူၺ်းၵႂႃႇတူၺ်းမႃးၵေႃႈ မၼ်းယင်းတိုၵ်ႉၸဵပ်းယူႇ။ ဢေႃႈ။ ၵမ်းၼႆႉၵေႃႈ ဝူၼ်ႉၵႂႃႇလွင်ႈပိဝ်တၢင်းၼႆႉတၢင်းၼႃႈ။ ၵူၺ်းၵႃႈ ပေႃးဝူၼ်ႉ ဝူၼ်ႉတိၵ်းတိၵ်း သမ်ႉၵႂႃႇတိၵ်းတိၵ်း ၵမ်းၼႆႉ ယိင်ႈဝူၼ်ႉ ယိင်ႈတုၵ်ႉၶ ယိင်ႈဝူၼ်ႉ ယိင်ႈဝူၼ်ႉဢၼ်ၵဝ်ႇဢၼ်လင်မႃး တိၵ်းတိၵ်းဢႃႈ ပေႃးႁဝ်းဢမ်ႇတတ်းၼႃႇ။ ၸႂ်ႈၶႃႈ။ ယူႇလႆႈၸဝ်ႈသြႃႇ။ ဢေႃႈၶႃႈ။ ၸဝ်ႈသြႃႇဝႃႈ ဢေႃႈ မိူဝ်ႈလဵဝ်ၼႆႉ တီႈၵဝ်ဝူၼ်ႉယူႇ မိူဝ်ႈလဵဝ်ၼႆႉ မၼ်းပဵၼ်တၢင်းလင် ပေႃးပူၼ်ႉၵႂႃႇယဝ်ႉ မၼ်းမီးဢၵျူဝ်းသင်တႄႉလူး ဢမ်ႇဝႃႈလႆႈလူး ၼႂ်းဢၼတ်ႉတႃႉ။ ဢေႃႈၶႃႈ။ ပေႃးမိူဝ်ႈလႂ် ၸဝ်ႈႁဝ်းဝူၼ်ႉဝၢင်းၸပ်းၸပ်းဝႃႈ မၼ်းပဵၼ်ဢၼတ်ႉတႃႉၼႆ မၼ်းၵေႃႈၵိုတ်းပႅတ်ႈ လွႆးပႅတ်ႈ ၵိုတ်းပႅတ်ႈ လွႆးပႅတ်ႈ ၸိူင်ႉၼႆ။ ဢေႃႈၶႃႈ။ ပေႃးပွႆႇႁႂ်ႈမၼ်းဝူၼ်ႉၼႆ မၼ်းယဝ်ႉၵေႃႈ ဢေႃႈ ယဝ်ႉၶႃႈ။ ၶႂ်ႈလုၵ်ႉလႅၼ်ႈၵေႃႈလႆႈ မၢင်ပွၵ်ႈၼႃႇ။ ၸဵပ်းၼႃႇၶႃႈ။ ၵေႃႈလီယဝ်ႉ။ ဢေႃႈၶႃႈ။ ယႃႇပေၽိုၼ်ႉငႄႈ လမ်ႇလွင်ႈမၼ်းလႄႈ ပဵၼ်ၸိူင်ႉ ႁိုဝ်။ ဝႆႈသႃၶႃႈ ၸဵပ်းလီယူႇၶႃႈ။ ၶႅမ်ႉလူင်ၶႃႈ။ တၢင်ႇမဵဝ်းလူင် မီးယင်းၽႃႇ။ မီးယင်းၽႃႇမႃးၶႃႈ။ ဢူဝ်ႇၶေႇ။ ဝႆႈသႃၶႃႈ။ ဢေႃႈ ပေႃးဢွၵ်ႇၸၢႆးလူး ပဵၼ်ႁိုဝ်။ ဝႆႈသႃ ၸဝ်ႈသြႃႇၶႃႈ။ ဢေႃႈ။ ဢေႃႈ ၶႃႈပေမႃးၼင်ႈပၼ်ၼႆႉတႄႉ ၸဵပ်းမႃးၶႃႈ။ ဢေႃႈ ၸဵပ်းတင်ႈတီႈၵဝ်ႈၶႃၶိုၼ်ႈ ၸိူင်ႉၼႆၵေႃႈ မွၵ်ႈၸဝ်ႈသြႃႇၶႃႈ ပၼ်တြႃးမၼ်း ၸူပ်းယဝ်ႉၼႆၵေႃႈ မၼ်းၵေႃႈလိူမ်ႈၸဵပ်းၶိုၼ်ႈမႃးၶႃႈ။ ၸဵပ်းယဝ်ႉၶိုၼ်ႈ တေထိုင်ပၢႆတိၼ် ၸိူင်ႉၼႆ ပိူဝ်ႈၶႃႈယဵၼ်းၼႂ်းတီႈဢၼ်ၸဵပ်းၵဝ်ႈၶႃၼႆႉ မၼ်းၶိုၼ်းၵႂႃႇပေႃႇတီႈပၢႆတိၼ် ၸိူင်ႉၼႆ ဢၼ်ၸဵပ်းမၼ်းပဵၼ်မႆႈ မၼ်းပဵၼ်တမၢၵ်ႇ ၼႆႉၵေႃႈ ဢဝ်မႃးတႃးဝႆႉၸိူင်ႉၼၼ်။ ၸဵပ်းပဵၼ်မႆႈသႅပ်ႇမၼ်းၼႃႇၼေႃႈ။ ဢေႃႈၶႃႈ။ မိူၼ်ႁဝ်း ၵူႈပွၵ်ႈၼႆႉ ပေႃးႁဝ်းၵႆႉၶီႇသဵင်ႇၵႄႇၼႆႉ တၢင်းသႅပ်ႇမၼ်းၼၼ်ႉၼႃႇ ၶႃႈ ၶႃႈၵႂႃႇတၢတ်ႈဢီႇၸေႃးၼၼ်ႉၼႃႇ။ ၶႃႈ ၶႃႈ။ ၼႃႇ သမ်ႉဢဝ်ၵိူဝ်ထူၵ်းသႂ်ႇ ဢဝ်ၵႂႃႇပိင်ႈထၢၼ်ႇၼၼ်ႉၼႃႇ တၢင်းသႅပ်ႇမၼ်းပဵၼ်ၸိူင်ႉၼၼ်ၼႃႇ။ ၶႃႈ မႅၼ်ႈၶႃႈ။ သႅပ်ႇ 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 ၸိူင်ႉၼၼ်ၼႃႇ။ ၶႃႈ မႅၼ်ႈၶႃႈ။ မၼ်းပဵၼ်ထၢတ်ႈၾႆးၼၼ်ႉၼႃႇ။ ဢေႃႈၶႃႈ။ ဢၼ်မၼ်းၸဵပ်းယူႇၼၼ်ႉ ပဵၼ်ထၢတ်ႈလူမ်းၼႃႇ။ ၶႃႈ ၽိုၼ်ႉလႆႈၶၢမ်ႈၽိုၼ်ႉၵေႃႈၶႃႈ။ မၼ်းလူဝ်ႇတူၺ်းတိၵ်းတိၵ်း မၼ်းတေႁၢႆၵႂႃႇၼႃႇ။ ဢေႃႈၶႃႈ။ မၼ်းတေၽုတ်းႁၢႆၵႂႃႇ။ ၶႃႈ။ ယဝ်ႉၵေႃႈဝႃႈ မၢင်ပွၵ်ႈၵေႃႈ လိုမ်းဢၼတ်ႉတၶဝ်ဝႃႈ ယဵၼ် လႄႈၵေႃႈ ယဵၼ် ၶဝ်ဝႃႈၸိူင်ႉၼႆ မၢင်ပွၵ်ႈၵေႃႈ တွင်ႈၽိတ်းမူတ်းၶႃႈ။ ဢၼတ်ႉတၵေႃႈ မၢင်ပွၵ်ႈၵေႃႈ ၶဝ်ဝႃႈ လၢႆၵမ်းၵေႃႈ မႃး ဢၼ်ၸဵပ်းၵေႃႈ ႁႂ်ႈမၼ်းပေႃႇမႃးတီႈၼႆႈ ၶဝ်ဝႃႈ ယဵၼ်လႄႈ တေလႆႈယဵၼ်လူးၼႆ ၶဝ်ဝႃႈ။ မၼ်းၵေႃႈပဵၼ်ဢၼတ်ႉတဝႆႉၼင်ႇၵဝ်ႇ တူဝ်ၼၼ်ႉၵေႃႈ။ ဢေႃႈၶႃႈ။ မၼ်းဢူဝ်ႈဢဝ်ၼၼ်ႉ။ ဢေႃႈၶႃႈ။ မၼ်းၸႂ်ႈၵဝ်လူး။ ၶႃႈ။ ဢၼ်မၼ်းၸႂ်ႈၵဝ်ၼႆႉၵေႃႈ သမ်ႉတေဢူတ်းမၼ်းယူႇႁႃႉ သမ်ႉတေယိူၼ်ႉမၼ်းယူႇႁႃႉ သီႇတီႈမၼ်းၸႂ်ႈၵဝ် ၵေႃႈတေလႆႈဢူတ်းမၼ်းၼၼ်ႉၼႃႇ တေလႆႈယိူၼ်ႉမၼ်း။ ၶႃႈ။ သီႇတီႈမၼ်းၸႂ်ႈၵဝ်။ ၶႃႈ ယိူၼ်ႉတေႃႇထိုင်။ ပေႃးမၼ်းပဵၼ်ၵဝ်ၼႆ မၼ်းယိူၼ်ႉၼၼ်ႉၼႃႇ။ ၶႃႈ။ ဢၼ်ယႂ်ႇယႂ်ႇၼႆႉ မၼ်းလူဝ်ႇပွင်ႇဝႆႉဝႃႈ ၶႂ်ႈႁဵတ်းလၢႆးလႂ် ၶႂ်ႈႁႃလၢႆးလႂ်ၵေႃႈယဝ်ႉဢႃႈ ႁဝ်းဢမ်ႇလူဝ်ႇၽိုၼ်ႉၼၼ်ႉၵူၺ်း။ ဢေႃႈၶႃႈ။ မၼ်းၵေႃႈဢမ်ႇပဵၼ်သင်။ ၵေႃႈၼႆႉ ဢမ်ႇၽိုၼ်ႉၶႃႈ။ ႁဝ်းဝႃႈ ႁဝ်းဢမ်ႇပွင်ႇၸႂ်ဢၼတ်ႉတၼႆ ဢေႃႈ မၼ်းၸႂ်ႈၵဝ်ၵေႃႈလႆႈ မၼ်းပဵၼ်ဢၼတ်ႉတၼၼ်ႉၼႆၵေႃႈလႆႈ။ ဢေႃႈၶႃႈ။ ၶႂ်ႈႁႃလွၵ်းလၢႆးလႂ်ၵေႃႈ ဢမ်ႇပဵၼ်သင် ပေႃးႁဝ်းဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈ တေႃႇထိုင်ၸဝ်ႈသြႃႇဝႃႈ ယုၵ်ႉၶၢႆႉလႄႈ ၸိူင်ႉၼႆၵေႃႈ မၼ်းၸင်ႇႁၢႆမၼ်းၶႃႈ။ ဢေႃႈ။ မၼ်းပဵၼ်တြႃးၼႃႇ။ ၶႃႈ။ မၼ်းပဵၼ်တြႃး ႁဝ်းႁွင်ႉမၼ်းမႃးၼေႃႈ။ ပေႃးႁဝ်းႁွင်ႉမၼ်းမႃး ပေႃးထိုင်ႁဝ်းလူဝ်ႇတိုၵ်းပွၵ်ႈၶိုၼ်းၼႃႇၼေႃႈ။ ၶႃႈ။ ပွၵ်ႈမိူဝ်းၶိုၼ်းၼႆၼႆႉၵေႃႈ ပွၵ်ႈၼင်ႇၵဝ်ႇ မၼ်းထွမ်ႇႁဝ်းၵၼ်ၼႃႇၼေႃႈ။ ၵူႈပွၵ်ႈၼႆႉ ႁဝ်းထွမ်ႇမၼ်းယဝ်ႉ။ ၸႂ်ႈၶႃႈ။ မၼ်းသင်ႇႁဝ်းၸိူင်ႉၼၼ် သင်ႇႁဝ်းၸိူင်ႉၼႆ သင်ႇႁဝ်းၸိူင်ႉၼၼ်ၼႃႇ။ ဢၼ်ၼႆႉ ပေႃးထိုင်ႁဝ်းၼင်ႈမႃး ႁဝ်းႁွင်ႉႁႃမၼ်းမႃးတႄႉ။ ၶႃႈ။ ဢၼ်မၼ်းမႃးတႄႉ မၼ်းၸႂ်ႈလုၵ်ႈၼွင်ႉတပႄး မၼ်းပဵၼ်ႁူဝ်သိုၵ်းမၼ်းၵူၺ်းၵူၺ်းဢႃႈ။ မၼ်းမႃးႁႃႁဝ်းၼႆႉၼႃႇ။ ပေႃးမႃးႁႃ ႁၼ်မၼ်းလီလီဢႃႈ ႁူဝ်သိုၵ်းမၼ်းၼၼ်ႉ။ ဢေႃႈ။ ပေႃးမၼ်းႁၼ်ႁူဝ်သိုၵ်းမၼ်းၼႆႉ မၼ်းႁၼ်ၽႂ်ဢႃႈ။ ဢေႃႈၶႃႈ။ ၵူၼ်းၼႂ်းထမ်ႇမရုင်ႇၼႆႉၵေႃႈ ဢမ်ႇႁၼ်ဢႃႈ ႁၼ်ၵႃႈမၼ်းၼႆႉ။ ဢေႃႈ။ ပေႃးႁၼ်မၼ်းယဝ်ႉၼႆၵေႃႈ မီးမၼ်းလႄႈ မီးႁဝ်းသွင်ၵေႃႉဝႆႉ။ ၸႂ်ႈၶႃႈ။ မၼ်းၵေႃႈဝၢင်းႁဝ်းတိၵ်းတိၵ်းၼၼ်ႉၼႃႇ၊ မၼ်းတိုၼ်းပၼ်ႁဝ်း ႁဝ်းၵိုတ်းႁဝ်း ႁိုဝ်မၼ်းတိုၼ်းပၼ်ႁဝ်းတၼ်းလႆႈႁၢႆၸႂ် မၢင်ပွၵ်ႈၼႆႉ။ ၶႃႈ။ တေလႆႈဝႆႉၸႂ်လႃႈ၊ ပေႃးႁဝ်းယွမ်းမၼ်းၵေႃႈၵွႆဢႃႈ၊ မိူၼ်ပဵၼ်ၵူၼ်းတီမူၺ်းၼၼ်ႉၼႃႇ။ ဢေႃႈၶႃႈ။ ပွႆႇမၼ်းတီယူႇတိၵ်းတိၵ်းၵေႃႈ ပၵ်းၶိတ်းဢႃႈ ၼွၵ်ႈလီလီဢႃႈ။ ပေႃးမၼ်းတီႁဝ်းလႄႈ ႁဝ်းၵေႃႈလူဝ်ႇတီမၼ်း။ ဢေႃႈၶႃႈ။ ပေႃးတီယဝ်ႉၼႆ ပေႃးၼေႃႈ ပွၵ်ႈမိူဝ်းၶိုၼ်းၼႆႉ။ ဢေႃႈၶႃႈ။ ပွၵ်ႈၼႆႉ မိူဝ်ႈမၼ်းတၢႆၵေႃႈ ပွၵ်ႈမိူဝ်းၶိုၼ်းၼႆႉၵွၼ်ႇၼႃႇ၊ ပွၵ်ႈတီႈမႃး ႁဝ်းတီၵၼ်ထႅင်ႈ၊ ပွၵ်ႈၼႆႉ သမႂ်ၵၼ်။ ဢေႃႈၶႃႈ။ ပွၵ်ႈတီႈမႃးတႄႉ ပေႃးမိူဝ်ႈမၼ်းတၢႆၵေႃႈတၢႆဢႃႈ မၢင်ၵၼ်ထႅင်ႈ ၶႂ်ႈဝႃႈၸိူင်ႉၼၼ်ၼႃႇ။ ပေႃးထိုင်မႃးၼႆႉ ပေႃးႁဝ်းပေႃးမႃးၼႆႉၼႃႇ ပေႃးႁဝ်းပွႆႇၽႃႈဝၢင်းမႃးယဝ်ႉၼႆၵေႃႈ ႁၢႆၵႂႃႇ။ ဢေႃႈ။ ဢၼ်ႁၢႆၵႂႃႇၼၼ်ႉ ပွင်ႇဝႃႈ ပွၵ်ႈမိူဝ်းၶိုၼ်းၼႆႉ မၼ်းၵေႃႈသမ်ႉယုမ်ႇႁဝ်းယူႇ ပွၵ်ႈမိူဝ်းၶိုၼ်း။ ၵူႈပွၵ်ႈၼႆႉ မၼ်းမႃးသင်ႇႁဝ်းလူး၊ ၵမ်းၼႆႉ ႁဝ်းသင်ႇမၼ်းလႆႈ ၵေႃႈတေဝႃႈတႄႉတႄႉ။ ပၢတ်ႈပူၼ်ႉၼႆႉ ပၢတ်ႈၼၼ်ႉ မိူၼ်ၵၼ်ၶႃႈ။ ပၢတ်ႈပူၼ်ႉၼႆႉ တင်ႈတႄႇလႅၵ်ႈလႅၵ်ႈ မၼ်းၸဵပ်းႁဵတ်းၼႆၶႃႈ၊ ၸဵပ်းယဝ်ႉၵေႃႈ မၼ်းရူတ်ႉၸၢတ်ႈမိူၼ်ၶႃႈ။ ပၢတ်ႈၼႆႉတႄႉ ႁဝ်းၶုမ်းလႆႈတီႈၼိုင်ႈၵေႃႈ မၼ်းၶိုၼ်းၵႂႃႇပေႃႇထႅင်ႈတီႈၼိုင်ႈၵေႃႈ ႁဝ်းၵေႃႈတေယဵၼ်ၶုမ်းပၼ်မၼ်းမူတ်းမူတ်းႁေ ၼႆၵေႃႈ ၶႃႈဝႃႈ ၶႃႈၵေႃႈ ယၢမ်ႈလႄႇ ယၢမ်ႈၸုၵ်းမႃးႁိုင်ယဝ်ႉၶႃႈဝႃႈ ၼင်ႈၸိူင်ႉၼႆၵေႃႈ ၶႃႈဝႃႈတေဢူတ်းဢဝ် လႄႈၵေႃႈ ၶႃႈဝႃႈတေႁိုဝ်ၵေႃႈ တေလႆႈယဵၼ် ၶႃႈဝႃႈၸိူင်ႉၼႆၵေႃႈ မၼ်းပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉၼႃႇၶႃႈ။ ယိူၼ်ႉဢဝ်ၵေႃႈလႆႈ ထူၼ်းဢဝ်ၵေႃႈလႆႈ ဢူတ်းဢဝ်ၵေႃႈလႆႈ မီးတီႈႁဝ်းပွင်ႇဝႆႉ။ ဢေႃႈၶႃႈ။ ဢၼတ်ႉတသေတႃႉၼႆႉ ပေႃးဢမ်ႇယိူၼ်ႉလႆႈၵေႃႈ မၼ်းပဵၼ်ဢၼတ်ႉတၼၼ်ႉၵေႃႈ ဢေႃႈ။ ၸႂ်ႈ ဢၼ်တီႈႁဝ်းဝႃႈ မၼ်းၸႂ်ႈတူဝ်ၵဝ် ဢၼ်ဝႃႈၼႆႉ မၼ်းလူဝ်ႇဢူတ်း မၼ်းၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉၽိုၼ်ႉယူႇၵေႃႈ မၼ်းပဵၼ်ဢၼတ်ႉတၼၼ်ႉၵေႃႈ ဝေလႃးၼႆႉ ပွင်ႇၸႂ်ဢၼ်လႂ်ၵေႃႈ ဢမ်ႇပဵၼ်သင်။ ၸိူင်ႉၼႆၶႃႈ မၼ်းတၢမ်ႇမဵဝ်းယၢင်ႇၶႃႈ။ ဢူဝ်ႇၶေႇ ၶႅမ်ႉဢႃႈ။ ပေႃးႁဝ်းလူဝ်ႇပဵၼ်ႁိုဝ်လႃႇ။ သႂ်ႇၶႃႈ။ ဢဝ်သႂ်ႇသူပ်းဢိတ်းၼိုင်ႈ။ ပဵၼ်ႁိုဝ်ပဵၼ်ႁႃႉ။ မိူဝ်ႈၵေႃႈ မိူၼ်ၸိူင်ႉမိူဝ်ႈဝႃးတႄႉ ၶႂ်ႈထူၼ်ႈဝႆႉလႄႈ။ ဢေႃႈ။ မၼ်းၸဵပ်းၸဵပ်းၸဵပ်းၼႆႉ မိူၼ်ပိူၼ်ႈၽၼ်းလႅဝ်သဵင်ႈသဵင်ႈ။ ပေႃးမိူၼ်မိူဝ်ႈၼႆႉ ၶႅၼ်းၼိုင်ႈၶႃႈ။ ၽိုၼ်ႉဢၼ်တီႈယၢင်ႇၵေႃႈ ၽိုၼ်ႉယူႇၼိမ်ၼိမ် တီႈၼႆႈၵေႃႈ မၼ်းတိုၼ်းလႅၼ်ႈမႃးတီႈႁူဝ်ၶဝ်ႇၼႃႇ။ ပေႃးယဝ်ႉ လႅၼ်ႈမႃးယူႇတီႈၼႆႈ တီႈၼႆႈ မႃးယူႇတီႈတႃတိၼ်ၼႆႉ။ မိူဝ်ႈၼႆႉ ၶႅၼ်းယူႇ။ ၽိုၼ်ႉမၼ်းယူႇဝႃႈ ဢမ်ႇၽိုၼ်ႉၶႃႈ။ ဢေႃႈ ဢမ်ႇၽိုၼ်ႉၶႃႈ။ ယႃႇပေၽိုၼ်ႉၼႃႇ။ ဢေႃႈ တူင်ႉၶႃႈ။ ၶိုဝ်းမၼ်းႁဵတ်းၵၢၼ်တိၵ်းတိၵ်း။ ဢေႃႈ။ မၼ်းၵႂႃႇမႃးမႃးတိၵ်းတိၵ်း ပဵၼ်ထုင်းသၢင်ႇမၼ်းၼၼ်ႉၼႃႇ။ ဢေႃႈ။ မၼ်းပဵၼ်ထုင်းသၢင်ႇမၼ်းၼႃႇ။ ပေႃးဝႃႈ ၼိုၵ်ႉထိုင်ၸဝ်ႈသွၼ်ဝႃႈ ၼိုၵ်ႉထိုင်ၼႆၵေႃႈ ၵေႃႈလႅၼ်ႈပၢႆႈ ႁၢႆၵႆၼႆႉ။ ပေႃးႁဝ်းဝူၼ်ႉၸပ်းၸပ်းၵေႃႈ မၼ်းႁၢႆဢႃႈ။ ဢေႃႈ။ ပေႃးႁဝ်းဢမ်ႇဝူၼ်ႉၸပ်းၸပ်းၼႆ မၼ်းယွၵ်ႇႁဝ်းဢႃႈ။ လႅၼ်ႈတၢင်းၼႆႉ လႅၼ်ႈတၢင်းၼၼ်ႉ ၵႂႃႇတၢင်းၼႆႉ ၵႂႃႇတၢင်းၼၼ်ႉ။ လႅၼ်ႈၵႂႃႇလႅၼ်ႈမႃးၼႆႉ။ မၼ်းပဵၼ်ထၢတ်ႈလူမ်းၼႆႉၼႃႇ။ ဢေႃႈ မူၺ်ႉၸုတ်ႉ ၸုတ်ႉၸုတ်ႉၼႃႇ။ ပေႃးဝူၼ်ႉ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢေႃႈ ပေႃးမိူၼ်ၸိူင်ႉဝႃႈတႄႉ မၼ်းၸႂ်မၼ်းၸင်ႇ ဢူဝ်ႈ ငိုတ်ႈ ပေႃးၶႂ်ႈလုၵ်ႉၵမ်းၵေႃႈ ဢူတ်းဢဝ်ၼႃႇ။ လီဢႃႈ ႁိုင်ဢွင်ႇပေႉၼႃႇ။ ဢေႃႈ ဢေႃႈ။ ဢဝ် ပွၵ်ႈၸၢႆးၼွႆႉၼေႃႈ ပဵၼ်ႁိုဝ်။ ဝႆႈသႃၶႃႈၸဝ်ႈ။ ဝေႇလႃးၼင်ႈမႃး ၵမ်ထိုင်ၸူဝ်ႈမူင်းမႃး ၸိူင်ႉၼႆၶႃႈ မၼ်းၸဵပ်းၸိူင်ႉၼႆၶႃႈ မိူၼ်ပိူၼ်ႈဢဝ်မၢၵ်ႇႁိၼ်မႃးတဵင်ဝႆႉၶႃႈၼႆ။ ဢေႃႈ မၼ်းၼၵ်းဝႆႉၶႃႈ။ ၶႃႈ။ မၼ်းၼၵ်း မၼ်းၸဵပ်းဝႆႉၶႃႈ။ ဢေႃႈၶႃႈ။ မၼ်းမိူၼ်ဢဝ်မၢၵ်ႇႁိၼ်မႃးတဵင်ဝၢင်းဝႆႉၸိူင်ႉၼႆဢေႃႈ။ ဢေႃႈ သမ်ႉဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းပဵၼ်ၸိူင်ႉၼၼ်။ ပေႃးဝႃႈ ဢၼတ်ႉတ ဢမ်ႇၸႂ်ႈၶဝ် ဢမ်ႇၸႂ်ႈတူဝ်ၵဝ်ၶဝ် ၶဝ်ဝႃႈၸိူင်ႉၼႆၶႃႈ။ ယင်းၽိုၼ်ႉၼႆႉ။ ၽိုၼ်ႉၼေႃႈ။ ၽိုၼ်ႉၶဝ် ၶဝ်လႄႈ ၽိုၼ်ႉလၢႆပွၵ်ႈလႃႇ။ ၽိုၼ်ႉသၢမ်ပွၵ်ႈ သီႇပွၵ်ႈၶႃႈ။ ပေႃးၶႂ်ႈႁၢႆၼႆ ယႃႇပေၽိုၼ်ႉၼႃႇ။ ဢေႃႈၶႃႈ။ ပေႃးဢမ်ႇၽိုၼ်ႉၼႆႁၢႆ။ ဢေႃႈၶႃႈ။ မၼ်းၸဵပ်း ၸဵပ်း ၸဵပ်းဢဝ် ဢူတ်း ဢူတ်း ဢူတ်းလႅဝ်ၶႃႈ။ ဢၼ်မၼ်းၼၵ်းၵႂႃႇၼၼ်ႉ မၼ်းပဵၼ်ထၢတ်ႈလိၼ်ၼႆႉၼႃႇ။ ဢေႃႈ။ ဢၼ်မၼ်းၸဵပ်း မၼ်းပဵၼ်ထၢတ်ႈလူမ်းၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းၸႂ်ႈၵဝ်တီႈ လွင်ႈၸဵပ်းၵေႃႈ ပဵၼ်လွင်ႈၸဵပ်းလႄႈ။ ဢေႃႈ မၼ်းၶၢႆႉၶၢႆႉမိူၼ်မၢၵ်ႇႁိၼ်မႃးတဵင်ဝႆႉၶႃႈၼႆႉ။ မၼ်းပဵၼ်ထၢတ်ႈလိၼ်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းလူဝ်ႇၸႂ်ႉမူတ်းမူတ်းဢႃႈ လူဝ်ႇႁႂ်ႈပိူၼ်ႈ ဢေႃႈ ဢဝ်ၵႂႃႇသဵင်ႈသဵင်ႈဢႃႈ။ ဢေႃႈၶႃႈ။ ဢေႃႈ လူဝ်ႇသၢႆႈၼီႈၶိုၼ်းဢၼ်ၼၼ်ႉ။ ဢေႃႈၶႃႈ ဢေႃႈၶႃႈ။ ပေႃးၽိုၼ်ႉသၢမ်ပွၵ်ႈၵေႃႈ တေႃႇၼႆႉၵႂႃႇလႄႈ ယႃႇပေၽိုၼ်ႉၼႄႇ။ ဢေႃႈၶႃႈ ဢေႃႈၶႃႈ။ သွင်ပွၵ်ႈၵေႃႈလီ။ ဢေႃႈၶႃႈ။ ပေႃးဢမ်ႇလႆႈလႃးလႃး။ ဢေႃႈၶႃႈ။ ဢမ်ႇလႆႈလႃး ပေႃးဝႃႈႁဵတ်းလႆႈၼႆၵေႃႈ ၼိုင်ႈပွၵ်ႈ။ ဢေႃႈၶႃႈ။ ပေႃးႁတ်းႁဵတ်းၵေႃႈ ယႃႇပေၽိုၼ်ႉၼၼ်ႉၼႃႇ။ ဢေႃႈၶႃႈ။ မၼ်းတေႁူႉဢရသႃႇ မၼ်းတေႁၢႆမူတ်းလႄႈၼၼ်ႉ ဢၼ်ၼၵ်း။ ဢေႃႈၶႃႈ။ ပေႃးဢမ်ႇၸႂ်ႈ တေလႆႈၶၢမ်ႇဢၼ်ၼၼ်ႉ။ ဢေႃႈ။ တေလႆႈၶၢမ်ႇ။ ဢေႃႈၶႃႈ။ ပေႃးႁဝ်းပူၼ်ႉၼႆလႄႈ ႁဝ်းတႄႉ ႁဝ်းလႆႈသၢႆႈၼီႈမူတ်းဢႃႈ။ ဢေႃႈၶႃႈ။ ၽၢၼ်ႇႁိုဝ်လႆႈ ပဵၼ်ႁိုဝ် ပွၵ်ႈလွၼ်ႉၸႂ်။ ဢေႃႈၶႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ပႆဢဝ်ၶႂႃတၢင်ႇသၢႆႉလႄႈ မၼ်း ၵူႈဝၼ်းၵူႈဝၼ်းၼႆႉ မၼ်းတၢင်းၸဵပ်းမၼ်းပဝ်ႇၵႂႃႇလႄႈ ၵမ်းၼႆႉ မၼ်းၶိုၼ်ႈမႃးၵွင်ႈၵေႃႈ မႃးၵွင်ႈၵေႃႈ မႃးမူၺ်ၶေႃးၸိူဝ်းၼႆႉ ၵေႃႈပႆၵေႃႈမႃးၽိုၼ်ႉ မိူဝ်ႈၼႆႉမႃးၽိုၼ်ႉ ဢဝ်သၢႆႉမႃးတၢင်ႇၶႂႃလႄႈ မၼ်းၸဵပ်းတႄႉၸဵပ်းဝႃႈ လႄႈ တၢင်းၵွင်ႈၵေႃႈ မၼ်းၵေႃႈ ၶႅၼ်းၵႂႃႇလႄႈ မၼ်းမႃးၸဵပ်းတီႈၶႃ ၼၼ်ႉၼႃႇ ၶႃၶွၼ်သၢႆႉၼႆႉ။ ပေႃးဝႃႈႁဝ်းယၢမ်ႈၼင်ႈမႃးသေသေၼႆႉၼႆႉ ၸဵပ်းတၢင်းၼိူဝ် တၢင်းတႂ်ႈမၼ်းမီးဢႃႈ။ ဢေႃႈၶႃႈ။ ပေႃးမၼ်းမီးဢႃႈ မၼ်းၶိုၼ်ႈတၢင်းၼိူဝ်။ ဢေႃႈ။ ယူႇလၢႆလႄႈ ၸဝ်ႈသြႃႇဝႃႈ ပေႃးဝႃႈႁဝ်းယၢမ်ႈဢဝ်ၶႂႃမႃးတၢင်ႇသၢႆႉ မၼ်းၸဵပ်းဢဝ်ၼႆၼႆႉ ဢဝ်သၢႆႉမႃးတၢင်ႇၶႂႃ။ ဢေႃႈ။ ယႃႇပေ ပႆယိၼ်းၸဝ်ႈသြႃႇဝႃႈတႄႉ ၽၢတ်ႇပုၼ်ႉၼႆႉ မၼ်းၸဵပ်းတၢင်းတႂ်ႈပေႃးၼႆ ၵေႃႈပႆမႃးၽိုၼ်ႉဢဝ်တၢင်းသၢႆႉ မႃးတိင်ႇတၢင်းၶႂႃ။ မၼ်းၸဵပ်းႁႅင်းမႃးတႄႉ မၼ်းၵေႃႈ ပေႃးမၼ်းၸဵပ်းႁႅင်းမႃးၵေႃႈ မၼ်းၶိုၼ်ႈဢဝ်တၢင်းၼိူဝ်။ ပေႃးမၼ်းၶိုၼ်ႈတၢင်းၼိူဝ် ယူႇယၢပ်ႇၼႃႇ။ ဢေႃႈၶႃႈ။ ၵလတ်း ၵလုတ်းၵလတ်း ဢူဝ်ႈ ယူႇယၢပ်ႇၼႃႇ။ မၼ်းၵေႃႈ ၶိုၼ်ႈၵႂႃႇတၢင်းလင်တိၵ်းတိၵ်း။ ပေႃးဝႃႈမၼ်းမႃးယူႇတၢင်းတႂ်ႈၼႆႉ မၼ်းတၢင်းတႂ်ႈၼႆႉ မၼ်းၼိမ်ပိင်ႈဢႃႈ။ မၼ်းမႃးႁဵတ်းၵၢၼ်တၢင်းတႂ်ႈဢႃႈလူး။ တီႈတႄႉမၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်း။ ၼႆႉမၼ်းၼႆႉတႄႉ မၼ်းၸဵပ်းတၢင်းတႂ်ႈႁႅင်းဢႃႈ ၸဵပ်းၶႃၶွၼ်သၢႆႉတၢင်းၼႆႉ။ ဢဝ်ၶွၼ်သၢႆႉတိင်ႇၶွၼ်ၶႂႃလႄႈ မၼ်း လူဝ်ႇႁဵတ်းၸိူင်ႉၼၼ်ၼႃႇ။ မၼ်းၸဵပ်းႁႅင်းဢႃႈ။ လူဝ်ႇဢဝ်သၢႆႉတၢင်ႇၶႂႃတိၵ်းတိၵ်းဢႃႈ။ လီဢႃႈ။ ဢေႃႈၶႃႈ။ ပဵၼ်ႁိုဝ် လုင်းထုၼ်းၼေႃႈ။ ဢေႃႈ ၸဵပ်းၼႃႇ။ ယိူၼ်ႉလႆႈယူႇႁႃႉ။ ၸဵပ်းပႆလိူတ်ႇလိူတ်ႇမႆႈမႆႈ။ ႁႃႉ။ ၸဵပ်းပႆလိူတ်ႇလိူတ်ႇမႆႈမႆႈဢေႃႈ။ ၸဵပ်းၸဵပ်းမႆႈမႆႈလိူတ်ႇလိူတ်ႇၼေႃႈ။ ဢေႃႈ။ သမ်ႉၽိုၼ်ႉယူႇႁႃႉၼၼ်ႉ။ ၽိုၼ်ႉလႄႈ ၽိုၼ်ႉလႄႈ။ ၽိုၼ်ႉလၢႆပွၵ်ႈဢႃႈ။ ပွၵ်ႈၼႆႉဢႃႈ။ ၽိုၼ်ႉပွၵ်ႈလဵဝ်ဢႃႈ။ ဢေႃႈ။ မိူဝ်ႈၼႆႉယႃႇပေၽိုၼ်ႉၼၼ်ႉၼႃႇ။ ဢေႃႈ။ တႄႉမိူဝ်ႈၼႆႉၵေႃႈဢမ်ႇၽိုၼ်ႉဢႃႈ။ ယွမ်းလူး မၼ်းၸဵပ်းလူး။ ယႃႇပေၽိုၼ်ႉၼႃႇ။ ဢေႃႈ။ ပေႃးဢမ်ႇၽိုၼ်ႉၼႆ ၶႅမ်ႉဢႃႈ။ တူဝ်ဢူတ်းဢဝ် ယိူၼ်ႉဢဝ်ၼႃႇ။ ဢေႃႈ။ ဢႃႈ ဢီႈပေႃႈလူဝ်ႇပဵၼ်ႁိုဝ်။ ၶႃႈၵေႃႈ မၢင်ဝၼ်းၵေႃႈၸဵပ်း မၢင်ဝၼ်းၵေႃႈဢမ်ႇၸဵပ်း ၸဵပ်းတီႈၶႃၵႆႇဢၼ်ၼႆႉၵေႃႈၶႃႈ။ ဢေႃႈ။ ၸဵပ်းတီႈၵႆႇၶိုၼ်ႈပႆၼႆႉၵေႃႈၸႂ်ႈ။ မၢင်ဝၼ်းၵေႃႈဢွတ်းလႆႈယူႇ မၼ်းၵေႃႈလႆႈလႆၶႃၶႆႈၼွႆႉ။ တီႈၽိုၼ်ႉၼႆႉ တေၵေႃႈၽိုၼ်ႉၵေႃႈ လႆၶႃယွၵ်ႇယႅၵ်ႇၼွႆႉ။ မၼ်းၸဵပ်းမၼ်းမၼ်းၼႃႇ မၢင်ပွၵ်ႈၵေႃႈၸဵပ်းတႄႉတႄႉ မၢင်ပွၵ်ႈၵေႃႈၸဵပ်းႁၢႆ ၸဵပ်းႁၢႆ ၸိူင်ႉၼႆ။ ၸဵပ်းႁၢႆ ၸဵပ်းႁၢႆ ၵေႃႈဢွတ်းဢွတ်း ၸဵပ်းႁၢႆပႆ။ ဢေႃႈ။ ပေႃးႁၢႆပႆ ပေႃးဢွတ်းဢွတ်းယူႇ တႄႉပေႃးတီႈ ၵႃႈၶိင်ႇတီႈသုတ်း မွၵ်ႈ 14 15 ၼႃးထီးၼႆႉ လႆႈႁႅင်းဢိတ်းၼွႆႉ သမ်ႉဢွတ်းဢွတ်း သမ်ႉႁၢႆယူႇ ၶႃၵၢႆႇၵႃႈၼႆႉၼေႃႈ။ ၸဵပ်း ၸဵပ်း ၵႅၼ်ႇ ၵႅၼ်ႇ ၵႅၼ်ႇမႃး ယူႇ ယူႇ ႁၢႆယူႇၵေႃႈ။ ပေႃးမၼ်းၸဵပ်းမၼ်းၵေႃႈလီဢႃႈ။ ႁႃး။ ပေႃးမၼ်းၸဵပ်းမၼ်းၵေႃႈလီဢႃႈၼႆၵႃႈ။ ဢိူဝ်ႈ ၸဵပ်း ၸဵပ်း ၸဵပ်း။ ပေႃးဝႃႈမၼ်းၸဵပ်းမၼ်းၼႆႉ မၼ်းပေႃးၸဵပ်းၵေႃႈ မၼ်းလူဝ်ႇတၢင်ႇႁႂ်ႈသုင်ၼိတ်းၼိုင်ႈ။ မၼ်းပေႃးဝႃႈမၼ်းယင်းၸဵပ်းဢိတ်းၵေႃႈ မၼ်းၸဵပ်းတႄႉတႄႉၼၼ်ႉၼႃႇ။ ပေႃးမၼ်းၸဵပ်းတႄႉတႄႉၵေႃႈလီ ဢဝ်တၢင်ႇဝႆႉ တၢင်ႇသုင်ၼိတ်းၼိုင်ႈ။ မၼ်းပေႃးတၢင်ႇသုင်သေ မၼ်းပေႃးတၢင်ႇ ႁဵတ်းၸိူင်ႉၼၼ်ၼေႃႈ။ ႁဵတ်း ႁဵတ်းၸိူင်ႉၼၼ်သေသေ ပေႃးပဵၼ်လႆႈ။ ပေႃးၸိူင်ႉၼၼ်ၼႆႉ ၸဵပ်းႁဝ်းမၼ်းတေၽဵင်ႇၵၼ်ၵူႈၵမ်းမၼ်းၼႃႇ ပေႃးႁဝ်းမႃးၼင်ႈၼႆႉ။ ၸႂ်ႈ။ မၼ်းပဵၼ်ႁၢင်ႈဢႃႈ 15 မိၼိတ်ႉ မၼ်းၸဵပ်းတီႈသုတ်းၵေႃႈ ပွႆႇမၼ်းၼႃႇ။ ပွၵ်ႈလူင်ၼႃႇ ပဵၼ်ႁိုဝ်။ ဢေႃႈ ၸဵပ်းၶႃ ၶိုၼ်ႈၶိုၼ်ႈလူင်းလူင်း မိူဝ်ႈၶၢဝ်း။ ဢေႃႈ။ လႄႈ ထူၼ်ႈလႆႈတႄႉ လႆႈၽိုၼ်ႉၶႃႈ။ ဢေႃႈ ၽိုၼ်ႉယူႇၼေႃႈ။ ဢေႃႈ သၢမ်ပွၵ်ႈလႆႈၽိုၼ်ႉယူႇၶႃႈ။ မၼ်းယူႇၸမ်ၵၼ် တိတ်းၵၼ်ၼၼ်ႉၼေႃႈ။ ဢေႃႈ ၸဵပ်းၼႆႉ မၼ်းၶိုၼ်ႈၼႆႉ မၼ်းမႃးၵမ်ႉယူႇတီႈၵဝ်ၶႃႈၼႆႉ ၶိုၼ်ႈၼႆႉ လူင်းၼႆႉ လႆႈ ၵႃႈပေႃးဢူၼ်ႈလႆႈ လႆႈၽိုၼ်ႉယူႇ။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းလႅၼ်ႈၵႂႃႇလႅၼ်ႈမႃးၼၼ်ႉၼႃႇ။ ဢေႃႈၶႃႈ။ ပေႃးမၼ်းၸဵပ်းမၼ်းသႅပ်ႇမႃး ၼႆႉပဵၼ်ထၢတ်ႈလူမ်းၵူၺ်းလူး ဢၼတ်ႉတၼႆႉ။ ပေႃးဢၼတ်ႉတမဵဝ်းလဵဝ် ဢမ်ႇၶႂ်ႈၶၢမ်ႇ ပေႃးပဵၼ်ထၢတ်ႈလူမ်းဢႃႈ။ ပေႃးမၼ်းၼၵ်းမႃးၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းသႅပ်ႇမၼ်းမႆႈမႃးၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ဢေႃႈ။ ပေႃးဝႃႈမၼ်းၵႂႃႇပုင်ႇမႃးယဝ်ႉၼႆၵေႃႈ ဝၢင်းဢႃႈ ထၢတ်ႈၼႆႉ ၵႂႃႇဝူၼ်ႉတီႈၵေႃႈ ဢမ်ႇလႆႈၼၼ်ႉၵေႃႈ ပေႃးၵႂႃႇဢၼတ်ႉတ ၸဵပ်း ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ၸိူင်ႉၼႆ။ ပေႃးမၼ်းၶႂ်ႈႁႃလၢႆးမၼ်းပၢႆႈၼႆ လူဝ်ႇဢဝ်ထၢတ်ႈလိၼ်ၼမ်ႉလူမ်းၾႆးမႃးဝူၼ်ႉဢႃႈ။ ပေႃးမၼ်းမၢၼ်ႇယဝ်ႉၼႆၵေႃႈ ဢမ်ႇလူဝ်ႇဝူၼ်ႉ လူဝ်ႇၵႂႃႇတိၵ်းတိၵ်းၵူၺ်း။ တၢင်ႇဝႆႉမၢၼ်ႇသမႂ်ၼႆၼႆႉ မၼ်း ပေႃးၸဵပ်းမႃး မၼ်းၶိုၼ်ႈၶိုၼ်ႈလူင်းလူင်းၼႆ ပႆႇၵႄႈလႆႈ မီးဢၼ်ၵေႃႈၶႃႈ။ သၢမ်ပွၵ်ႈၵေႃႈ ႁႂ်ႈမၼ်းသွင်ပွၵ်ႈဢႃႈ ၼိုင်ႈပွၵ်ႈဢႃႈ တေႃႇထိုင်ယႃႇပေၽိုၼ်ႉၼႆႉ ပၢင်တြႃးၵမ်းၼႆႉၼေႃႈ ထိုင်လႆႈၼမ်ႉမႅတ်ႈဢႃႈၼေႃႈ ထိုင်လႆႈဢရၢင်းၶိုၼ်းၼႃႇ လီဢႃႈ။ ပဵၼ်ႁိုဝ်လႃႇ ပွၵ်ႈလူး။ ၶႃႈ ဝႆႈသႃၶႃႈ။ ပေႃးၼင်ႈမွၵ်ႈၶိုင်ႈၸူဝ်ႈမူင်းမႃး ဢၼ်ႁူဝ်ၶဝ်ႇၸိူင်ႉၼၼ် မၢၵ်ႇၵၢဝ်ႈၼႆႉ လိူမ်ႈၸဵပ်းၶိုၼ်ႈမႃးလႄႈ ဢူတ်းဢူတ်းဢူတ်းၵေႃႈ မီးၸႂ်ၶႂ်ႈဢဝ်လူင်းၼႆႉ။ ဢဝ်လူင်းဢႃႈ မီးၸႂ်ၶႂ်ႈဢဝ်လူင်းဢႃႈ။ မၼ်းမိူၼ်ၼင်ႇဝႃႈ မၼ်းဢူတ်းၼႆလႄႈ ၶိုၼ်းဢဝ်လူင်းဢႃႈ ၽိုၼ်ႉဢႃႈ။ မၼ်းၸႂ်မီးၸႂ်ၼၼ်ႉ ၶႂ်ႈဢဝ်လူင်းၼၼ်ႉလႄႈ။ ပေႃးမီးၸႂ်ၼႆႉ မၼ်းယင်းပႆႇဢဝ်လူင်း။ မွၵ်ႈၶိုင်ႈၸူဝ်ႈမူင်းမႃး လိူမ်ႈပဵၼ်မႃး မၼ်းၸဵပ်းတီႈမၢၵ်ႇၵၢဝ်ႈလႄႈ မႃးတီႈႁူဝ်ၶဝ်ႇၼႆႉ မိူၼ်ၼင်ႇမႆႉၶလတ်းဝႆႉၼႆ။ သမ်ႉဝူၼ်ႉၸိူင်ႉလႃႇ ပေႃးမၼ်းမႃးၸိူင်ႉၼၼ်။ ပေႃးမၼ်းမႃးၵေႃႈ ဝူၼ်ႉဝႃႈ ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈတူဝ်ၵဝ်ၼႆ ပဵၼ်ဢၼတ်ႉတၼႆၵေႃႈ ၶိုၼ်းလိူမ်ႈႁၢႆၵႂႃႇ ၶိုၼ်းပေႃႇမႃး ၶိုၼ်းယိူၼ်ႉလႆႈၸိူင်ႉၼႆ ဝႃႈမၼ်းၸဵပ်းပေႃႇမႃး။ ယႃႇပေၵိုင်ႉၵၢင်ႉ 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 ပွႆႇၵမ်းလဵဝ်။ ဢေႃႈ ဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢေႃႈ ပေႃးဝႃႈယင်းဢမ်ႇလႆႈလႃးလႃးၼႆၵေႃႈ ဢေႃႈ ၵုသူဝ်ႇတၢင်းလီ တီႈဢၼ်ၵဝ်ယိူၼ်ႉၵဝ်ဢူတ်းၼႆႉ ပဵၼ်ႁိုဝ်ၵေႃႈယဝ်ႉ တၢႆၵေႃႈတၢႆ ပုတ်းၵေႃႈပုတ်း ၶၢတ်ႇၵေႃႈၶၢတ်ႇ ၵုသူဝ်ႇတၢင်းလီ တီႈဢၼ်ၵဝ်လႆႈယိူၼ်ႉၼႆႉ ပေႃႈႁဝ်းလႄႈသင် မႄႈႁဝ်းလႄႈသင် ၼေႃႈ ႁႂ်ႈၶဝ်လႆႈႁပ်ႉသေၵမ်းၼႆႉ။ ဢေႃႈ ႁဝ်းလူဝ်ႇဢဝ်ဢၼ်ၼႆႉသူင်ႇပၼ်ၶဝ်။ ဢေႃႈ ဢဝ်ၼႆႉတွပ်ႇပုင်ႇၵျေးၸူးၶဝ်ၶိုၼ်း။ ပေႃးၼိုၵ်ႉထိုင်ၼႆ ဢဝ်ၼႆႉ ဢမ်ႇၸႂ်ႈတူဝ်ၵဝ်ၼႆႉ ပဵၼ်ဢၼတ်ႉတၼႆ ၶိုၼ်းလိူမ်ႈႁၢႆၵႂႃႇ ၶိုၼ်းပေႃႇမႃး ၶိုၼ်းဢူတ်းဢူတ်း ယိူၼ်ႉလႆႈ ၶိုၼ်းၵႃႈလႆႈဢဝ်လူင်းၸိူင်ႉၼႆ။ ဢေႃႈ မၼ်းၸဵပ်းၶတ်းဝႆႉ။ ၸဵပ်းၶတ်းဝႆႉ မိူၼ်ဢဝ်မႆႉၶလတ်းဝႆႉဢႃႈ။ မၼ်းလူဝ်ႇဝူၼ်ႉပဵၼ်ထၢတ်ႈလူမ်းၼႆႉ။ ဢေႃႈ ယဝ်ႉၵေႃႈ ပေႃးဢၼ်မၼ်းၶႂ်ႈယိူၼ်ႉလႆႈၼၼ်ႉၼႃႇ မၼ်းလူဝ်ႇယိူၼ်ႉ။ မၼ်းၶႂ်ႈယိူၼ်ႉလႆႈၼၼ်ႉၼႃႇ။ ဢၼ်မၼ်းၵိုင်ႉၵၢင်ႉၶႂ်ႈပေႃးၼၼ်ႉၼႃႇ မၼ်းလူဝ်ႇယိူၼ်ႉ မၼ်းလူဝ်ႇၵိုင်ႉၵၢင်ႉဢဝ်လူင်းၵမ်းလဵဝ်။ ဢေႃႈ ၶႂ်ႈႁႃလၢႆးၸိူဝ်ႉၵေႃႈယဝ်ႉ ႁႂ်ႈမၼ်းၶၢမ်ႇ ႁႂ်ႈမၼ်းၽၢၼ်ပူၼ်ႉၵၼ်လႄႈ။ ဢေႃႈ မၼ်းၸူဝ်ႈၵႅပ်ႉၵူၺ်း။ ဢေႃႈၶႃႈ။ မိူၼ်ႁဝ်းၶၢမ်ႈၼမ်ႉၶၢမ်ႈႁွင်ႈဢႃႈ မၼ်းယၢပ်ႇပဵၼ်တီႈၵူၺ်း။ ဢေႃႈၶႃႈ။ ပေႃးဝႃႈမၼ်းယၢပ်ႇတီႈၼႆႉ ပေႃးႁဝ်းၶၢမ်ႈၵႂႃႇ ၵႂႃႇတၢင်းၼႃႈ ထမ်ႇငၢႆႈ။ ဢေႃႈၶႃႈ။ ပေႃးမၼ်းၵႂႃႇတၢင်းၼႃႈ မၼ်းသမ်ႉမီးႁွင်ႈၶၢမ်ႈထႅင်ႈ။ မိူဝ်ႈတေၶၢမ်ႈၼႆႉ မၼ်းယၢပ်ႇဢေႃႈ။ ဢေႃႈ ပေႃးမၼ်းၶၢမ်ႈၵႂႃႇၵေႃႈ ငၢႆႈၵူၺ်းၼႃႇ။ ဢေႃႈၶႃႈ။ ၵေႃႈႁဵတ်းၵႂႃႇတူၺ်းလႄႈၼႃႇ။ ဢေႃႈၶႃႈ။ လႄႈ ပဵၼ်ႁိုဝ် ၸၢႆးထုၼ်း။ ၶိုၼ်ႈၶိုၼ်ႈၸဵပ်းၸဵပ်း။ ၸဵပ်းၸဵပ်းၶိုၼ်ႈၶိုၼ်ႈ။ ၸဵပ်းတီႈၼႆႈၵူၺ်းၼေႃႈ။ ဢေႃႈ မိူဝ်ႈလဵဝ်ၵေႃႈၸဵပ်းဢေႃႈဝႃႈ။ မိူဝ်ႈလဵဝ်ဢမ်ႇၸဵပ်းဢေႃႈၶႃႈ။ ၼၼ်ႉၼႃႇ မၼ်းမီးတႄႉလူးၼၼ်ႉ။ ပေႃးမၼ်းမီးတႄႉၵေႃႈ မိူဝ်ႈလဵဝ်လူဝ်ႇၸဵပ်းဢေႃႈ။ တႄႇဝႃႈ ပေႃးမၼ်းႁိုင်မႃးၵေႃႈ မၼ်းၼႃၼၵ်း။ လၢႆပွၵ်ႈလႃႇ ၶိုၼ်ႈ။ ၶိုၼ်းလၢႆပွၵ်ႈၶႃႈ သွင်သၢမ်ပွၵ်ႈ။ ၼပ်ႉလႆႈဢႃႈ။ ဢေႃႈ ပိူၼ်ႈယင်းၼပ်ႉလႆႈ ႁဝ်းမႃးၼပ်ႉလႆႈ ဢမ်ႇၸႂ်ႈဢေႃႈ။ ႁဝ်းၵွႆႈတူၺ်းၼၼ်ႉၼႃႇ ပေႃးႁဝ်းယၢမ်ႈၽိုင်ႈႁိုင်ၵေႃႈ ၵွႆႈသေႃႉ သေႃႉ သေႃႉ ယႃႇပေၵိုင်ႉၵၢင်ႉ ပေႃးဢမ်ႇယိူၼ်ႉလႄႈၵေႃႈ ဢမ်ႇထွမ်ႇသီႇထွမ်ႇႁႃႈ ၽိုၼ်ႉၵမ်းလဵဝ် ယႃႇပေႁဵတ်းၸိူင်ႉၼၼ်ၼႃႇ။ ပေႃးတေၽိုၼ်ႉ တေၽိုၼ်ႉၼႆၵေႃႈ ပဵၼ်ႁိုဝ်ၵေႃႈပဵၼ်ၵႃႈ ပိူၼ်ႈယင်းႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႃႈ မၼ်းၸႂ်ႈၶွင်ၵဝ်ယႃႇၼႆ ၸိူဝ်းလွင်ႈၼေႃႈ ႁႃလွၵ်းလၢႆးၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်မၼ်းတေယူႇလႆႈၼႃႇ။ မၼ်းၸႂ်ႈ ပေႃးမၼ်းၸဵပ်းမႃး မၼ်းၶၢမ်ႇလႆႈ ဢဝ်ဢွၵ်ႇၵမ်းလဵဝ် မၼ်းတေပဵၼ်ဢၵျၢင်ႉၼႃႇ။ ၵွႆးၵွႆး ယႃႇပေၼႅတ်ႈ ပေႃးတေၽိုၼ်ႉၼၼ်ႉ ပေႃးမၼ်းၸဵပ်း မၼ်းၵိုင်ႉၵၢင်ႉ ၽိုၼ်ႉၵမ်းလဵဝ် ယႃႇပေႁဵတ်းၼၼ်ႉ။ ပေႃးၵွႆးၵွႆးလွႆးလွႆး မၼ်းတေလိုမ်းပႅတ်ႈဢႃႈ မၼ်းၵေႃႈသိုပ်ႇယိူၼ်ႉလႆႈၵႂႃႇထႅင်ႈ။ တၢင်ႇမဵဝ်းလူး ၶႂ်ႈထၢမ်ၼႃႇ။ ၶိုဝ်းၶၢမ်ႇမိူဝ်ႈလႂ် ယိူၼ်ႉမိူဝ်ႈလႂ်ၼႆႉၼႃႇ။ ယႃႇပေဢဝ်ၸႂ်ဝူဝ်းဝႃႈၵႃႈ ဝူဝ်းၼႆႉ မၼ်းဢဝ်ၸႂ်မၼ်းဝႃႈၼႃႇ။ ပေႃးႁၼ်ၵေႃႉႁၼ်ၵူႈ ဢဝ်ၶႂ်ႈၵႂႃႇၸွမ်းၵေႃႉၼႆႉတိၵ်းၼႃႇ ၼေႃႈ။ ၵေႃႉမၼ်းၼမ်ၼေႃႈ။ ႁိူဝ်ႈ ပိူၼ်ႈယင်းၵိုတ်းၵိၼ်ၼမ်ႉမူႇ ႁိူဝ်ႈ ပိူၼ်ႈယင်းၵိုတ်းၵိၼ်ယႃႈ ၵဝ်ၵေႃႈတေၵိၼ်ယႃႈၼႆၵွၼ်ႇ သိုပ်ႇၵႂႃႇၼႃႇ။ ဝူဝ်းၼႆႉ မၼ်းၶႂ်ႈၼူၵ်ႇဝႆႉဢႃႈ မိုဝ်းၶွၼ်ၼိုင်ႈ တေလႆႈထိင်းၸိူၵ်ႈလီလီၵွၼ်ႇၼႃႇ။ ပေႃးမၼ်းႁႃတေၵိုတ်း ပႆႇထိုင်ၵိၼ်ၵိုတ်းဢႃႈ ၼမ်ႉၵေႃႈမိူဝ်းၵိၼ်ယဝ်ႉဢႃႈ ယႃႈၵေႃႈပၼ်မိူဝ်းၵိၼ်ဢႃႈ ၵႂႃႇတိၵ်းတိၵ်းဢႃႈ တေဢဝ်ၶွၼ်ႉၽတ်ႉဢႃႈ။ ဢဝ်ၸႂ်ဝူဝ်းဝႃႈဢမ်ႇလႆႈ ပေႃးႁၼ်ၵေႃႉၶႅၼ်းလိူဝ်ၸႂ် ၵေႃႉၵေႃႈမီးတီႈၼႆႈ ၵေႃႈဢမ်ႇပႆႇမိူဝ်းလႄႈ ၵေႃႈတေၵိၼ်ၼမ်ႉၸွမ်းၶဝ်တီႈၼႆႈ ၵေႃႈတေၵိၼ်ယႃႈၸွမ်းၶဝ်တီႈၼႆႈ။ တေလႆႈဝႆႉၸႂ်မိူၼ်ၵူၼ်းႁေႃႈမၼ်းၼႃႇ မၼ်းၸင်ႇတေပေႉတူဝ်ပေႉၸႂ်လႆႈ လီဢႃႈ။ ပေႃးၶမ်းၶူင်းယဝ်ႉပဵၼ်ၼႃႇ။ ဝႆႈသႃဢႃႇၸၢၼ်ႇၶႃႈ။ ဢေႃႈ လီၶိုၼ်ႈမႃးဢေႃႈၶႃႈ မိူဝ်ႈၼႆႉ။ ဝႆႉဝၢင်းၸႂ်လႆႈငၢႆႈၼမ်မႃး။ ဢေႃႈ ဢေႃႈ လီၵူႈဝၼ်းဢေႃႈၶႃႈ။ ဢေႃႈ ဢႃႈ ၸႂ်ယၢင်ႇၼၼ်ႉ ၸႂ်ၼွႆႉဢႃႈ ၸႂ်ယၢင်ႇ ပဵၼ်ႁိုဝ်။ ဝႆႈသႃၶႃႈ သႃႇ။ ဢေႃႈ ၸဵပ်းတႄႉၸဵပ်းဢေႃႈၶႃႈ ၵေႃႈၼႃႇ ဢီႈၼၼ်ႉၼႃႇ။ ဝၢင်းပေႃး မၼ်းပဵၼ်ႁၢင်ႈလႃႇ မၼ်းပဵၼ်ႁၢင်ႈလႃႇ ယိူၼ်ႉလႆႈၸိူင်ႉလႃႇ မၼ်းၸဵပ်းၸိူင်ႉလႃႇ။ ယိူၼ်ႉလႆႈဢေႃႈ။ ယိူၼ်ႉလႆႈဢေႃႈၼေႃႈ။ ယိူၼ်ႉလႆႈဢေႃႈၶႃႈ။ ၽိုၼ်ႉၼႃႇ။ ၽိုၼ်ႉၼႆႉ ပေႃးၶႃႈသုမ်းမႃးၼႆႉတႄႉ။ ၶႅမ်ႉမႃး ၶႅမ်ႉမႃး။ ဢေႃႈ မိူဝ်ႈၼႆႉတႄႉ ပၢင်ႇမႃးဢိတ်းၶႃႈ မိူဝ်ႈၼႆႉတႄႉ။ ဢေႃႈ မိူဝ်ႈသွင်သၢမ်ဝၼ်းၼႆႉၵေႃႈ မၼ်းၶႂ်ႈလိူဝ်ၸႂ်။ ဢေႃႈ ပေႃးပူၼ်ႉ 3 ဝၼ်းၼႆႉၵေႃႈ ၼိမ်မႃး။ သွင်သၢမ်ဝၼ်းတႄႉ ၼႃႈတေႃႇပေႃးပေႃးၵေႃႈ ၸဵပ်း ၸွၵ်းဢႃႈ။ မိူဝ်ႈၼႆႉတႄႉ သမ်ႉတေပူတ်းမႃးလႆႈၵေႃႈ ၶျေႃႉမႃး။ မၼ်းၵေႃႈ ၵွႆးဝဝ်မႃးၼၼ်ႉၼႃႇ။ ဢေႃႈ။ ႁဝ်းဢမ်ႇပႆႇယၢမ်ႈမႃးႁဵတ်းဢီႈပွၵ်ႈတူၺ်း။ ဢၼ်ၸႃႉပၼ်ယၢမ်ႈႁဵတ်းၵေႃႈ ယင်းပဵၼ်ၵၼ်ယူႇဢႃႈ။ ဢေႃႈ ၶဝ်ၵေႃႈတိုၵ်းၶႃႈ ၶဝ်ၵေႃႈတိုၵ်းၶဝ်တီႈၼႆႈ။ လီဢႃႈ။ ဢေႃႈၶႃႈ ၶႃႈ။ ပဵၼ်ႁိုဝ်။ ဢေႃႈ ၶႃႈ သြႃႇၶႃႈ၊ ပေႃးၸဵပ်းယၢမ်းၶႃႈ ၶႃႈ မိူဝ်ႈၼႆႉတႄႉ မိူဝ်ႈဝၼ်းလႅၵ်ႈလႅၵ်ႈတႄႉ ၸဵပ်းယၢမ်းဢိတ်းၼေႃႈ။ ၵေႃႈလႆႈတႄႉ ၶျေႃးမႃးဢိတ်းၶႃႈ။ ဢေႃႈ ၵေႃႈတေဝႃႈ မီးလွင်ႈၵိၼ်ၶႃႈၾေးၶဝ်ႈသၢၼ်ဢိတ်းၶႃႈ၊ မိပ်ႇပၼ်ဢိတ်းၶႃႈ။ မၼ်းၼဵတ်ႈ မၼ်းသၢၼ် မၼ်းထမ်ၸိူင်ႉၼၼ်ၼႃႇ။ ဢေႃႈၶႃႈ။ ဢေႃႈ။ ၼင်ႈယဝ်ႉၵေႃႈ မၼ်းသၢၼ်ၼႃႇ ႁိုဝ်ဝႃႈ မိူဝ်ႈတိုၵ်ႉၼင်ႈယူႇလႄႈ သၢၼ်ၼႃႇ။ မိူဝ်ႈၸဝ်ႈသြႃႇႁဝ်း ၸမ်တေပေႃးပၢင်တြႃးၼႆၶႃႈ။ ဢေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ဢေႃႈ ဢမ်ႇၽိုၼ်ႉၶႃႈ။ ဢေႃႈ ပေႃးၶႂ်ႈသၢၼ်ႁၢႆလူး ၼင်ႈႁဵတ်းၵေႃႉၶဝ်ဢႃႈ မွၵ်ႈ 3 ၼႃႇတီႇဢႃႈ။ မၼ်းပႆႇပေႇမၼ်းတိူဝ်ႉၼၼ်ႉ။ ဢေႃႈ။ ဢၼ်ၶဝ်ၼင်ႈ 3 ၸူဝ်ႈမူင်းၵေႃႈမီးၼေႃႈ ၵၢင်ဝၼ်းမႃး ၵၢင်ၶိုၼ်းမႃးၸိူင်ႉၼၼ်။ ဢေႃႈ။ မၼ်းတိုၵ်ႉၵႂႃႇၸမ်ႁွင်ႈမၼ်း မၼ်းပႆႇဝႅၼ်ၶၢမ်ႈႁွင်ႈတိူဝ်ႉၼၼ်ႉ။ ဢေႃႈ။ ပေႃးၼင်ႈလႄႈ မၼ်းၽိုၼ်ႉၼႆ လူဝ်ႇဝၢင်းဢႃႈ။ ဢေႃႈ။ 3 ၸူဝ်ႈမူင်းၵေႃႈ ၵမ်းၼႆႉ 3 ၼႃႇတီႇၼႆႉ။ မၼ်းပဵၼ်ၼင်ႇၵေႃႈ ဢေႃႈၶႃႈ ဢၼ်သၢၼ်ၵေႃႈ မၼ်းပဵၼ်ထၢတ်ႈလူမ်းၵၼ်ၼႃႇ။ ဢေႃႈၶႃႈ။ ၸဵပ်းၵႅၼ်ႇ ၼဵတ်ႈသၢၼ်ၸိူဝ်းၼႆႉ ပဵၼ်ထၢတ်ႈလူမ်းမူတ်းမူတ်းဢႃႈ။ ၸဵပ်းၵႅၼ်ႇ ၼဵတ်ႈသၢၼ် သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ပဵၼ်ထၢတ်ႈလူမ်းမူတ်းမူတ်းဢႃႈ။ ပွင်ႇဝႃႈ မၼ်းႁဵတ်းၵၢၼ်ပႆႇဢိမ်ႇတိူဝ်ႉ ဢေႃႈ မၼ်းလႆႈၶၢမ်ႈဝႆႉၸိူင်ႉၼၼ်။ ဢေႃႈ။ လီဢႃႈ။ ပဵၼ်ႁိုဝ် ဢွၵ်ႇ။ ဝႆႈသႃၶႃႈ ၸဝ်ႈသြႃႇ။ လီၶႃႈ လီၵူႈမဵဝ်းယူႇ။ မီးဢၼ်လၢၵ်ႇလၢႆး လၢႆၸိူဝ်ႉလၢႆပိူင်။ ဝေႇတၼႃႇဢၼ်ပေႃႇၼၼ်ႉ မိူဝ်ႈဝႃး ဢၼ်ၶႃႈတၵႃႇထၢမ်သြႃႇၽြႃးၸဝ်ႈႁေ ၼႂ်ၵႆႈ ၶႃႈလုၵ်ႉမႃးဝၢႆႇမွင်း မႃးၵႄႈတူဝ်ၼၼ်ႉလႆႈဢေႃႈၶႃႈ။ မိူဝ်ႈၼႆႉ ၵၢင်ဝၼ်းၼၼ်ႉ ၶိုၼ်းလႆႈထႅင်ႈဢေႃႈၼႃႇ။ မၼ်းလႆႈထႅင်ႈလၢႆသုတ်းဢေႃႈ။ ၵေႃႈ တူဝ်ၼၼ်ႉၼႆႉ ဢမ်ႇမီးဢေႃႈ။ မၼ်းတေမႃးတီႈတႃတိၼ်ႁေ တီႈႁူဝ်ၶဝ်ႇႁေ ႁႃးမႃးတီႈဢႅဝ်ၶႃႈ ၵေႃႈမႄႈ။ ပေႃးမႃးၸၵ်းတိၼ်ၶိုၼ်ႈ မၼ်းၵေႃႈႁႆႈၵမ်းလဵဝ်ၶႃႈ။ ႁဵတ်းသင်လႄႈ ႁႂ်ႈမၼ်းၸဵပ်းၽၢႆႇၼႆႉ ဝေႇတၼႃႇ ႁႂ်ႈမၼ်းတႅၵ်ႇၽၢႆႇသၢႆႉၶႃႈ ဢမ်ႇပွင်ႇၸႂ်။ တီႈတႄႉၼႆႉ မၼ်းၸဵပ်းၽၢႆႇၶႂႃၶႃႈလူးၼေႃႈ၊ မၼ်းလီတႅၵ်ႇၽၢႆႇၶႂႃ၊ ႁဝ်းမႃးတႅၵ်ႇၽၢႆႇသၢႆႉပႅတ်ႈၶႃႈ မိူဝ်ႈၵႆႈၼႆႉ။ ၵေႃႈၸဵပ်းပဵၼ် ဢမ်ႇၸၢင်ႈဝႃႈၶႃႈၼႃႇ၊ ၵေႃႈသိုပ်ႇတေႁႃၸဵပ်းဢဝ်လႄႈၼေႃႈ၊ ပေႃးၵူဝ်ၸဵပ်း ၸင်ႇလူဝ်ႇမႃးယဝ်ႉ၊ ၵွပ်ႈပိူဝ်ႈၶႂ်ႈၺႃးၸဵပ်းလႄႈ လူဝ်ႇမႃး။ ၵူၺ်းၵႃႈ ဢၼ်မၼ်းပဵၼ်ႁေ လူႉႁေ ပဵၼ်ႁေ လူႉႁေ ပေႃႇႁေ ဢၼ်ႁၢႆ ဢၼ်ၼၼ်ႉ သမ်ႉတိူဝ်းမူတ်းၼႆႉ မၼ်းပဵၼ်လွင်ႈၸိူင်ႉႁိုဝ်ၽွင်ႈၼႆ ၶႂ်ႈပၼ်ၵႃႈထၢမ် သြႃႇၽြႃးၸဝ်ႈ။ မၼ်းပဵၼ်သင်ႇၶႃႇရၼၶၼ်ႇထႃႇ။ ဢေႃႈၶႃႈ။ ဢၼတ်ႉတႃႇ။ ဢေႃႈ။ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ ဢေႃႈၶႃႈ။ မၼ်းပဵၼ်သင်ႇၶႃႇရ။ ဢေႃႈ။ မၼ်းပဵၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉမၼ်း။ ဢေႃႈၶႃႈ။ ဢၼ်ၼိုင်ႈ မိူဝ်ႈလူႇတႄႉ မိူၼ်ၼင်ႇဢၢပ်ႇမၼ်းတေဢမ်ႇႁၢႆ၊ မိူဝ်ႈမၼ်းဢမ်ႇႁၢႆ ၵေႃႈၵိုတ်းဝႆႉၼႆ ပိူၼ်ႈႁွင်ႉဝႃႈပဵၼ်သၺ်ႇၺႃႇ။ ဢေႃႈ။ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇၼၼ်ႉၼႃႇ၊ မိူဝ်ႈမၼ်းပဵၼ်ၸိူင်ႉၼၼ် တုၵ်ႉၶၶၢၼ်ၸႂ်ၼႃႇ။ ပေႃးဢၼ်ၼၼ်ႉမၼ်းႁၢႆၵႂႃႇယဝ်ႉ မၼ်းဢွၵ်ႇမႃးသွင်သၢမ်တူဝ် ၽုတ်းတီႈၼိုင်ႈ ပေႃႇတီႈၼိုင်ႈ ၽုတ်းတီႈၼိုင်ႈ ပေႃႇတီႈၼိုင်ႈ ပိူၼ်ႈႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ ဢေႃႈၶႃႈ။ တုၵ်ႉၶႃႇ။ ဢေႃႈၶႃႈ။ ၼႂ်းသင်ႇၶႃႇရၼတူဝ်ၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉၵေႃႈ။ ဢေႃႈ။ ၼႂ်းသၢမ်တူဝ်ၼႆႉ ဢၼ်လႂ်မၼ်းႁႅင်းၵေႃႈ ဢဝ်တူဝ်ၼၼ်ႉၼႆ။ ဢေႃႈ။ တူဝ်လႂ်ႁႅင်းလိူဝ်ပိူၼ်ႈၵေႃႈ ဢဝ်ၼၼ်ႉ။ ဢေႃႈၶႃႈ။ ၵႂၢမ်းႁူႉသိုၵ်းဢၼ်လႂ်မၼ်းႁႅင်းလိူဝ်ပိူၼ်ႈၵေႃႈ ဢဝ်တူဝ်ၼၼ်ႉ။ ဢေႃႈ။ မၼ်းဢမ်ႇၸႂ်ႈဝႃႈ ဢွၵ်ႇမႃးတင်းသၢမ်တူဝ်ၵေႃႈ တူဝ်ၼႆႉလူဝ်ႇၵႂႃႇတူၺ်း တူဝ်ၼၼ်ႉၵေႃႈလူဝ်ႇၵႂႃႇတူၺ်း တူဝ်ၼၼ်ႉၵေႃႈ ဢမ်ႇလူဝ်ႇတူၺ်း။ တီႈၼႆႈ တီႈတင်းသၢမ်တူဝ်ၶႃႈ။ ဢေႃႈ။ တႄႇဝႃႈ တူဝ်လႂ်ႁႅင်းၵေႃႈၶႃႈ။ ဢၼ်ၼၼ်ႉၼႃႇ။ ၺွပ်းပႅတ်ႈတူဝ်ၼၼ်ႉၼႃႇ။ ဢၼ်လႂ်မၼ်းႁႅင်းလိူဝ်ပိူၼ်ႈၵေႃႈ ဢဝ်ဢၼ်ၼၼ်ႉ ပဵၼ်ဢႃႇရူမ်ႇ။ ၼၼ်ႉၶႃႈဢေႃႈ။ ဢၼ်ၼၼ်ႉ မၼ်းၼိုင်ႈယွၵ်ႇၸိူင်ႉၼၼ်ၼႃႇ။ ဢေႃႈ။ ၼၼ်ႉမၼ်းၶဝ်ႈဢႃႇတီႈသင်ႇၶႃႇရဢေႃႈၼၼ်ႉ။ ဢေႃႈၶႃႈ။ ပေႃးတူၺ်းတူၺ်းတူၺ်းၵႂႃႇၼႆႉ ၵွႆးၵွႆးယၵ်ႉမၼ်းတေလူႉၵႂႃႇ ပဵၼ်ဢၼ်ပဵၼ်ဢၼ်ၼႃႇ။ ဢေႃႈ။ ပေႃးသၢမ်မၼ်းတေပဵၼ်သွင်ၵႂႃႇ၊ ပေႃးပဵၼ်သွင်မၼ်းတေပဵၼ်ၼိုင်ႈၵႂႃႇ၊ ပေႃးပဵၼ်ၼိုင်ႈၵေႃႈ မၼ်းတေႁၢႆပႅတ်ႈ။ ဢေႃႈ။ ၸဵပ်းၵႂႃႇ မၼ်းလႆႈဢေႃႈၶႃႈ။ မၼ်းၸႂ်ႈလႆႈဝႃႈ ဝႃႈၸဵပ်းတႄႉ မၼ်းၸဵပ်း မၼ်းမိူၼ်ၸဵပ်းၵူႈပွၵ်ႈၶႃႈ ၸဝ်ႈသြႃႇ။ ၸဵပ်းၵူႈပွၵ်ႈၼႆႉ မၼ်းမီးဢၼ်လဵဝ် မၼ်းသမ်ႉတႅင်းဢဝ် တႅင်းဢဝ် တႅင်းဢဝ် တႅင်းဢဝ်ၼႆႉ မၼ်းမီးတၢင်ႇၸိူဝ်ႉမႃးၸွႆႈၼၼ်ႉ။ ဢေႃႈ။ ဢၼ်ၼႆႉ မၼ်းၸဵပ်းယူႇသေတႃႉၼႆႉ မၼ်းမိူၼ်ၼင်ႇ မၢၵ်ႇလေႃႉမၼ်းပၼ်ႇယူႇ။ ဢေႃႈ။ မိူဝ်ႈၵူႈပွၵ်ႈၼႆႉ မၢၵ်ႇလေႃႉမၼ်းပၼ်ႇၼၼ်ႉၼႃႇ။ ဢေႃႈ။ မၼ်းၵိုတ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ဢၢပ်ႇမိူၼ်မၼ်းတေဢမ်ႇႁၢႆယဝ်ႉ တေဢမ်ႇၶၢႆယဝ်ႉ မၼ်းတေပဵၼ်ၸိူင်ႉၼၼ်ပႅတ်ႈၼႃႇ မိူဝ်ႈၵူႈပွၵ်ႈ။ ၵေႃႈၼႆ ပေႃးမၼ်းပေႃႇမႃးသၢမ်တူဝ်ၼႆႉ တိုၼ်းပေႃႇၵေႃႈ တိုၼ်းပဵၼ်ၵေႃႈ သမ်ႉတိုၼ်းၵႂႃႇလႆႈယူႇ။ ဢေႃႈၶႃႈ။ မၼ်းပဵၼ်သင်ႇၶႃႇရ။ ၼႆႉ ပေႃးပူင်တြႃးၵေႃႈ ဢမ်ႇႁၢႆဢႃႈၶႃႈလူး မၼ်းၸရၢႆးယူႇလႄႈ။ မၼ်း ဢေႃႈၶႃႈ။ မၼ်းပဵၼ်သင်ႇၶႃႇရၼထၢတ်ႈ။ ဢေႃႈ ယိၼ်းလီၶႃႈ။ ၶႅမ်ႉမူတ်း။ ဢေႃႈၶႃႈ ဢေႃႈၶႃႈ။ မၼ်းၽၢၼ်ႇသၺ်ႇၺႃႇၼႃႇ။ ဢူဝ်ႈ ၽၢၼ်ႇသၺ်ႇၺႃႇ ငၢႆႈငၢႆႈ ၽၢၼ်ႇသၺ်ႇၺႃႇလႆႈၼႃႇ။ ပေႃးဢမ်ႇႁူႉလၢႆးမၼ်းၼႆႉ မၢင်ၵေႃႉတိတ်းဝႆႉပဵၼ်ပီ ပဵၼ်သိပ်းသိပ်းပီပုၼ်ႉၼႃႇ။ ၶဝ်တိတ်းတူဝ်ၼႆႉၼႃႇ မၢင်ပွၵ်ႈပဵၼ် 20 ပီပုၼ်ႉၼႃႇ။ ပေႃးမၼ်းပေႃႇမႃးၼႆႉ ပေႃးႁွင်ႉ ပေႃးႁႆႈဢႃႈ ပေႃးဢမ်ႇႁူႉလၢႆးမၼ်း ပေႃးႁူႉလၢႆးမၼ်းၵေႃႈ ၵမ်းၼႆႉၼႃႇ။ သႃႇထု ပဵၼ်ႁိုဝ် ၸဝ်ႈ။ ဝႆႈသႃၸဝ်ႈသြႃႇၶႃႈ။ ၶႃႈပႄႇ မၼ်းပဵၼ်ဢီႈသင်ၵေႃႈ မၼ်းၸဵပ်း ၸဵပ်းၵေႃႈ မၼ်းၵေႃႈဢမ်ႇၶၢႆႉတီႈ မၼ်းၵေႃႈဢမ်ႇပျွင်းတီႈ ၸဝ်ႈသြႃႇၶႃႈ။ မၼ်းၸဵပ်းၵေႃႈၸဵပ်း ၵႅၼ်ႇၵေႃႈၵႅၼ်ႇ ၼႃၵေႃႈၼႃ သမ်ႉ မၼ်းၸဵပ်း မၼ်းတီႈၵဝ်ႇတီႈလဵဝ်ၼၼ်ႉၵေႃႈ မၼ်းၵေႃႈ မၼ်းသမ်ႉပေႃႇမႃးထႅင်ႈ မၼ်းၼႃႁႄႉၵဝ်ႇၵွၼ်ႇ ၸဝ်ႈသြႃႇၶႃႈ။ ၵေႃႈလီယူႇၼႃႇ ၸဝ်ႈ ၼႃလိူဝ်ၵဝ်ႇၵေႃႈ။ ဢၼ်ၼင်ႇၸဵပ်းမႃးသဵင်ႈမူတ်းၵႄႈ ၸဝ်ႈသြႃႇ။ မၼ်းၵေႃႈလူဝ်ႇပဵၼ်ၸိူင်ႉၼၼ်ၵႄႈၼႃႇ။ ပေႃးမၼ်းၶျေႃႉလိူဝ်ၵဝ်ႇ မၼ်းတေၵႂႃႇလီယူႇၼႃႇ။ ဢေႃႈ။ မၼ်းလူဝ်ႇၼႃယဝ်ႉ ၼႃထႅင်ႈ လူဝ်ႇၽဝ်ဢဝ် ၽဝ်ထႅင်ႈၼၼ်ႉၼႃႇ။ ဢေႃႈ ဢေႃႈ။ ဢူၺ်း ၶႃႈပႄႇဝႃႈ ဢူဝ်ႈလူဝ်း ၸဵပ်းတႄႉၸဵပ်းၼႃႇ။ 5-6 ဝၼ်းၼၼ်ႉၼႃႇ ၸဝ်ႈသြႃႇၶႃႈ မၼ်းပဵၼ်ၸိူင်ႉၼႆၼႃႇ 5-6 ဝၼ်းယဝ်ႉ ၸဝ်ႈသြႃႇၶႃႈ။ ဢၼ်တၢင်းၼၼ်ႉၼၼ်ႉ ပေႃးမၼ်းၸဵပ်းၵေႃႈ မၼ်းဢွၵ်ႇၵႂႃႇပူၼ်ႉၵႂႃႇၼႆႉ မၼ်းၸဵပ်းၵေႃႈ မၼ်းဢွၵ်ႇ။ မိူဝ်ႈလဵဝ်လူး ၸဵပ်းဢေႃႈဝႃႈ။ မိူဝ်ႈလဵဝ်ၸဵပ်းယဝ်ႉၶႃႈ။ ၼၼ်ႉၼႃႇ။ ပေႃးတူင်ႉၵေႃႈ ဢမ်ႇၸဵပ်းယဝ်ႉၶႃႈ ၸဝ်ႈသြႃႇၶႃႈ။ မၼ်းမီးတႄႉၼၼ်ႉၼႃႇ။ ပေႃးမၼ်းမီးတႄႉၼႆ ၸဝ်ႈယူႇမိူဝ်ႈလဵဝ်ၵေႃႈ လူဝ်ႇၸဵပ်းဢႃႈ။ မၼ်းမီးတႄႉၼၼ်ႉၼႃႇ။ မၼ်းယွၵ်ႇၸဝ်ႈႁဝ်းၵၼ်ၼႃႇ။ ပေႃးႁဝ်းၽၢတ်ႇ ပေႃးၸဝ်ႈႁဝ်းၽၢတ်ႇမၼ်းလႆႈ ၸဵပ်းၵေႃႈၸဵပ်း ပဵၼ်ၵေႃႈ တၢႆၵေႃႈတိူင်းမၼ်းၼႃႇ။ ဢေႃႈ လူဝ်ႇႁတ်းၸုၼ်ႉၼႃႇ။ ဢေႃႈၶႃႈ။ ယႃႇပေၵႂႃႇမုင်ႈမွင်းဝႃႈ ယင်းပေႉၸဵပ်းၸဵပ်း တႄႉ ပေႃးဢမ်ႇမေႃႁၢႆ ဢမ်ႇမေႃသုတ်း ဢမ်ႇမေႃသဵင်ႈ ပွၵ်ႈသမ်ႉယိင်ႈၸဵပ်းလိူဝ်ၵဝ်ႇထႅင်ႈ။ ပေႃးႁဝ်းၸႂ်ႁဝ်းၵႂႃႇထၢင်ႇၸိူင်ႉၼၼ် ၸႂ်ႁဝ်းၵႂႃႇၵူဝ်ၸိူင်ႉၼၼ် ၸႂ်ႁဝ်းၵႂႃႇဝူၺ်ႇၽၢၼ်ႇၸိူင်ႉၼၼ်ၼေႃႈ ၼႆၵေႃႈ မၼ်းၵေႃႈၵိုတ်းဝႆႉယူႇၼၼ်ႉတိၵ်းတိၵ်း။ ဢေႃႈၶႃႈ။ ပၼ်ယူႇၸိူင်ႉၼၼ်ၼႃႇ မၼ်းၸၢင်ႈသိုပ်ႇၵႂႃႇတင်းၼမ်။ ဢေႃႈၶႃႈ။ မၼ်းၶႂ်ႈပဵၼ်သင်မႃး ႁဝ်းလူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ် ႁဝ်းၸုၼ်ႉသဵင်ႈသဵင်ႈ ဢမ်ႇလူဝ်ႇသေလၢႆ ဢမ်ႇလူဝ်ႇၶတ်းလႆႈသင်ဝႃႈ တူဝ်ႁဝ်းၵေႃႈယဝ်ႉ ၸႂ်ႁဝ်းၵေႃႈယဝ်ႉ ႁဝ်းယွမ်းလူႇပၼ်ၽြႃးတြႃးသင်ႇၶႃႇႁဝ်းၵေႃႈ မၼ်းၶႂ်ႈတၢႆၸိူဝ်ႉတၢႆ ၶႂ်ႈပဵၼ်ၸိူဝ်ႉပဵၼ်။ ဢေႃႈၶႃႈ။ မၼ်းၶႂ်ႈပုတ်းၸိူဝ်ႉပုတ်း ၶႂ်ႈၶၢတ်ႇၸိူဝ်ႉၶၢတ်ႇ တိူင်းမၼ်းၼႃႇ။ ဢေႃႈၶႃႈ။ လူဝ်ႇဝႆႉၸႂ်ၼႆႉၼႃႇ။ ဢေႃႈၶႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းတေၶၢမ်ႇတူဝ်ၼၼ်ႉလႄႈ။ ဢေႃႈ။ မၼ်းယင်းမီးၸႂ်တီႈဝႃႈ ဢၼ်ၵူဝ်ၵူဝ်ၼႆႉ မၼ်းယင်းတိုၵ်ႉမီးယူႇ။ ဢေႃႈၶႃႈ။ မၼ်းပေႉၸဵပ်းပေႃးတၢၼ်ႇၼႆႉ ပေႃးဢမ်ႇႁၢႆပွၵ်ႈ မၼ်းသမ်ႉတေႁၢႆယူႇႁႃႉၼႆ မၼ်းယင်းတိုၵ်ႉမီးတူဝ်ၼႆႉယူႇ။ ဢေႃႈၶႃႈ မီးၶႃႈ တႄႉဝႃႈ ၸဝ်ႈ မၼ်းမီးတူဝ်ၼႆႉယူႇ။ ဢေႃႈၶႃႈ။ ပေႃးမၼ်းမီးတူဝ်ၼႆႉၵေႃႈ မၼ်းၶႅၼ်းၵႂႃႇပၼ်ႁႅင်းၵိလေႇသႃႇ။ ဢေႃႈ မၼ်းၸိူၵ်ႈၵၼ်ၼႆႉ ၵဝ်တေမႃးတီႈၼႆႈၼႃႇ ၵဝ်တေမႃးတီႈၼႆႈ ၵဝ်ဢမ်ႇပၼ်ၵႂႃႇလႄႈ ၸိူင်ႉၼၼ်တႄႉ ၸပ်းဢဝ် ၸပ်းၵဝ်လီလီ ပဵၼ်ၸိူင်ႉၼၼ်ၵၼ်။ ဢေႃႈၶႃႈ ၶႃႈ။ ၼူၵ်ႉၵူဝ်။ ဢေႃႈၶႃႈ။ လီဢႃႈ။ ဢေႃႈၶႃႈ သႃႇထု။ ဢဝ် မႄႈႁဝ်းလူး ပဵၼ်ႁိုဝ် မႄႈၶၢဝ်ပဵၼ်ႁိုဝ်။ ဢေႃႈၶႃႈ တွၼ်ႈဝႆႈၵူမ်ႈၶုၼ်မုၼ်ငၢမ်း ၸဝ်ႈသြႃႇပီႈၶႃႈ။ ဢေႃႈ။ ဢေႃႈ။ ဢေႃႈ ၼင်ႈလႆႈယူႇၶႃႈ ဢေႃႈ 2 ၸူဝ်ႈမူင်း။ တႄႉၵေႃႈ ဝေႇတၼႃႇၼႆႉ မၼ်းတေမီးသၢမ်မဵဝ်းၶႃႈ။ မိူဝ်ႈၼင်ႈမႂ်ႇမႂ်ႇၼႆႉ ပျေႃႇယူႇၶႃႈ ၸႂ်ၵတ်းၸႂ်ယဵၼ်ယူႇၶႃႈ။ ၼင်ႈၵႆဢဝ်ၼႆ မၼ်းတေႁွၼ်ႉ ႁွၼ်ႉ ႁွၼ်ႉ။ ဢဝ်ၸမ်ဢိတ်းၼိုင်ႈဢေႃႈ။ မၼ်းတေႁွၼ်ႉ ႁွၼ်ႉၶႃႈ။ လႄႈၵေႃႈ ၶႃႈဝႃႈ ႁွၼ်ႉၸႂ်ႁဝ်း ပွႆႇမၼ်းလေႃႈၼႆ ၸဝ်ႈ ၶႃႈတပႄးၵေႃႈ ယူႇတီႈၼႂ်းလူမ်းႁၢႆၸႂ် ယူႇၸွမ်းမၼ်း လႄႈၵေႃႈ ဢၼ်ႁွၼ်ႉၵေႃႈ မၼ်းၵေႃႈႁၢႆ မၼ်းတေယဵၼ်ၼႆ လႄႈၵေႃႈ ၼင်ႈၵႂႃႇႁိုင်ႁိုင်ၼႆ တူဝ်ၵေႃႈတေၶႅင်ၼႆ ၼၵ်း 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 ၼၵ်း။ ၶႃႈၵေႃႈဝႃႈ ၸႅင်ႈႁဝ်း ပွႆႇမၼ်းလႄႈၼႆ ဢမ်ႇသူၼ်ၸႂ်မၼ်းၼႆ ယူႇၼႂ်းလူမ်းႁၢႆၸႂ်ပၼ်ၼႆ လႄႈၵေႃႈ ၼင်ႈယဝ်ႉ ပေႃး 1 ၸူဝ်ႈမူင်းၼႆ ဢၼ်ၸဵပ်းသဵၼ်ႈဢဵၼ်ၽၢႆႇၶႂႃၼႆႉ မၼ်းတေၸဵပ်းၶႃႈ။ မၼ်းၸဵပ်းၵူႈဝၼ်း ၵူႈဝၼ်းၶႃႈ။ ၸဵပ်း ၸဵပ်း ပႅပ်ႇဝႃႈ ဢွၼ်ႇၵႆ ၸဵပ်း ၸဵပ်း ပႅပ်ႇလူင်းၵႆ လႄႈၵေႃႈ ဝေႇလႃးတီႈ တေထိုင် 2 ၸူဝ်ႈမူင်းၼႆႉ မၼ်းတေၸဵပ်းၶိုၼ်ႈမႃး ၸူၼ်မၼ်းၶၢမ်ႇလႆႈၶႃႈ။ မၼ်းပဵၼ်ၸိူင်ႉၼႆ ၵူႈဝၼ်း ၵူႈဝၼ်းၶႃႈ။ တႄႉၶႃႈတပႄးၵေႃႈဝႃႈ မၼ်းၸၢင်ႈႁဝ်းၼႆ ယူႇၼႂ်းလူမ်းႁၢႆၸႂ်ၵေႃႈ ၽၢၼ်ႇလႆႈၵႂႃႇၵူႈဝၼ်းယူႇၶႃႈ။ တႄႉမိူဝ်ႈဝႃးၼႆႉ ဢၼ်ၸဵပ်းၼႆႉ မၼ်းမႃးႁႅင်းၼႃႇလႄႈ ၶႃႈတပႄးၵေႃႈ လႆႈတူၺ်းၵႃႈဢၼ်ၸဵပ်းၼႆႉၶႃႈ။ ဢၼ်ၸဵပ်းၼႆႉ မၼ်းမႃးႁႅင်းၼႃႇ လႄႈၵေႃႈ မၼ်းၸဵပ်း ၸဵပ်း ငိုတ်ႉ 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 မၼ်းမႃးတွင်ႉႁူဝ်ၸႂ် ႁူဝ်ၸႂ်ၼႆႉ ၶၢမ်ႇလႆႈပွႆႇတၢႆၶႃႈဢေႃႈ။ ၶဝ်ၵေႃႈ ၵၼ်ႈၸႂ်ၽွင်ႈဢေႃႈ လႄႈၵေႃႈ သုတ်ႇလူမ်းႁၢႆၸႂ်ႁႅင်းႁႅင်းဢေႃႈ ၶဝ်ဢွၵ်ႇပၼ်သၼ်ႇၼႆၵေႃႈ ၼႂ်းၸႂ်ၼႆႉဝႃႈ မၼ်းတေႁၢႆပၼ်ယူႇယဝ်ႉၼႆ တူၺ်းၸႂ်ၶဝ်ႁႅင်းႁႅင်းဢေႃႈ ဢွၵ်ႇပၼ်ႁႅင်းသၼ်ႇၼႆ မၼ်းၵေႃႈဢမ်ႇႁၢႆပၼ်ၶႃႈ။ လႄႈၵေႃႈ မၼ်းၸဵပ်းငိုတ်ႉငိုတ်ႉမႃး ၵမ်းၼႆႉ ၶႃႈႁဝ်းၵေႃႈလႆႈဝူၼ်ႉဝႃႈ ၵူၼ်းတေတၢႆၼႆႉ မၢင်ၵေႃႉၵေႃႈ ၶၢမ်ႇဝေႇတၼႃႇ ၶၢမ်ႇလႆႈလႄႈ ၸႂ်ၶၢတ်ႇလႆႈတၢႆၵေႃႈ ၵေႃႈမီး။ ၵွပ်ႈပိူဝ်ႈၼႆလႄႈ ၶႃႈႁဝ်းတိုၼ်းမီးႁႅင်းယူႇၼႆႉ တေၸၢမ်းတူၺ်းလူး တၢႆၵေႃႈပဵၼ်တၢႆလႆႈၼၼ်ႉၼႃႇ။ ၶဝ်ဝႃႈ တေယွမ်းႁပ်ႉမၼ်း လႄႈၵေႃႈ တေယူႇၸွမ်းမၼ်းတူၺ်းလူး ၵူႈဝၼ်း ၵူႈဝၼ်းၵေႃႈ ၸဵပ်းၸဵပ်းၸိူင်ႉၼႆ။ ထႃႈမိူဝ်ႈၼႆႉ ထႃႈဢမ်ႇယွမ်းႁပ်ႉမၼ်းလႆႈ ဢမ်ႇယူႇၸွမ်းမၼ်းလႆႈၼႆ ၶဝ်ၵေႃႈတေပဵၼ်ၸိူင်ႉၼႆ တီႈတႄႉၼၼ်ႉၼႃႇ။ ၶဝ်ၵေႃႈ ဢၼ် ၸႂ်ၶၼ်ႇတီႇလႄႈ ဢူတ်းထူၼ်ႈ ၸၢင်ႈႁဝ်း ၸၢင်ႈႁဝ်း လႄႈ ယူႇၼႂ်းလူမ်းႁၢႆၸႂ် ဢူတ်း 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 လႄႈၵေႃႈ မွင်းၸဝ်ႈသြႃႇ တေပူင်တြႃးယဝ်ႉဝႃႈၼႆ ထႃႈၸဝ်ႈသြႃႇပူင်တြႃးၵေႃႈ ႁဝ်းၵေႃႈ တေဢမ်ႇပူင်ၼႆ ၶတ်းၸႂ်ၸိူင်ႉၼႆ ဢူတ်း ဢူတ်း ၼႆ ၵေႃႈၽၢၼ်ႇၵႂႃႇယူႇၶႃႈဢေႃႈ။ ဢေႃႈ ၵွပ်ႈပိူဝ်ႈမိူဝ်ႈဝႃး မၼ်းၸဵပ်းၶၼၢတ်ႇ ပေႃးတေတၢႆလႄႈ မိူဝ်ႈၼႆႉၼႆႉ ၼင်ႈတြႃးၵေႃႈ ပဝ်ႇၶႃႈ ပဝ်ႇၶႃႈ။ ၼင်ႈတြႃးပဝ်ႇ ဢၼ်ၸဵပ်းၵေႃႈ မၼ်းၵေႃႈတေဢူၼ်ႈဢူၼ်ႈၼႆ ၸဵပ်းၵေႃႈဢူၼ်ႈဢူၼ်ႈၼႆ မၼ်းႁႅင်းမိူၼ်ၵူႈဝၼ်းယဝ်ႉၶႃႈ။ ၼႆၶႃႈၵေႃႈ မိူဝ်ႈၼႆႉ လႆႈတေႃႇဝေႇလႃးပၼ်ၶႃႈ။ တေႃႇဝေႇလႃးပၼ်ယဝ်ႉၼႆ မွၵ်ႈပိူၼ်ႈတေတွႆႇလၶၢင်ႉၼႆႉၶႃႈဢေႃႈ။ ၶႃႈဝႃႈ ဢူတ်းဢဝ်ထႅင်ႈဢိတ်းၼိုင်ႈၵွၼ်ႇ ပိူၼ်ႈတွႆႇလၶၢင်ႉတိူဝ်ႉၼႆ ႁဝ်းၶႃႈတေပဵၼ်ၼင်ႈ လႄႈၵေႃႈ ႁူဝ်ၸႂ်ၼႆႉ မၼ်းတွၵ်ႇ တိုၵ်ႉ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  လႄႈၵေႃႈ မိူၼ်မီးသင်မႃးတႅင်းႁူဝ်ၸႂ် မႃးတွင်ႉႁူဝ်ၸႂ်ဢေႃႈ။ လႄႈၵေႃႈ ႁူဝ်ၸႂ်ၼႆႉ ၶလုၵ်ႉၶလုၵ်ႉၶလုၵ်ႉ မိူၼ်မီးၶႂၢမ်းႁူႉသိုၵ်းဝႃႈ ၶလုၵ်ႉၶလုၵ်ႉၶလုၵ်ႉ သၼ်ႇသၼ်ႇသၼ်ႇဢေႃႈ။ မၼ်းတေလုတ်ႈၵႂႃႇၸိူင်ႉၼႆ။ ႁဝ်းၶႃႈၵေႃႈဝႃႈ ပႆၼႆႉ မၼ်းၸၢင်ႈႁဝ်းၸိူင်ႉၼႆၵေႃႈ ႁူဝ်ၸႂ်ၼႆႉ မၼ်းတေသၢင်ႇၵႂႃႇ တူဝ်ၵေႃႈပဝ်ႇၵႂႃႇၸိူင်ႉၼႆၶႃႈ။ မၼ်းလူဝ်ႇဝူၼ်ႉဝၢင်း မၼ်းဢမ်ႇၸႂ်ႈႁဝ်း မၼ်းဢမ်ႇၸႂ်ႈၵဝ် မၼ်းမႃးတီႈၸႂ်ၵေႃႈ မၼ်းဢမ်ႇၸႂ်ႈၸႂ်ၵဝ် မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် လူဝ်ႇယွမ်းႁပ်ႉၼၼ်ႉၼႃႇ မိူဝ်ႈလဵဝ်ၼႆႉ ၼေႃႈ။ ဢေႃႈၶႃႈ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းဢၼ်လႂ်ၼၼ်ႉၼႃႇ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ မၼ်းၶၢတ်ႇ ဢၼ်ယွမ်းႁပ်ႉလႄႈ ဢၼ်ဝၢင်း။ ဢေႃႈ ဢေႃႈ ဢၼ်ႁၼ်ဢၼ်ႁူႉၼႆႉ မၼ်းႁၼ်လီယဝ်ႉဢႃႈ။ ဢေႃႈၶႃႈ။ ၵူၺ်းၵႃႈ ၵႂႃႇႁၼ်ႁူႉႁၼ်ၼမ်ၵေႃႈ ဢမ်ႇလီၼင်ႇၵဝ်ႇ။ ဢေႃႈၶႃႈ။ မၼ်းတေပဵၼ်သတိသမႃႇထိ တီႈႁဝ်းယၢမ်ႈၽိုၵ်းမႃးၼၼ်ႉၼႃႇ။ တီႈၸႂ်ၵေႃႈ မၼ်းမႃးတွင်ႈၸႂ် မၼ်းမႃးတွင်ႈ တေႃႇတွင်ႈတီႈၸႂ်ၼႆႉၶႃႈၼေႃႈ။ မႃးတွင်ႈ တေႃႇတွင်ႈတီႈၸႂ် ၶႃႈၵေႃႈတူၺ်း ၸႂ်ၵေႃႈ ၶႃႈၵေႃႈဝႃႈ ၶႃႈမိူဝ်းႁၼ် တူၺ်းၵႂႃႇ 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 ၶႃႈၵေႃႈႁၼ်ဝႃႈ ထၢတ်ႈ ဢၼ်ထၢတ်ႈတင်းသီႇ မၼ်းႁဵတ်းၵၢၼ် မၼ်းပဵၼ်သၽေႃးတြႃး သၽေႃးတြႃးမၼ်းၼႆႉၼႆႉ မၼ်းၸဵပ်းၵေႃႈ သင်ႇမၼ်းၵေႃႈဢမ်ႇလႆႈ ၶိုဝ်းမၼ်းၸဵပ်းၵေႃႈ ၵႂႃႇဝႃႈမၼ်းၵေႃႈဢမ်ႇလႆႈ။ ယၢင်ႈလႂ်ၵေႃႈ ႁဝ်းၵေႃႈၵႂႃႇသွၼ်မၼ်းၵေႃႈ မၼ်းဢဝ်ၵႂၢမ်းႁဝ်း မၼ်းၵေႃႈၸဵပ်း ၸဵပ်း ၸဵပ်း ၸိူင်ႉၼၼ်။ ဢေႃႈ ၸဵပ်းၼႆႉ မၼ်းၸႂ်ႈၶွင်ႁဝ်းလူးၼႆၵေႃႈ ပွင်ႇၸႂ် ပွင်ႇၸႂ် ၸႅင်ႈမႃး ၸႅင်ႈမႃးၶႃႈ။ ပေႃးပွင်ႇၸႂ် ၸႅင်ႈလႅင်း ၸႅင်ႈလႅင်းၶိုၼ်ႈမႃးၵေႃႈ ၸႂ်ၼႆႉမၼ်းယဵၼ်လူင်း ယဵၼ်လူင်း ယဵၼ်လူင်းၶႃႈ။ ဝေႇတၼႃႇၵေႃႈ လႅင်းၵႂႃႇ လႅင်းဢေႈ ပဝ်ႇလူင်းဢေႈ လႅင်းဢေႈ ပဝ်ႇ လိုင်းၵၼ်ၵႂႃႇ လိုင်းၵၼ်မႃး တိုၼ်းၸႂ်ၶႃႈၼေႃႈ။ ၵေႃႈၸႂ်ၵေႃႈ ယူႇၵေႃႈ ယွမ်းၶၢႆႉၵေႃႈ ၸႂ်ၵေႃႈ မၼ်းယဵၼ်လူင်း ယဵၼ်လူင်း ယဵၼ်လူင်းဢေႃႈ။ တႄႉဝႃႈ ၸဵပ်းၵေႃႈႁူႉယူႇ မၼ်းဝေႇတၼႃႇမၼ်း လႅင်းၵႂႃႇၵေႃႈႁူႉ တႄႉၸႂ်ၵေႃႈ မၼ်းသမ်ႉယဵၼ်ယူႇၶႃႈ။ ၶႅမ်ႉဢႃႈ ၼႆႉႁဝ်းပေႃးပဵၼ်ၸိူင်ႉၼၼ်ၵေႃႈ ၼၼ်ႉၼႃႇ တီႈၸဝ်ႈသြႃႇဝႃႈၼႆႉ ႁဝ်းဢမ်ႇၽိုၼ်ႉၼႆႉ ႁဝ်းတေႁူႉဢထိပ်ႉပႄႇမၼ်း။ ပေႃးႁဝ်းၽိုၼ်ႉၼႆႉ မၼ်းဢမ်ႇႁူႉဢထိပ်ႉပႄႇမၼ်း မၼ်းဢမ်ႇႁူႉၶႂၢမ်းမၢႆမၼ်း မၼ်းဢမ်ႇႁူႉသၽႃႇဝထမ်းမၼ်း ရူတ်ႉၸၢတ်ႈမၼ်းပဵၼ်ၸိူင်ႉႁိုဝ်။ ၵေႃႈၶႃႈၵေႃႈလႄႈ မႃးၶဝ်ႈၸႂ်ဝႃႈ ဢေႃႈ ယၢင်ႇၵေႃႈ ၸႂ်ၶွင်ႁဝ်းတႄႉ ဢၼ်မီးတႄႉတုၵ်ႉၶၵႃႈလူး ၼႂ်းထၢတ်ႈၶၼ်ႇၵေႃႈ မီးတုၵ်ႉယၢင်ႇလဵဝ်ၵႃႈလူး ဢသႆယူႇတုၵ်ႉၵႃႈလူးၼႆႉ ၵေႃႈမၼ်းမီးဢႃႈ ၵေႃႈမီးယူႇ မီးတႄႉၵေႃႈ မၼ်းၵေႃႈမီးလူးၼႆႉ မၼ်းပေႃးပဵၼ်မႃးၵေႃႈ သင်ႇမၼ်းၵေႃႈဢမ်ႇလႆႈ ႁဝ်းပင်ၶပ်ႉမၼ်းၵေႃႈဢမ်ႇလႆႈ ႁဝ်းမီးတႄႉယွမ်းႁပ်ႉမၼ်းၵႃႈလူး ယူႇၸွမ်းမၼ်းႁႂ်ႈလႆႈၵႃႈလူး ထုၵ်ႇၽိုတ်ႉယူႇၸွမ်းမၼ်းၵႃႈလူးၼႆၼႆႉ မႃးၶဝ်ႈၸႂ်ၸိူင်ႉၼႆၵေႃႈ ၸဝ်ႈသြႃႇၶႃႈ။ လီဢႃႈ လီဢႃႈ။ ယၢမ်း မႄႈၶမ်းၼေႃႇ လူးပဵၼ်ႁိုဝ်။ ဝႆႈသြႃႇၶႃႈ သြႃႇၶႃႈ။ ဢေႃႈ ၸဵပ်းလီယူႇၶႃႈ ၸဝ်ႈသြႃႇၶႃႈ။ တႄႇဝႃႈ မၼ်းၸဵပ်းၵေႃႈ မၼ်းၶိုၼ်ႈၼႃႇၶႃႈ ၸဝ်ႈသြႃႇ။ ဢူဝ်ႈ မၼ်းၸဵပ်း မၼ်းမိူၼ်ၵူႈပွၵ်ႈ ၵူႈပွၵ်ႈ မိူဝ်ႈၵမ်းမၼ်းတၢင်းၼႆႉ မၼ်းၸဵပ်းလီၶႃႈ။ ၸဵပ်းလီၸဵပ်းယူႇၶႃႈ တႄႇဝႃႈ မၼ်းမိူၼ်ၸိူင်ႉၼႆၶႃႈ။ တီႈၼႆႈ ၸဵပ်းၵူႈဝၼ်းၼေႃႈ။ ၸဵပ်းၵူႈဝၼ်း တႄႇဝႃႈ မၼ်းၶိုၼ်ႈၼႃႇၶႃႈ။ တတ်းပႅတ်ႈ တတ်းပႅတ်ႈ ႁၢမ်ႈပေႃးဢူၼ်ႈမူတ်းၶႃႈၼႄႇ ႁၢမ်ႈပေႃးႁိုဝ်ၼႃႇၼႄႇ။ တႄႇဝႃႈ ႁၢမ်ႈပဵၼ်ဢၼၼ်ႇတႃႇယူႇၶႃႈ။ တႄႇဝႃႈ ၸဵပ်းတႄႉ ၸဵပ်းတႄႉတႄႉဢေႃႈ။ မၼ်းၶိုၼ်ႈၼေႃႈ ၸဝ်ႈသြႃႇ မၼ်းၶိုၼ်ႈၼႃႇၶႃႈ။ ၸဵပ်းထိုင်တၢင်းၼႂ်းၼေႃႈ ၸဵပ်းၶိုၼ်ႈၼႃႇၶႃႈ။ မၼ်းပဵၼ်ၸိူင်ႉၼၼ်ၼေႃႈ။ မၼ်းၸဵပ်း ၸဵပ်းၶိုၼ်ႈၶိုၼ်ႈၼႆႉ မၼ်းၶိုၼ်ႈထိုင်တၢင်းၼႂ်းၸိူင်ႉၼၼ်ၼႃႇ။ မၼ်းမိူၼ်ၸိူင်ႉဝႃႈ မၼ်းၸဵပ်းမိူၼ်ၸိူင်ႉဝႃႈ မႃၶူပ်းႁဝ်းသင်ၸိူင်ႉၼၼ် မၼ်းၶိုၼ်ႈၸိူင်ႉၼၼ်ၼေႃႈ။ ဢေႃႈ မၼ်းၸႂ်ႈဝႃႈ မၼ်းၸဵပ်းၶိုၼ်ႈတၢင်းၼိူဝ်ၶႃႈ။ မၼ်းၸဵပ်း မၼ်းၶိုၼ်ႈ မၼ်းၶိုၼ်ႈၶႃႈၼႃႇ။ မၼ်းၶိုၼ်ႈ မၼ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈၸိူင်ႉၼၼ်ၼႃႇ။ ဢေႃႈ မၼ်းၶိုၼ်ႈၼိုၵ်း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 ၸိူင်ႉၼၼ်ၼႃႇၼေႃႈ။ ဢေႃႈ မၼ်းၶိုၼ်ႈၼႃႇၶႃႈ။ ၶၼ်ၸႂ်ဢေႃႈ ၸႂ်ယူႇၶႃႈ။ မိူဝ်ႈလဵဝ်ၵေႃႈ ဢမ်ႇပဵၼ်။ တႄႇမိူဝ်ႈလဵဝ်တႄႉ ဢမ်ႇပဵၼ်ၶႃႈ။ မၼ်းပဵၼ်တြႃး လဵဝ်တႄႉ ဢမ်ႇပဵၼ်ၶႃႈၼႃႇ ပေႃးတြႃးလႄႈၼေႃႈ။ ပဵၼ်တြႃး။ ပေႃးမိူဝ်ႈ ဢေႃႈ ၸဝ်ႈပဵၼ်တြႃးႁူႉယူႇၶႃႈ။ ဢေႃႈ တႄႇဝႃႈ တတ်းဢၢႆႈသမ်ႉ ပေႃးမၼ်းပဵၼ်ၸိူင်ႉၼၼ် တတ်းဢၢႆႈ ဢူၼ်ႈၼႃႇၶႃႈ။ သမ်ႉၵေႃႈ ဢူၼ်ႈႁိုဝ်ၼႃႇယဝ်ႉ ၼပ်ႉတြႃး ၼပ်ႉတြႃးၵေႃႈ တႄႇဝႃႈ ၼႂ်းၸႂ်ၶႂ်ႈတတ်း ၶႂ်ႈပေႃးပႅတ်ႈၸိူင်ႉၼႆတႄႉ ဢမ်ႇမီးၶႃႈ။ မၼ်းၸင်ႇဝႃႈ ပဵၼ်ၸိူင်ႉၵေႃႈ မၼ်းဝၢင်းပႅတ်ႈၸိူင်ႉၼၼ်ၼေႃႈ။ ဝၢင်းလႆႈမူတ်းၸိူင်ႉၼၼ်ၼေႃႈ။ ပဵၼ်ၸႂ်ၼႆႉၶႅင်ၼႃႇၶႃႈ။ ၸႂ်ၼႆႉ မိူၼ်ၸိူင်ႉဝႃႈ ပဵၼ်ၸဵပ်းၸိူင်ႉၼႆၼႆႉ ၶႂ်ႈပေႃးပႅတ်ႈၸိူင်ႉၼႆၼႆႉ မီးပိူၼ်ႈ မိူၼ်ၸိူင်ႉဝႃႈ ပေႃးပိူၼ်ႈပေႃးၽၢႆႇမိူဝ်းၸဝ်ႈသြႃႇၶဝ် ပေႃးၸိူင်ႉၼႆၵေႃႈ ၸဵပ်းၼႃႇၶႃႈ။ တႄႇဝႃႈ ၶႃႈၼင်ႈၶႃႈ ၸိူင်ႉၼၼ်ၵေႃႈ မီးၸႂ်ၶႂ်ႈလူင်း ပေႃးဝႃႈ ဢမ်ႇထိုင်ၶိင်ႇၶႃႈ တေၼင်ႈတြႃး ပေႃးၼႆ ၸႂ်ၼႆႉ ဢမ်ႇၶႂ်ႈလူင်းဢေႃႈၶႃႈ။ လီဢႃႈ ပဵၼ်ၸႂ်ႁတ်းၸႂ်ဢၼ် ၸႂ်ဢၼၼ်ႇတႃႇယူႇၶႃႈ။ သႃႇထုၶႃႈ။ ၼႆႉမႄႈလူး ပဵၼ်ၸိူင်ႉၼၼ်ၼႃႇ။ ဢူဝ်ႈ မၼ်းၶမ်ႈတီႈၼႃႇ ငုၵ်းငၢၵ်း ငုၵ်းငၢၵ်းယူႇၵႃႈ ဢိင်ၼႆႉ။ မိူၼ်ၵဝ်ႇဢႃႈၼေႃႈ။ မိူၼ်ၵဝ်ႇ။ ဢဝ်သွင်ႇမႃးတၢင်းၼႆႉ မိူၼ်ၵဝ်ႇၵေႃႈ မိူၼ်ၵဝ်ႇယူႇ။ သွင်ႇမႃးပၼ်မႄႈဢွင်ႇၶမ်းတိပ်ႉ။ ၸဵပ်းဢိူဝ်ႈ။ ၸဵပ်းၵေႃႈလီဢႃႈ။ ပဵၼ်ႁိုဝ်လႃႇ မႄႈဢွင်ႇ။ ဝႆႈသႃၶႃႈ ၸဝ်ႈသြႃႇ။ ဢေႃႈ ဝၼ်းသွင်ဝၼ်းၼႆႉ ၶႃႈပဵၼ်ၼင်ႈ တႄႉၵေႃႈ ဢဝ်ၶႃတင်ႈ တင်ႈတႄႇဝၼ်းလႅၵ်ႈဢႃႈၶႃႈ။ တႄႇဝႃႈ ဝေႇတၼႃႇတၢင်းၼိူဝ်ၼႆႉ မၼ်းတေႁႅင်းလႄႈ တႄႇဝႃႈ တၢင်းတႂ်ႈၼႆႉ မၼ်းႁႅင်း။ 2 ဝၼ်း 3 ဝၼ်းမႃး မၼ်းႁႅင်း ၶႃႈပဵၼ်ၵေႃႈလႄႈ မၼ်းၼင်ႈႁႃပလိၼ် မိူၼ်ၸဝ်ႈသြႃႇဝႃႈ ၼေႃႈ မၼ်းၵေႃႈလူင်းမႃး မၼ်းၵေႃႈႁႅင်းမႃး။ တၢင်းတႂ်ႈၵေႃႈႁႅင်း မၼ်းႁႅင်းယဝ်ႉၵေႃႈ မၼ်း ၼမ်ႉတူဝ်ၼၼ်ႉ မၼ်းဢွၵ်ႇမႃးယဝ်ႉၼႆ မိူဝ်ႈဢၼ်တၢင်းၼိူဝ်ၼႆႉၶႃႈ ၽွင်းယၢမ်းမိူဝ်ႈၶႃႈပဵၼ်တွင်းတွင်းၼႆႉ မိူၼ်ၶႃႈပဵၼ်ၵေႃႈယူႇၼႂ်းထူင်ႁႄႈလႄႈ တွင်းၼၼ်ႉၶႃႈ မၼ်းၸႂ်ႈမီးပႅပ်ႇ မိူၼ်မၼ်းမီးဢႃႇၵၢတ်ႇၸိူင်ႉၼႆၶႃႈ။ ၵေႃႈတူၺ်းတူၺ်းတူၺ်းမၼ်းၵႂႃႇၸိူင်ႉၼၼ်ၶႃႈ တႄႇဝႃႈ ထႃႈမၼ်းပၼ်ဢွၵ်ႇမႃးၵွၼ်ႇၼႆႉ မၼ်းယင်းလႆႈဢွၵ်ႇမႃးလႆႈၸိူင်ႉၼႆၶႃႈ။ တႄႇတူၺ်းတူဝ်ၼၼ်ႉၵေႃႈ လႆႈၶၼ်ထီႇ တူၺ်းမၼ်းၵႂႃႇၵေႃႈ ပူၼ်ႉၵႂႃႇၶၼ်လႂ်ၶၼ်ၼၼ်ႉၶႃႈ။ တႄႇတေႃႈလဵဝ်ၵေႃႈ တၢင်ႇၼိုင်ႈၽၢၵ်ႇၼႆႉၵေႃႈ ဝေႇတၼႃႇၵေႃႈ မၼ်းၵေႃႈမႃးဢေႃႈၶႃႈ တၢင်းတႂ်ႈ။ မၼ်း ပေႃးမၼ်းမႃးတၢင်းတႂ်ႈၼႆႉ မၼ်းၵႂႃႇမိူဝ်းတီႈၼၼ်ႈၼႃႇ။ မၼ်းတေဢဝ်မႃးႁုပ်ႈၸုၵ်းၵၼ်ၼႆ ၶႅၼ်းႁႅင်းလိူဝ်ၵဝ်ႇဢႃႈၶႃႈ။ ဢမ်ႇၸႂ်ႈ ဢၼ်တီႈဝႃႈမၼ်းတေၵႂႃႇတၢင်းၼၼ်ႉ မၼ်းဢမ်ႇၵႂႃႇ မိူၼ်ဝႃႈၶဝ်ႈဝႆႉတၢင်းၼႂ်းၼႆႉ မၼ်းဢမ်ႇမီးဢႃႈ။ ဢေႃႈ မၼ်းဢမ်ႇမီးဢႃႈၶႃႈ။ မၼ်းမႃးႁၢႆမိူဝ်ႈလႂ်ၼႆ မၼ်းမႃးႁၢႆမိူဝ်ႈၸဝ်ႈသြႃႇႁေႃး မိူဝ်ႈၶႃႈပႆလူႇ လႆႈလူႇၶူၺ်ႇသီႇရိၼၼ်ႉၶႃႈ။ ၶႃႈပႆလႆႈထွမ်ႇယဝ်ႉၼႆၵေႃႈ မိူဝ်ႈၽွင်းယၢမ်းၼၼ်ႉၼႆႉ ၶႃႈပႆတွင်းတွင်းတွင်းလႄႈ မၼ်းၶၢၼ်ၸႂ်ၼႃႇ။ ၵႂႃႇယူႇၼႂ်းၼၼ်ႉႁႄႉၼႆ ထိုင်ၶႃႈပႆလႆႈယိၼ်းသဵင်ၸဝ်ႈသြႃႇႁေႃးတြႃးၼႆၵေႃႈ မၼ်းၵေႃႈပၢင်ႇၵႂႃႇ မိူၼ်ဢဝ်ဢွၵ်ႇပႅတ်ႈၵမ်းလဵဝ်ၶႃႈ။ ဢေႃႈ မၼ်းပဵၼ်ၸိူင်ႉၼၼ်ယဝ်ႉၶႃႈ မၼ်းၵေႃႈတွင်းငၢႆႈမႃးၶႃႈ။ မၼ်းၶႂ်ႈပဵၼ်ၼိမိတ်ႈၼၼ်ႉၼႃႇ။ ဢေႃႈ ပေႃးၸိူင်ႉၼၼ်ၼႃႇ မၼ်းတိုဝ်ႉႁဝ်းၵႂႃႇၶဝ်ႈၵႂႃႇၼၼ်ႉ။ ဢေႃႈ ၸဝ်ႈ။ ၵေႃႈလႄႈဝႃႈ ပေႃးဝႃႈႁႅင်းၸဵပ်းမၼ်း ပေႃးမၼ်းၵႆႉပဵၼ်ဢၼ်ၼႆႉတိၵ်းဢႃႈ။ ဢေႃႈ ပေႃးမၼ်းတၢင်းၼိူဝ်မၼ်းၸဵပ်းၼႆႉ မၼ်းၵႆႉပဵၼ်ဢၼ်ၼႆႉတိၵ်းဢႃႈ ယူႇလၢႆလႄႈ လၢႆးၼင်ႁဝ်းၼႆႉ မၼ်းဢၼ်ၼႆႉ ဢေႃႈ ပေႃးဝႃႈမၼ်းၼင် ပေႃးမၼ်းၸဵပ်းမႃးယဝ်ႉၼႆ မၼ်းၵႂႃႇၼိမိတ်ႈၼႃႇ။ ယူႇလၢႆလႄႈ ႁဝ်းဢမ်ႇၶႂ်ႈၸွမ်းၼိမိတ်ႈၼၼ်ႉၼႃႇ။ ပေႃးမၼ်းၸဵပ်းၼႆ မၼ်းဢမ်ႇမီးၼိမိတ်ႈၵေႃႈလူး။ ပေႃးမၼ်းဢမ်ႇၸဵပ်းၼႆ ၼိမိတ်ႈမၼ်းတေၵိူတ်ႇ။ ဢၼ်ႁဝ်းမႃးႁႃၼႆႉ သမ်ႉဢမ်ႇႁႃၼိမိတ်ႈလူး ႁႃတႄႉၼၼ်ႉၼႃႇၼေႃႈ။ ယူႇလၢႆလႄႈ ႁဝ်း ပေႃးဝႃႈၼင်ႈၼႆ ပေႃးဝႃႈမၼ်းၶိုၼ်ႈတၢင်းၼိူဝ်ၼႆ ဢမ်ႇၶႂ်ႈမၼ်းၶိုၼ်ႈတိၵ်းတိၵ်းၼၼ်ႉၼႃႇ။ ပေႃးမၼ်းၶိုၼ်ႈတၢင်းၼိူဝ်ၼႆ ပေႃးယူႇယူႇတူၺ်းတူၺ်းၵေႃႈ မၼ်းတေလဵၵ်ႉတေလဵၵ်ႉတေလဵၵ်ႉ မိူၼ်ၼင်ႇၶဝ်ႈၵႂႃႇၼႂ်းႁူး မိူၼ်ၼင်ႇၶႃႈတီႈဝႃႈမိူဝ်ႈၸဝ်ႉၼႃႇ။ ၸဝ်ႈ မၼ်းၵေႃႈႁၢမ်ႈပဵၼ်ဢၼ်တရၢႆးၼႃႇ။ ဢေႃႈ ယူႇလၢႆၵေႃႈ တိုတ်ႉဢွၵ်ႇမႃးၶိုၼ်း ၵေႃႈၸပ်းဢဝ် ၵေႃႈၶႅမ်ႉ။ ဢေႃႈၶႃႈ ပႆႁဵတ်းၼႆ မၼ်းမႅၼ်ႈဢေႃႈၶႃႈၼႆႉ။ မႅၼ်ႈဢေႃႈ။ ဢေႃႈ ယႃႇပေၵႂႃႇၸွမ်းမၼ်းၼၼ်ႉၼႆႉ။ ဢေႃႈ ပေႃးၸွမ်းမၼ်းၼၼ်ႉၵေႃႈ ၽိတ်းဢႃႈ ၼၼ်ႉလႄႈ။ လူဝ်ႇတင်ႈၸႂ်ႁႅင်းႁႅင်းၶႃႈ။ လူဝ်ႇတင်ႈၸႂ်။ ဢေႃႈ ပေႃးၵႂႃႇၸွမ်းၼၼ်ႉၼႆႉ မၼ်းၵႂႃႇသၢင်ႈႁိူၼ်းၼၼ်ႉဢေႃႈ။ ယူႇလၢႆပိူင်လူင်မၼ်းၼၼ်ႉ ၼင်ႈသိုဝ်ႈၵေႃႈယဝ်ႉဢႃႈ ၸဵပ်းၼႆႉ မၼ်းဢမ်ႇမီးတၢင်းတႂ်ႈ။ ယႃႇပေၶိုၼ်ႈတၢင်းၼိူဝ်။ မၼ်းၸဵပ်းယူႇၶႃႈ ၸဵပ်းယူႇၵေႃႈ ထႃႈဝႃႈမၼ်း ဢၼ်ၼၼ်ႉၵေႃႈ မၼ်းၵေႃႈႁႅင်း တႄႇဝႃႈ ထႃႈတူၺ်းၵႂႃႇၵေႃႈ ဢၼ်တၢင်းတႂ်ႈၼႆႉ မၼ်းႁၢႆဝႆးၼႃႇၶႃႈ မၼ်းၸဵပ်း။ တၢင်းတႂ်ႈမၼ်းဢမ်ႇပေႃးၼၼ်ႉၼႃႇ။ ဢေႃႈ ၸဵပ်းတၢင်းတႂ်ႈဢမ်ႇပေႃး ပေႃးတၢင်းတႂ်ႈဢမ်ႇပေႃး တၢင်းၼိူဝ်ႁိမ်ၼႃႇ။ ၸႂ်ႈဢေႃႈ ၸႂ်ႈ။ ၽိုတ်ႉၼႆႉ ၶဝ်ႈၵႂႃႇမၼ်းလဵဝ်ဢႃႈ။ ၸႂ်ႈဢေႃႈ။ မၼ်းဝႆးၼႃႇ ယူႇလၢႆလႄႈ ပေႃးပဵၼ်ၸိူင်ႉၼၼ် မၼ်းၼႆႉ မၼ်းတေၵႂႃႇၸွမ်းမၼ်းတိၵ်းတိၵ်းဢႃႈ။ ၵွႆးယူႇၵွႆးတူၺ်း ၵွႆးယူႇၵွႆးတူၺ်း ၵွႆးလဵၵ်ႉ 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 ၵွႆးတိၵ်းတိၵ်းဢႃႈ မၼ်းတေပဵၼ်ၼိမိတ်ႈ။ ဢေႃႈ။ မၼ်းလူဝ်ႇၸွမ်းတူဝ်ၼၼ်ႉလႄႈ တွင်းဝႆႉၼေႃႈ တူဝ်ၼၼ်ႉၼႆႉ တေၵႂႃႇၸွမ်းၼၼ်ႉလႃႈ။ ပေႃးႁူႉသိုၵ်းၸိူင်ႉၼၼ်ၵေႃႈ ထွႆဢွၵ်ႇမႃးၵမ်းလဵဝ်။ ဢေႃႈၶႃႈ။ မၼ်းပဵၼ်ၼိမိတ်ႈ ပိူၼ်ႈႁွင်ႉ။ ဢေႃႈ။ လီဢႃႈ ထုၵ်ႇဢေႃႈ။ ဢေႃႈၶႃႈ။ မၼ်းလုတ်ႇဢွၵ်ႇၸၢၵ်ႇဢၼ်ၼၼ်ႉမႃးၼၼ်ႉၼႃႇ လီ။ ဢေႃႈ။ ယူႇလၢႆလႄႈ ၸဝ်ႈသြႃႇဝႃႈၼၼ်ႉၼႃႇ ပေႃးမၼ်းၼင်ႈၼႆ မၼ်းၸဵပ်းလီၼႆၵေႃႈ လူဝ်ႇၼင်ႈမႁႃႇပရိၼ်ႇ မၼ်းတေဢမ်ႇသေၶၢဝ်းယၢမ်း။ ဢေႃႈၶႃႈ။ ပဵၼ်ႁိုဝ်လႃႇ မႄႈဢွၵ်ႇလႃႈသုၵ်း။ ဝႆႈသႃၶႃႈ။ ထၢမ်လႆႈယူႇဝႃႈ။ ထၢမ်လႆႈယူႇၶႃႈ။ ဢဝ်ဝေႇတၼႃႇမၼ်းႁႅင်းၼႃႇၶႃႈ။ တီႈၶႃၼႆႉၸဵပ်း ၸဵပ်းယဝ်ႉၼႆၵေႃႈ ပေႃးၸဵပ်းယဝ်ႉၼႆ မၼ်းတေမႃးၵၼ်ႈၶႃႈ၊ ၵၼ်ႈၵေႃႈ ၼႃႈပုတ်ႈၼႃႈၼၼ်ႉသေမူတ်း။ မၼ်းတေၸဵပ်းၵူႈဝၼ်းၼႃႇၶႃႈ၊ ၼၼ်ႉပဵၼ်ၸိူင်ႉၼႆၶႃႈ။ ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ဝဝ်ႇဢႃႈၼႆႉ။ ဢေႃႈ မိူဝ်ႈၼႆႉ မိူဝ်ႈၼင်ႈၼႆႉၼႃႇ မၼ်းၸဵပ်းၼႆႉ။ ဢေႃႈ ၸႂ်ႈဢေႃႈ။ ပေႃးဝေႇလႃႇၼင်ႈ သႃႇၼင်ႈၼႆၵေႃႈ မိူဝ်ႈသႃႇသၢင်ႈၼႆႉ မၼ်းပႆႇၸဵပ်းတိူဝ်ႉ၊ ၵမ်းမႃးၵေႃႈ တူၺ်းတူၺ်းၵေႃႈ မၼ်းၵေႃႈၸဵပ်း ၸဵပ်းႁႅင်း၊ မၢင်ပွၵ်ႈၵေႃႈ ၶၢၼ်ၸႂ်ၼႃႇ၊ ၶၢၼ်ၸႂ် မၢင်ပွၵ်ႈၵေႃႈ ပေႃးၶႂ်ႈဢၼ် ၶႂ်ႈလုၵ်ႉပၢႆႈႁႃႉၼႃႇ။ မၼ်းၸဵပ်း မၼ်းၶၢၼ်ၸႂ်ႁႃႉၼႃႇ။ ဢေႃႈ။ မၼ်းလူဝ်ႇယွမ်းႁပ်ႉဝႆႉၼႃႇ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈမၼ်းၸႂ်ႈတူဝ်ႁဝ်း မၼ်းပဵၼ်သၽေႃးဢၼတ်ႉတၼႆၵေႃႈ မၢတ်ႈမၢတ်ႈတိတိၵေႃႈ မၼ်းၵေႃႈ တေႃႈလဵဝ်ၼႆႉ မၼ်းသိၼ်ၵႂႃႇမႃးၵေႃႈ မၼ်းၵေႃႈယူႇလႆႈဢႃႈၶႃႈ။ မၼ်းတီႈၶၢမ်ႇလႆႈဢႃႈၶႃႈ တေႃႈလဵဝ်ၼႆႉ။ တၢင်ႇၵေႃႈ တၢင်ႇသုင် မိူဝ်ႈလဵဝ်ၼႆႉ မၢင်ပွၵ်ႈၵေႃႈသုင် မၢင်ပွၵ်ႈၵေႃႈတႅမ်ႇၼေႃႈ။ တၢင်ႇၶိုၼ်ႈတၢင်းၼိူဝ်ၼေႃႈ။ တၢင်ႇမႃးၵႃႈၼႆႉၶႃႈ။ ဢူဝ်ႇၶေႇ မၼ်းၸဵပ်းႁၼ်လီယူႇ။ မၼ်းၸဵပ်း ပေႃးမၼ်းၸဵပ်းယဝ်ႉ မၼ်းတေၵၼ်ႈၶႃႈ။ ဢေႃႈ တေၵၼ်ႈ ၵၼ်ႈ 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 ၵၼ်ႈၸူၼ်မၼ်း ပေႃးၼၼ်ႉယဝ်ႉ ၸင်ႇႁႂ်ႈပွႆႇ ၸိူင်ႉၼႆၶႃႈ။ ၼႃႇ ပေႃးၼၼ်ႉလူင်ဝႆႉ။ မၼ်းပဵၼ် ႁဵတ်းၵႂႃႇတိၵ်းတိၵ်းလူး။ ဢေႃႈ မီးၸိူင်ႉၼႆၶႃႈ။ လီ။ မႄႈၼုလူး ပဵၼ်ႁိုဝ်။ ဢေႃႈၶႃႈ ၸဵပ်းယူႇၵူႈဝၼ်း ၵူႈဝၼ်းၶႃႈ။ မိူဝ်ႈဝႃးမိူဝ်ႈသိုၼ်း ဢၼ်မိူဝ်ႈတင်းၼၢၼ်းၼၼ်ႉၶႃႈ ၼင်ႈတင်းၼၢၼ်း ၸဵပ်း ၸဵပ်း ၼၼ်ႉ ဢီႈသင်ၼႃႇ ၼင်ႈတင်းၼၢၼ်း ထွႆလူင်း ထွႆလူင်း ပဵၼ်ၼႆ။ မိူဝ်ႈၶႃႈၼင်ႈတီႈၼၼ်ႈၼႆႉ ဢမ်ႇၸႂ်ႈၼင်ႈၶမ်းတိတ်ႉ ၶဝ်လူဝ်ႇၼင်ႈၸွမ်းၵၼ် ၶဝ်ၼႆႉ ၶဝ်ၼင်ႈႁိုင် ၶဝ်ၼင်ႈႁိုင်ၼႆႉ ၶဝ်ပေႉပၼ်။ ဢေႃႈ ၶဝ်သွင်ၵေႃႉ ၶဝ်ၼင်ႈ တူၺ်း မီးၵေႃႉၵၼ်ၼၼ်ႉၼႃႇ။ ဢေႃႈ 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 ၼႆႉ ၶဝ်ဝဵၵ်ႈပၼ် ၶဝ်လူဝ်ႇမီးၵေႃႉၼႆၶႃႈ။ ၸႂ်ႈဢေႃႈ။ ဢေႃႈ ၼႆႉ ၸဵပ်း ၸင်ႇဢဝ်ၶွၼ်ႉၼႆႉ ၸဵပ်း ၸဵပ်းလူင်းၼႃႇ တႄႉ ဢလူဝ်း တေႁိုဝ်ၼႆႉ တေၸိုဝ်ႈၼႆႉ ၵမ်းၼႆႉ ၶႃႈမႃး ပႄႇပႅတ်ႈ တင်းပွတ်းတႂ်ႈၼႆႉ ၸဵပ်းၼႃႇၶႃႈလူး။ ဢမ်ႇၸႂ်ႈၶွင်ၵဝ် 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 ဢမ်ႇၸႂ်ႈၶွင်မႂ်း ၶွင်ၵဝ်ၵေႃႈ ဢမ်ႇၸႂ်ႈၼႆ ၶႂ်ႈၸဵပ်းၵေႃႈၸဵပ်း ၸဵပ်း ၸဵပ်းၵွႆးမႃးလႄႈ ၸဵပ်းလႄႈ ၸဵပ်းလႄႈၼႆ ၶႃႈၵေႃႈ တူၺ်းမၼ်းတီႈတႄႉ တူၺ်းမၼ်းႁိုင် ဢၼ်ၸဵပ်းၼၼ်ႉၼႃႇ တူၺ်းဢၼ်ၸဵပ်းၼၼ်ႉၶႃႈ။ တူၺ်းၵေႃႈ ပႄႇပႅတ်ႈ ပႄႇပႅတ်ႈ ၸဵပ်းၵေႃႈၸဵပ်း ၸဵပ်းၵေႃႈၸဵပ်း ဢၼ်ၼႆႉၵေႃႈ ၸႂ်ၼႆႉၵေႃႈ ပႄႇပႅတ်ႈ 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 လႄႈၵေႃႈ တင်ႈဢဝ်ၼႂ်းလူင်းၵႂႃႇၵေႃႈ ၶႃႈပႄႇၶႃႈ။ လႄႈၵေႃႈ ၼႆႉ မိူၼ်ၼင်ႇလူမ်းႁေလႄႈ ႁူတ်းလူင်းၵႂႃႇၼႆၵေႃႈ မိူၼ်ဢဝ်ႁၢႆၵႂႃႇဢေႃႈ။ မိူၼ်မီးဢႃႈ ၶႃၶႃႈၼႆႉ မိူၼ်မီးဢႃႈ တၢင်းပွတ်းတႂ်ႈၼႆႉ။ တၢင်းၼိူဝ်ၼႆႉ သမ်ႉဢမ်ႇႁၢႆ။ ဢမ်ႇႁၢႆၼႆၵေႃႈ တေဝႃႈ တေပႄႇပႅတ်ႈပွတ်းတၢင်းၼိူဝ်ၼႆႉၼႆ ၸဝ်ႈသြႃႇသမ်ႉၶိုၼ်း သမ်ႉပေႃးပူင်ဝႃႈ တေပေႃးၼႆၵေႃႈ ၶႃႈပဵၼ် လႆႈပႄႇတၢင်းၼိူဝ် ပွတ်းတၢင်းတႂ်ႈၼႆႉ ၵေႃႈ ယႃႇပေမႃးထွမ်ႇၸဝ်ႈသြႃႇပူင်ဢႃႈ ၼင်ႈသိုပ်ႇၵႂႃႇတိၵ်းတိၵ်းဢႃႈ။ ၵေႃႈၼႆ ၶႃႈၵေႃႈ ၸႂ်ႈၼႆဢေႃႈ။ ၼင်ႈၵႂႃႇတိၵ်းတိၵ်းဢႃႈ။ ဢေႃႈ ၵိုတ်းတၢင်းၼိူဝ်ၼႆႉဢႃႈ တၢင်းတႂ်ႈၼႆႉ သမ်ႉၶိုၼ်းပႄႇပႅတ်ႈ ဢဝ် ပႄႇပႅတ်ႈ ပႄႇပႅတ်ႈ ၸဵပ်းတၢင်းႁၼ်ႉ တေႃႇပေႃးယဝ်ႉၼၼ်ႉၶႃႈၼႃႇ။ ယွင်ႈၵွႆႈ တၢင်းတႂ်ႈၼႆႉ ယွင်ႈၵွႆႈဢဝ် မၼ်းၶၢႆႉတီႈမၼ်းတႄႉတႄႉ မၼ်းယူႇတီႈၵဝ်ႇ မၼ်းၶႂ်ႈပဵၼ်တီႈလႂ် ပဵၼ်တီႈလႂ်ၼႃႇ။ ဢေႃႈ ၵမ်းၶၢႆႉတီႈ ၵမ်းၶၢႆႉတၢင်းတီႈလႂ်။ ဢေႃႈ မၼ်းယူႇပဵၼ်တီႈပဵၼ်တၢင်းၼၼ်ႉ ၸဵပ်း တႄႉ ၸဵပ်းၵူႈဝၼ်းၶႃႈယဝ်ႉ။ ၶႂ်ႈႁၢႆၵေႃႈ မၼ်းႁၢႆၼႃႇ။ ဢေႃႈၶႃႈ။ မၼ်းတေၵႂႃႇဝႆႉပဵၼ်ၼမ်ႉပဵၼ်တူဝ်တႄႉတႄႉၼႃႇ။ ဢေႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈ ဝႆႈသႃၶႃႈ ၸဝ်ႈသြႃႇ။ ၶႃႈတပႄးပဵၼ်ႁႃႉ ပဵၼ်ဝေႇတၼႃႇ ပဵၼ်သေသေၶႃႈ ၸဝ်ႈသြႃႇ။ ပေႃးၶႃႈပႄးမႃးၼင်ႈ ၸဝ်ႈသြႃႇႁေႃး ပႆႇတၼ်းယဝ်ႉ ပွတ်းတႂ်ႈၼႆႉ မၼ်းၸဵပ်းၸဵပ်းၶႅၼ်းၶႅၼ်း ၸွမ်းၶႃ ၸွမ်းၶဝ်ႇၸိူဝ်းၼႆႉ ပဵၼ်တိင်ႇ ႁၢႆတိင်ႇ ၸိူဝ်းၼႆႉ ၶႃႈပႄးဝႃႈ တူၺ်းတွင်းပၼ်မၼ်းၼႆႉၵေႃႈ ပႄႇပႅတ်ႈ မၢင်ၵမ်းၵေႃႈ ယွမ်းႁပ်ႉဢုၵေႃႈ မၼ်းၼၼ်ႉႁၢႆၵေႃႈ ၶႃႈပႄးၵေႃႈ သူႈ သူႈတေႃႇမၼ်း တေႃႇမၼ်းပေႃးႁၢႆဝဝ်ဝႆႉ။ ပေႃးမၼ်းယဵၼ်ၵေႃႈ မၢင်ၵမ်းၵေႃႈ ႁိုင်ဢိတ်း မၢင်ၵမ်းၵေႃႈ ဢမ်ႇပေႃးႁိုင် မၼ်းၵေႃႈ ၶိုၼ်းပေႃႇမႃး တိင်ႇယဝ်ႉတိင်ႇ ၸိူင်ႉၼၼ် တီႈၶဝ်ဢေႃႈ။ ပဵၼ်ၽၢႆႇယဝ်ႉၽၢႆႇ မၢင်ပွၵ်ႈၵေႃႈ ပဵၼ်သွင်သၢမ်တီႈ ၸူးၵၼ်ဝႆႉ။ ပေႃးပဵၼ်ၸိူင်ႉၼၼ်ၼေႃႈၼႆႉ ၶႃႈပႄးၵေႃႈ တူၺ်းတွင်းမိူၼ်မၼ်းဝႃႈ သမ်ႉမၼ်းၸႂ်ၵေႃႈ ဢမ်ႇလီယူႇၼႆႉ ၶႃႈပႄးၵေႃႈ တူၺ်းတီႈၸႂ်ၼၼ်ႉၼႆႉ ဢၼ်ၸဵပ်းဢုၵေႃႈ ပဵၼ်ဝၢင်းၵွႆးမၼ်းၸိူင်ႉၼၼ် ယဝ်ႉၵေႃႈ ပဵၼ်ပွၵ်ႈ ပဵၼ်ပွၵ်ႈၸိူင်ႉၼၼ်ၼႃႇ။ မၢင်ၵမ်းၵေႃႈ မိူၼ်မိူဝ်ႈၼႆႉၼႆႉ သြႃႇႁေႃးယူႇ ယင်းပႆႇတၼ်းယဝ်ႉၶႃႈ ပႄးၸဵပ်း ၸဵပ်း ၸဵပ်း ၶႃႈပႄး တူၺ်းၸၼ်ၸိူင်ႉႁိုဝ်ၵေႃႈ မၼ်းၸႂ်ႈၶွင်ၵဝ်ၼႆၵေႃႈ မိူၼ်ၸိူင်ႉဝႃႈ ၸႂ်ယွမ်းႁပ်ႉတင်းၸႂ် ဢၼ်ၼၼ်ႉ မၼ်းပေႃးမႅၼ်ႈ ပိတ်ႉသုပၢၼ်ႇႁႂ်ႈယူႇ မၼ်းႁၢႆ ႁၢၼ်ႉႁၢႆၼႆၶႃႈ ပႄးဝႃႈ ဢူတ်းလႆႈၶႃႈ ပႄးဝႃႈ မိူဝ်ႈၼႆႉ ပေႃးလႆႈၽိုၼ်ႉပၼ်ၶႃႈ။ ၸုပ်ႈၼႆႉၼႆႉ တူၺ်းၵႃႈ လီယူႇၶႃႈ ပူၼ်ႉၵႂႃႇ ပဵၼ်ပွၵ်ႈ ပဵၼ်ပွၵ်ႈၶႃႈ။ လုၵ်ႉၶဝ်ႈမႃးၼႆႉၵေႃႈ ၶႃႈပႄးၵႃႈ လႆႈၽိုၼ်ႉသၢမ်ပွၵ်ႈပႃး မိူဝ်ႈၼႆႉၵူၺ်းၶႃႈ။ မၼ်းၽိုၼ်ႉၼႆႉ ဢမ်ႇလႆႈဢႃႈ။ ဢေႃႈ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ။ ဢလႃး မၢင်ပွၵ်ႈၵေႃႈ ၶႃႈပႄးၵေႃႈ ဢူတ်းဢူတ်းႁေယဝ်ႉၵႂႃႇ ဢူဝ်ႇၶေႇယူႇ မၢင်ပွၵ်ႈ ဢလူဝ်းသၢမ် ပေႃးဢမ်ႇၽိုၼ်ႉၼႆ ၶႅမ်ႉမၼ်းၼႃႇ။ ၸႂ်ႈဢေႃႈ။ မၼ်းတေႁၢႆမူတ်းဢႃႈ။ ၶႃႈပႄးၵေႃႈ ၶတ်းၸႂ်ယူႇ မၼ်းလိူဝ်ၸႂ်ၼၼ်ႉ မၢင်ပွၵ်ႈ မၼ်းလႆႈလႃႈ ဢလူဝ်း ၸဝ်ႈသြႃႇဝႃႈ သၢႆး ဢမ်ႇပူၼ်ႉလႆႈၼႆဝႃႈလူး ဢမ်ႇပူၼ်ႉၵေႃႈ ၵူၺ်းသၢႆးတိတ်းလင်ယဝ်ႉ ဢေႈ ၼႆ မိူဝ်ႈၼႆႉၼႆႉ ပဵၼ်ၸိူင်ႉၼႆဝႃႈ ၵေႃႈၽိုၼ်ႉပၼ်ၼၼ်ႉၼႃႇၼႃႇ။ ဝႆလႃးလႃး မိူဝ်ႈၼႆႉ ႁူဝ်ၶဝ်ႇၼႆႉ မိူၼ်တင်းတီႈပုတ်းၶႃႈၼႆႉ။ ၶႃႈပႄးၵေႃႈ ၸၢင်ႈႁဵတ်းလဵဝ်ၶႃႈ ဢၼ်ၼၼ်ႉၵူၺ်းၼေႃႈၶႃႈ။ ဢေႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ပဵၼ်ႁိုဝ်ၼႆႉ။ 2 ဝၼ်းၼႆႉ ၸဵပ်းႁႅင်းၶႃႈ ၸဵပ်းၶိုၼ်ႈၶိုၼ်ႈၼႆႉ ဢၼ် 2 ဝၼ်းမႃးတီႈမၼ်းၵေႃႈ ၶျေႃႉၵႂႃႇဢဵၼ်ၼႃႇ ၶျေႃႉၵႂႃႇဢဵၼ်ၼႆႉ မိူဝ်ႈၼႆႉၼႆႉ ၶႃႈၵေႃႈ ပႆဢဝ်ပဵၼ်ၽၢႆႇသၢႆႉမႃး တၢင်းၽၢႆႇၶႂႃၵေႃႈ ဢမ်ႇပေႃးႁႅင်းၶႃႈ တႄႇဝႃႈ မၼ်းၶိုၼ်ႈၶႃႈ။ ပေႃးဢၼ်ၶိုၼ်ႈၼႆႉ မၼ်းႁႅင်းၵေႃႈ ဢမ်ႇႁႅင်းၼႆ ယွမ်းသဵင်ႈသဵင်ႈၵေႃႈ ဢမ်ႇၸႂ်ႈ မၼ်းလႆႈၵိုတ်းၶၢင်ႉဝႆႉဢဵၼ်ၼႆလႄႈ မၼ်းလႆႈၶိုၼ်ႈၸိုၵ်းၸိုၵ်းၸိုၵ်း ပေႃးၸၼ်ၼႆၶႃႈ။ ၶႃႈဢမ်ႇယိူၼ်ႉမႃးလႆႈဢႃႈ ၶႂ်ႈတူင်ႉၶႂ်ႈၼိုင် တႄႉဝႃႈ ၽိုၼ်ႉတႄႉ ၽိုၼ်ႉဢၼ်တူင်ႉဢၼ်ၼိုင်ၼႆႉ ဢၼ်ၶႂ်ႈတူင်ႉၶႂ်ႈၶွၼ်ႈၼႆႉလႄႈ ၸႂ်ဢၼ်ၼႆႉတႄႉ ဢမ်ႇပႄႉလႄႈၶႃႈ။ ၽိုၼ်ႉတႄႉၵေႃႈ ဢမ်ႇၽိုၼ်ႉၶဝ်ၶႃႈ။ ၶိုဝ်းမၼ်းႁႅင်ႈ မိူၼ်ဢၼ်တၢင်ႇတႄႉ မၼ်းပေႃးႁႅင်ႈ။ မီးၼႆႉၶႃႈ။ မၼ်းလူၵ်ႉၶိုၼ်ႈၼႃႇ။ တၢင်ႇၼႆႉ တၢင်ႇသုင်ဢဝ်မိူဝ်းမႃးလႄႈ။ တၢင်ႇဢဝ်ၶႃႈ။ တၢင်ႇသုင်လႄႈဝႃႈ။ တၢင်ႇသုင်ဢဵၼ်ဢဝ်ၶႃႈ။ ပေႃးမၼ်းပေႃးႁႅင်ႈၼႆႉ တၢင်ႇထိုင်မွၵ်ႇငဝ်ႈၶႃၼႆႉ ဢဝ်ၶႃၼႆႉ။ တၢင်ႇၽႅဝ်တီႈၵၢင်ၶႃၼႆႉၶႃႈ။ ဢဝ်တူၺ်းၼၼ်ႉၼႃႇ ပေႃးဝႃႈ မၼ်းပေႃးၸဵပ်းႁႅင်ႈဢေႈၼႆၵေႃႈ ဢဝ်ႁႂ်ႈၶိုၼ်ႈတီႈငဝ်ႈၶႃ။ ဢေႃႈၶႃႈ။ ပေႃးယင်းၶႂ်ႈၽိုၼ်ႉယူႇၼႆ ပေႃးဝႃႈၸဵပ်းယူႇၼႃႇ။ ၸဵပ်း ပေႃးမၼ်းၼၢၼ်းႁၢႆၼႆ ၸႂ်ၼႆႉမၼ်းယိူၼ်ႉမႃးၶႂ်ႈလႆႈဢႃႈ ၸဝ်ႈသြႃႇ မၼ်းၶႂ်ႈတူင်ႉၶႂ်ႈၼိုင်ၸိူင်ႉၼႆ ၸႂ်ႁူၺ်ႇၼႆႉ တေဢမ်ႇပႄႉလႆႈလိူဝ်ၶႃႈ။ မၢင်ပွၵ်ႈၼႆႉ ႁဝ်းၼင်ႈၼႆႉ ပေႃးမၼ်းပဵၼ်မႃး ပေႃးႁဝ်းတူၺ်းတူၺ်း မိူဝ်ႈၵူႈပွၵ်ႈၼႆႉ ပေႃးႁဝ်းတူၺ်းမၼ်းႁၢႆလူး။ ဢေႃႈၶႃႈ။ ၵမ်းၼႆႉၼႆႉ မွင်းႁႂ်ႈမၼ်းႁၢႆ မၼ်းသမ်ႉႁၢႆၼၼ်ႉၼႃႇ။ ပွင်ႇဝႃႈမိူၼ် ၸႂ်မွင်းၵေႃႈၶႂ်ႈၶဝ်ႈၼႃႇ။ မၼ်းၵေႃႈပဵၼ်ဢၼ်တူဝ်မွင်းပႅတ်ႈဢႃႈၼႃႇ။ ၸႂ်ႈၶႃႈ။ တီႈတႄႉမၼ်းပဵၼ်ၵၢၼ်မၼ်းၵၼ်ၼေႃႈ။ ယိင်ႈႁဝ်းမွင်းၵေႃႈ မိူၼ်ႁဝ်းပႆတိုတ်ႉမၼ်းဝႆႉဢႃႈ မၼ်းၶႅၼ်းပႆငၢႆႈငၢႆႈ။ ၸႂ်ႈၶႃႈ။ ဢလူဝ်း မိူၼ်ၼႂ်းတႃဝၼ်းတိတွၵ်ႇဢႃႈ ၼႆႉၵေႃႈ မိူၼ်မႆႈယူႇတိၵ်းတိၵ်းၼၼ်ႉၼႃႇ။ ၸႂ်ႈၶႃႈ။ ပေႃးပွႆႇ ၵမ်းမၼ်းၶႂ်ႈမႆႈၵေႃႈယဝ်ႉ ၶႂ်ႈတွၵ်ႇၵေႃႈ ၵမ်းမၼ်းတိတွၵ်ႇႁႃမၼ်းၵေႃႈယဝ်ႉဢႃႈ။ ၶႃႈ ၸႂ်ႈၶႃႈ။ မီးၼႆၵေႃႈၶႃႈ။ ဢေႃႈ မႄႈၵေႇမႃးပဵၼ်ႁိုဝ်။ ဢေႃႈၶႃႈ ဝႆႈသႃၶႃႈ။ ၵေႃႈၸဵပ်း ၵေႃႈၸဵပ်းယူႇ ႁူဝ်ၶဝ်ႇၼႆႉၸဵပ်း ၵေႃႈၸဵပ်းယူႇ ၵေႃႈယူႇလႆႈယူႇၶႃႈ ယူႇၸွမ်းမၼ်းလႆႈယူႇ ၸိူင်ႉၼၼ်ၵူၺ်းၶႃႈ။ တၢင်ႇသုင်ယူႇၼေႃႈ။ သုင်ယူႇၶႃႈ။ ဢမ်ႇၽိုၼ်ႉၵႃႈ ၽိုၼ်ႉတႄႉ။ ဢမ်ႇၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ၸဵပ်းတႄႉတႄႉဝႃႈ ၸဵပ်းလဵၼ်ႈလဵၼ်ႈၼႃႇ။ ၸဵပ်းႁၢႆ ၸဵပ်းႁၢႆဢႃႈ။ ဢႃႇလူဝ်ႇ လိူၼ်သွင်ၼၼ်ႉၼေႃႈ ၸဵပ်းပေႃးၸႂ်တၢႆပႆ ၶႂ်ႈမီးၼၼ်ႉ။ သမ်ႉပွႆႇမၼ်းတၢႆၼႃႇ။ ပွႆႇတၢႆ တၢႆလႄႈၼႆ သမ်ႉတၢႆဢႃႈ။ ပေႃးတၢႆၵေႃႈ မၼ်းလႆႈတုၵ်ႉၶဢိူဝ်ႈ။ ၸႂ်ႈသႄႉ သမ်ႉတၢႆယူႇသူႇယူႇၶႃႈ။ ၸႂ်ဢတ်ႉတၵေႃႈ ႁဝ်းဝႃႈ ၸႂ်ၵူၼ်းၼႆႉ မၼ်းတၢႆၼႃႇ။ ၵမ်ႈပေႃးတၢႆ မၼ်းမီးၽႂ်မႃးၼင်ႈတြႃးၼေႃႈ။ ၸႂ်ဢတ်ႉတၼၼ်ႉၼႃႇ။ သွင်ပွၵ်ႈၼႆႉ မိူဝ်ႈၸွမ်းၼႃႈတီႈၼႆႈတႄႉၵေႃႈ ၶႅၼ်းတေဝဝ် တေဝဝ်လႄႈ မၼ်းတီႈႁူဝ်ၶဝ်ႇၼႆႉၼႆႉ မၼ်းၸဵပ်းၵႃႈဢိတ်းၸိူင်ႉၼႆ။ မီးသင်ၶဝ်ၶႃႈ လီယူႇၶႃႈ။ ဢဝ် မႄႈႁဝ်း မိူင်းၽူင်းဢၼ်ၼၼ်ႉၼေႃႈ ပဵၼ်ႁိုဝ်ဝႆႉ။ ဢေႃႈ မိူဝ်ႈၶႃႈတေၸၢမ်းမႃးတႄႉ ၸဵပ်း ၸဵပ်းၼႆႉ ပေႃးၵေႃႈဢမ်ႇႁၢႆ ၸဝ်ႈၶႃႈၵေႃႈဢမ်ႇႁၢႆ မိူဝ်ႈဝႃးတႄႉ မိူဝ်ႈၼႆႉတႄႉ ႁၢႆယူႇၶႃႈ။ ဢေႃႈ ၶႃႈတႄႉ ႁၢႆယူႇၶႃႈ။ ဢေႃႈ မိူဝ်ႈၼႆႉတႄႉ မိူဝ်ႈၼႆႉၵႆႈႁမ်ႉ ၸဵပ်းမႃးၸဵပ်းႁေ ႁိုဝ် တုမ်ႇၶီႈၼိူဝ်ႉၵေႃႈ ပိုတ်ႇဢွၵ်ႇ ပိုတ်ႇဢွၵ်ႇ ပိုတ်ႇဢွၵ်ႇတၢင်းၼႂ်းၶႃႈၼႆႉ။ ဝႆႉဝႃႈၼႆႉ ၸဵပ်းႁွၵ်ႇပၢၵ်ႇ မၢၵ်ႇႁဵင်မၢၵ်ႇမၢၵ်ႇၵေႃႈ တမ်ထဵင်ဢဝ်ၶႃႈယဝ်ႉ။ ဢူဝ်ႈ သိုပ်ႇပေႃးၸဵပ်းတႄႉ ဝႆႉဝၼ်းၼႆႉ။ ၵမ်းၼႆႉ သမ်ႉဝူၼ်ႉၸိူင်ႉလႂ် ပေႃးမၼ်းၸဵပ်းမႃး။ မၼ်းၸဵပ်းမႃး ၶႃႈၵေႃႈ ၸၢင်ႈႁိုဝ်ၶႃႈဝႃႈ ဢၼ်ဝႃႈ ၸိင်ႇၸဝ်ႈသွၼ်ၼေႃႈ တၢႆၵေႃႈယဝ်ႉ မၼ်းၼႃႇ တိူင်းမၼ်းၼႃႇ မႃးဝၢင်းတီႈလႃႈ ပႂ်ႉတူၺ်းသူၶႃႈ ဝႃႈၼႆတီႈၵေႃႈ။ ၶႅမ်ႉဢေႃႈၼႆႉ ယႃႇပေၵၢၼ်ႉမၼ်းၼၼ်ႉၼေႃႈ။ ဢေႃႈ ၶႃႈ ဝႃႈၼၼ်ၶႃႈ ဢမ်ႇၵၢၼ်ႉပၼ်ၶႃႈ။ မိူဝ်ႈလဵဝ်ၸဵပ်းဢေႃႈၶႃႈၼႆႉ မိူဝ်ႈလဵဝ်ၼႆႉ။ ၸဵပ်းဢိတ်းဢေႃႈ။ မိူဝ်ႈလဵဝ်ဢႃႈ မိူဝ်ႈလဵဝ်ဢႃႈ။ ဢေႃႈ ၸဵပ်းဢိတ်းၼိုင်ႈၶႃႈၼႆႉ။ ဢေႃႈ ပဵၼ်တူဝ်လႄႈ မၼ်းၵေႃႈ တိုၵ်ႉၶမ်ဢေႃႈ ၸိူင်ႉၼၼ်။ မၼ်းပႆႇလႆႈယဵတ်ႇလႆႈၼေႃႈ တိုၼ်းၼင်ႇၼႆလႄႈ။ လီဢႃႈ။ ဢေႃႈ မႃးသီႇဝၼ်းၼႆႉ သၢမ်ဝၼ်းၼႆႉ ဢမ်ႇလႆႈၽိုၼ်ႉၵေႃႈၶႃႈ။ ယႃႇပေၽိုၼ်ႉၵေႃႈယဝ်ႉဢႃႈ။ ဢေႃႈၶႃႈ။ ၼၢႆးႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းဢေႃႈၶႃႈ။ ၼေႃႈ ၸဵပ်းဢေႃႈ။ ၸဵပ်းၵေႃႈ ဢူတ်းလႆႈဢေႃႈၶႃႈ။ ဢူတ်းလႆႈဢေႃႈၼေႃႈ။ ဢေႃႈ ဢမ်ႇၽိုၼ်ႉၼေႃႈ။ ဢမ်ႇၽိုၼ်ႉၶႃႈ။ လီဢႃႈ။ ဢေႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉဢႃႈ။ မႄႈဢွၵ်ႇငိုၼ်းၼေႃႈ ပဵၼ်ႁိုဝ်လႆႈ။ ဢလူဝ်း ၸဵပ်းတႄႉၸဵပ်းဢႃႈ။ ၸဵပ်းယဝ်ႉၸဵပ်းထႅင်ႈတိၵ်းတိၵ်းၵူၺ်း။ ၶႂ်ႈႁၢႆဝႃႈ။ ၶႂ်ႈႁၢႆ။ ပေႃးၶႂ်ႈႁၢႆ ယႃႇပေၽိုၼ်ႉၼႃႈ။ ၽိုၼ်ႉလၢႆပွၵ်ႈယူႇ။ ပေႃးဢမ်ႇၽိုၼ်ႉၼႆ လပ်ႉလွင်းႁၢႆ။ ဢလူဝ်း လိူဝ်ႁႅင်းၼႃႈ။ ၸဵပ်း ၸဵပ်းတႄႉ ႁၢႆၸႂ်လွႆးလွႆး ယင်းၸဵပ်းယူႇဢႃႈ ၸဝ်ႈသြႃႇ။ ဢမ်ႇၸႂ်ႈ မၼ်းမိူၼ်ႁဝ်းၶိုၼ်ႈၼႃႈ မႄႈ ႁဝ်းၶိုၼ်ႈလွႆမၼ်းၼႆႉ ဢေႃႈ ပေႃးၵႂႃႇထိုင်ၵၢင်လွႆယဝ်ႉၼႆႉ မႃးတႄႇငဝ်ႈၶိုၼ်းၼႃႈ မႃးၸႃႉၵူၼ်ႈလွႆၶိုၼ်ႈၵႂႃႇ ပေႃးႁႃၵႂႃႇထိုင်ၵၢင်လွႆ ပွၵ်ႈမႃးၶိုၼ်း မၼ်းၵေႃႈၸဵပ်းယူႇတိၵ်းတိၵ်းလႄႈ။ ပေႃးၶႂ်ႈမၼ်းႁၢႆၼႆ လူဝ်ႇၶိုၼ်ႈသုတ်းထိုင်လွႆဢႃႈ။ ဢဝ် ဝၼ်းၼၼ်ႉၵေႃႈ ႁႆႈသႄႈ မၼ်းၵေႃႈယင်းၸဵပ်းယူႇ ၸဝ်ႈသြႃႇ။ ယႃႇပေၽိုၼ်ႉတူၺ်းဢႃႈ။ ယိူၼ်ႉ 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 မၼ်းၼႆႉ ယႃႇပေၽိုၼ်ႉတူၺ်းဢႃႈ။ တၢမ်းတူၺ်းဢႃႈ ဢမ်ႇၽိုၼ်ႉၵေႃႈ။ ၸဵပ်းယူႇ။ မၼ်းလူဝ်ႇႁဵတ်းထတ်းၵၼ် ယႃႇပေႁဵတ်းပွၵ်ႈလဵဝ်သွင်ပွၵ်ႈၵၼ်။ ၸႂ်ႈဝႃႈ ႁဵတ်းတူၺ်းပွၵ်ႈၼိုင်ႈ ၵေႃႈယင်းၸဵပ်းယူႇလူးၼႆ ယင်းဢမ်ႇႁၢႆလူး ယႃႇပေဝူၼ်ႉၸိူင်ႉၼၼ်ၵႃႈ။ ႁဵတ်း မၼ်းလူဝ်ႇထတ်းၵၼ်တိၵ်းတိၵ်းၵွၼ်ႇၼႃႇ။ မိူၼ်ႁဝ်းယၢမ်ႈဢွၵ်ႇတၢင်းၼၼ်ႉၼႆႉ မိူၼ်ႁဝ်းယၢမ်ႈဢွၵ်ႇၵႃးသၢၼ်းၼၼ်ႉၼႃႇ မိူဝ်ႈဢွၵ်ႇမႂ်ႇမႂ်ႇ မၼ်းလိူဝ်ၸႂ်လူး။ ႁဝ်းပႆတၢင်းၶိုၼ်ႈလွႆၶိုၼ်ႈသင် မိူၼ်ႁဝ်းပႆတၢင်းၶိုၼ်ႈၸဵတ်းၵီႇလူဝ်ႇၼႆႉၼေႃႈ။ မိူဝ်ႈႁူဝ်လူႇမၼ်းလႆႈႁိူဝ်ႉ ပေႃးႁဝ်းမိုတ်ႈၵႂႃႇမိုတ်ႈမႃး ဝၼ်းသွင်ဝၼ်း ပွၵ်ႈသွင်ပွၵ်ႈ သီႇႁႃႈပွၵ်ႈမႃးၵေႃႈ ဢမ်ႇမီးဢဝ်။ တႄႉဝႃႈ။ တႄႉၵႃႈ ထၢမ်တူၺ်းတၵႃႇၶဝ်လႄႈ ၵူႈၵေႃႉ။ မိူၼ်ၸိူင်ႉၼၼ်ၼေႃႈ ထၢမ်တူၺ်းၶဝ်လူး။ တီႈၸူဝ်းသႃႇ ၶဝ်ႈၸႂ်ၶႃႈ။ ႁၢႆတႄႉ ပေႃးဢမ်ႇႁၢႆ ၽႂ်မႃးဝႃႈၵၼ်ၼႃႇ။ ဝႆႈသႃၸဝ်ႈသႃႇၶႃႈ။ ပဵၼ်ႁိုဝ်ၽွင်ႈ မႄႈၵဵမ်။ ဢေႃႈၶႃႈ ဢမ်ႇတၼ်း ဢမ်ႇၵႆႉၼင်ႈ 2 ၸူဝ်ႈမူင်း ႁႂ်ႈပွၵ်ႈလႄႈ ႁႅမ်ၶၢၼ်ၸႂ်ဢိတ်းယူႇၶႃႈဢေႃႈ။ ပေႃးဝႃႈမၼ်းၸဵပ်းမႃးၼႆၵေႃႈ မတ်ႉမတ်ႉတွင်းတွင်း ႁႂ်ႈၶႃႈၵႆႉၽိုၼ်ႉၶႃႈဢေႃႈ။ ၸႂ်ၽိုၼ်ႉ ဢၼ်ၸႂ်ၶႂ်ႈၽိုၼ်ႉၼႆႉ ဢမ်ႇၶႂ်ႈထိင်းလႆႈၶႃႈ။ ပေႃးၸဵပ်းမႃးၵေႃႈ ၶႂ်ႈၽိုၼ်ႉ ပေႃးၸဵပ်းမႃးၵေႃႈ ၶႂ်ႈၽိုၼ်ႉၼႆလႄႈ သၢမ်သီႇပွၵ်ႈ သီႇႁႃႈပွၵ်ႈၵေႃႈ ၽိုၼ်ႉၶႃႈ ၼိုင်ႈပွၵ်ႈၼႃႇ။ ၼေႃႈ။ ၶႃႈဢမ်ႇပႆႇထိင်းလႆႈၸႂ်ၶႃႈ။ ထိုင် 12 ပွၵ်ႈမႃးၵဝ်ႇယဝ်ႉ။ ဢမ်ႇထိုင်ၶႃႈ 12 ပွၵ်ႈ။ ၵမ်းထႅင်ႈတေဝူၼ်ႉဝႃႈ ယူႇ 12 ပၼ်းၼႃးၼေႃႈ ၽိုၼ်ႉ 12 ပွၵ်ႈၼႆႉ မၼ်းပဵၼ်ယၢင်ႇၼႆဝႃႈ။ ၶႃႈၵေႃႈဝူၼ်ႉယူႇၶႃႈ လူဝ်ႇမႃးၵႆထၢၼ်ႇၼႆႉၼေႃႈ ပေႃးဢမ်ႇလႆႈ တေႁဵတ်းၸိူင်ႉႁိုဝ်ၼႆ။ ဢိတ်းၵေႃႈဢမ်ႇလႆႈၼႃႇ ၽိုၼ်ႉတိၵ်းတိၵ်း တိုၵ်ႉၽိုၼ်ႉၵူႈဝၼ်းၵူႈဝၼ်းၶႃႈဢေႃႈ။ ပေႃးၶႂ်ႈၽိုၼ်ႉမႃး ယႃႇပေၵိုင်ႉၵၢင်ႉၽိုၼ်ႉၼႃႇ မႅဝ်း။ ဢေႃႈၶႃႈ။ ယိူၼ်ႉဢဝ်။ ဢေႃႈၶႃႈ။ ဢေႃႈ ၵၢၼ်ဢၼ်ၵဝ်လီဢူတ်း ၵဝ်လီၶၼ်ႇတီႇ ၵဝ်လီယိူၼ်ႉၼႆႉ ၵုသူဝ်ႇတၢင်းလီ တင်းမူတ်းတင်းသဵင်ႈ ပေႃႈႁဝ်းလႄႈသင် မႄႈႁဝ်းလႄႈသင် ယူႇတီႈလႂ်ၵေႃႈ ႁႂ်ႈမႃးႁပ်ႉဢဝ်ၼႃႇ။ ဢေႃႈၶႃႈ။ လုၵ်ႈတေၽႄႇၵုသူဝ်ႇပၼ်။ ဢေႃႈၶႃႈ။ ဝူၺ်ႇပၼ်မူတ်းဢႃႈ။ ပေႃးႁႃတီႈၽိုၼ်ႉ တီႈၽိုၼ်ႉ ၵဝ်လီဢူတ်းဢဝ်ဢႃႈ ဢူတ်းလႆႈလႆႈၵိုဝ်းၵေႃႈ ၶႃႈၼၼ်ႉၼႃႇ။ ဢေႃႈၶႃႈ။ ၵုသူဝ်ႇတီႈဢၼ်ၵဝ်လႆႈဢူတ်းလႆႈယိူၼ်ႉဢဝ်ၼႆႉၼႆႉ ပေႃႈႁဝ်းမႃးႁပ်ႉၼႃႇ မႄႈႁဝ်းမႃးႁပ်ႉၼႃႇ ပေႃးႁဝ်းသူင်ႇပၼ်ၶဝ်ၼႆႉ ႁဝ်းယႃႇပေဝႃႈသူပ်းလၢႆလၢႆ ႁဝ်းလူဝ်ႇဝူၼ်ႉၶုၵ်းၸႂ်လႆႈၼႃႈၶဝ်။ ဢေႃႈ မိူဝ်ႈၶဝ်ဢုပ်ႇၵပ်းႁဝ်းလႄႈ ယုမ်ႉၶူဝ်တေႃႇၶဝ်။ ဢေႃႈ။ ပေႃးပၼ်ပေႃႈၵေႃႈလီ ပၼ်မႄႈၵေႃႈလီ ပၼ်ၵူၼ်းႁိမ်းႁွမ်းႁဝ်း ဢၼ်တီႈမီးသၢႆၸႂ်ယူႇၵေႃႈ ပၼ်လႆႈယူႇၼင်ႇၵဝ်ႇ။ ဢေႃႈၶႃႈ။ ႁဵတ်းၸိူင်ႉၼႆ တီႈမၼ်းတေၽၢၼ်ႇၵႂႃႇ။ ဢေႃႈၶႃႈ။ ဢေႃႈၶႃႈ။ ၵူၼ်းယူႇႁိမ်းႁွမ်းႁဝ်း သမ်ႉမၢင်ပွၵ်ႈ ႁဝ်းဢမ်ႇၸၢင်ႈဝႃႈၼႃႇ၊ ပေႃႈႁဝ်းၼႆႉ ႁဝ်းယူႇၸွမ်းၵၼ်မႃးႁိုင်၊ မႄႈႁဝ်းယူႇၸွမ်းၵၼ်မႃးႁိုင်၊ မၢင်ပွၵ်ႈ ႁဝ်းလၢတ်ႈၵမ်းၵႂႃႇ ဝႃႈၵမ်းၵႂႃႇ မၢင်ပွၵ်ႈၵေႃႈ မီးလီမီးႁၢႆႉ၊ မၼ်းမီးတုမ်ႉတိူဝ်ႉၵၼ်ၵေႃႈ မီးၼႃႇၼေႃႈ။ ၵုသူဝ်ႇတီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ပေႃႈႁဝ်းမႄႈႁဝ်း မီးတီႈလႂ်ၵေႃႈ ႁႂ်ႈမႃးႁပ်ႉဢဝ်။ ဢေႃႈၶႃႈ။ ႁႂ်ႈမႃးသႃႇထုဢၼုမေႃးတၼႃႇ ႁႂ်ႈပူၼ်ႉတုၵ်ႉၶ ထိုင်သုၶ ႁႂ်ႈၵမ်း။ ဢေႃႈၶႃႈ။ ၵႆႉႁဵတ်းၸိူင်ႉၼႆ တီႈတႄႉ ပေႃးၵႆႉၽိုၼ်ႉၼႆ ပေႃးၸိူင်ႉၼႆၵေႃႈ မၼ်းတေၽိုၼ်ႉၼမ်မႃးၵေႃႈ မၼ်းတေၵွႆႈၵွႆႈ ၵႄႇလူင်း ၵႄႇလူင်းၵႂႃႇ။ ၶႃႈၵေႃႈဝႃႈ ဢလူဝ်ႇ သူးတွင်း တင်း 10 ဝၼ်းၼႆႉၼႆႉ ဢမ်ႇသင်ၵေႃႈလႆႈ ဝၼ်းၼိုင်ႈ ယႃႇပေၽိုၼ်ႉၼႆ ဢိတ်းၵေႃႈလႆႈပွၵ်ႈမိူဝ်းၶႃႈၼႆ။ ၽိုၼ်ႉတိၵ်းတိၵ်း ၽိုၼ်ႉတိၵ်းတိၵ်း ၵၢင်ဝၼ်း သီႇႁႃႈပွၵ်ႈ သီႇႁႃႈပွၵ်ႈ ၶႃႈၵေႃႈမူၼ်ႈတေၸိူင်ႉႁိုဝ်။ ၵွႆႈသေႃးဢဝ် ယႃႇပေတူဝ်းၶိုၼ်းတိၵ်းၵႃႈ။ ၶႃႈ ၶႃႈ။ ယႃႇပေတူဝ်းၶိုၼ်း။ ၶႃႈ ၶႃႈ။ ၼႃႇ မၼ်းၵွႆႈၵွႆႈ ပေႃးဢၼ်ၼႃႇ တၢင်းၼိူဝ်တၢင်းတႂ်ႈၵေႃႈ မၼ်းယိၼ်းသဵင်ၵၼ် ၶွႆႈၽိုၼ်ႉၵေႃႈ လၵ်းလၵ်းၽိုၼ်ႉၵေႃႈ ပိူၼ်ႈၵေႃႈမေႃယိၼ်းယူႇၶႃႈ။ ႁဵတ်းမိူၼ်ၸဝ်ႈသြႃႇလၢတ်ႈၼၼ်ႉၼႃႇ ၸၢမ်းတူၺ်းၵမ်းၼႆႉၼႃႇ။ ၶႃႈ ၶႃႈ။ ယႃႇ ပေႃးၶႂ်ႈၽိုၼ်ႉ ယႃႇပေၵိုင်ႉၵၢင်ႉၽိုၼ်ႉၵမ်းလဵဝ်။ ၶႃႈ။ ပေႃးဢမ်ႇၸႂ်ႈ ပေႃးၶႂ်ႈၵိုင်ႉၼႆ မၼ်းထွမ်ႇသီႇထွမ်ႇႁႃႈၼႆ ၽိုၼ်ႉၵေႃႈၽိုၼ်ႉၵမ်းလဵဝ်ၼႆ မၼ်းဢမ်ႇလႆႈၼႃႇ။ ၶႃႈ ၶႃႈ။ ၵွႆးၵွႆးလွႆးလွႆးၵႂႃႇ မိူဝ်ႈတေၽိုၼ်ႉၼႆ ၵွပ်ႈပိူဝ်ႈသင် ဝႆႉၵမ်း ယႃႇပေၽိုၼ်ႉတိူဝ်ႉၼႃႇ။ ၶႃႈ။ လူဝ်ႇဝႃႈၸိူင်ႉၼၼ်ၵမ်း။ ၶႃႈ ၶႃႈ ဝႆႈသႃၶႃႈ။ ပဵၼ်ဢၼ်ၸူမ်းတႄႉတႄႉၶႃႈ လႆႈမႃးၶဝ်ႈၵၢင် မႃးလႆႈမႃးၶဝ်ႈၶၢင်ႈလႅၵ်ႈၵေႃႈ ၶႃႈလႆႈၸူမ်း သူမ်ဢူၵ်းသူမ်ၸႂ်ဢေႃႈၶႃႈ။ လီဢႃႈ။ ၶႃႈ။ မႄႈလႃႉယီႇ ဢူဝ်း ပဵၼ်ႁိုဝ်။ ဝႆႈသႃၸဝ်ႈၶႃႈ။ ဢေႃႈ တီႈၺႃးၸဵပ်းၵေႃႈ တိုၵ်ႉၽဵင်ႇၵၼ်မူတ်းၶႃႈ။ မၼ်းၼႆႉလႄႈ တီႈၶႃၼႆႉ တိုၵ်ႉၵိုတ်းယူႇ လဵၵ်း ၸီႉ ၸီႉဝႆႉၶႂၼ်ၶႃႈ။ ၶႂၼ်ၼႆႉ လႆႈဢွၵ်ႇဝႆႉ ၵိုတ်းထႅင်ႈၶႂၼ်ၼႆႉၶႃႈ။ တီႈပဵၼ်လဵၵ်း ၶမ်ဝႆႉၼႂ်းမၼ်းၼႃႇ သဵၼ်ႈမၼ်းၵေႃႈ တေမီးမွၵ်ႈသဵၼ်ႈၶႃးၸိူင်ႉၼႆၶႃႈယဝ်ႉ။ ၶမ်ဝႆႉယူႇၼႂ်း မၼ်းလူဝ်ႇႁဵတ်းၵႂႃႇတိၵ်းတိၵ်း။ ဢေႃႈ။ လူဝ်ႇၼင်ႈလႆႈႁိုင်ႁိုင်။ ဢေႃႈ ယိၼ်းလီၶႃႈ။ မၼ်းတိုၵ်ႉၶမ်ဝႆႉ။ ပဵၼ်ႁိုဝ် မႄႈဢွၵ်ႇသႅင်။ ၶႃႈ ဢေႃႈၶႃႈ မိူဝ်ႈဝႃးတႄႉ ၸဵပ်းႁႅင်းၶႃႈ မိူဝ်ႈဝႃးတႄႉ ၸဵပ်း ၸဵပ်းပႆၵေႃႈ ၼင်ႈ 3-4 ၸူဝ်ႈမူင်းၵေႃႈ ပၼ်ဢူတ်းပၼ်ႁၢႆၵႂႃႇၵေႃႈ မိူဝ်ႈၼႆႉတႄႉ မႃးၵေႃႈ မႃးၵေႃႈ ႁၢႆၵႂႃႇၵႂႃႇ မႃးၼိုင်ႈၵမ်း ၼိုင်ႈၵမ်း ႁႂ်ႈပွင်ႇမႃးတႄႉ ပပ်ႉမႃးၵမ်းလဵဝ်ၵေႃႈ သွင်သၢမ်တီႈၼႆႉ တင်းဢႅဝ်ဝႆႉ တင်းႁူဝ်ၶဝ်ႇသွင်ၽၢႆႇ။ ပေႃးမႃးၵေႃႈ ၵမ်းၵေႃႈ မၢတ်ႈ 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 ၵေႃႈ မၼ်းၸႂ်ၵေႃႈ လူႉၼႆႉၼႆႉ ပူတ်းပွႆႇဝၢင်းပၼ် ပဵၼ်ဢၼတ်ႉတၼႆႉၵေႃႈ ပွႆႇပၼ် ပွႆႇပၼ်ၼႆႉၵေႃႈ ပေႃးမၼ်းၶုၼ်မႆႈမႃးၼႆႉၵေႃႈ ပဵၼ်ထၢတ်ႈၾႆးၼႆႉ ပေႃးမၼ်းၶုၼ်ဢီႈသင်မႃးၵေႃႈ သမ်ႉ ပဵၼ်ထၢတ်ႈလူမ်းၼႆႉၵေႃႈ ပွႆႇၼၼ်ႉ တီႈၵွၼ်ႇၵေႃႈ ႁၢႆၵႂႃႇ ႁၢႆၵႂႃႇမႃးၶိုၼ်းၼႆ တီႈၶႃႈၸဝ်ႈ။ ၼႆႉၼၼ်ႉၵေႃႈ ဢေႃႈ။ ယိူၼ်ႉလႆႈၵႂႃႇယူႇမႃး။ ဢေႃႈ ယိူၼ်ႉလႆႈၶႃႈ။ ဢမ်ႇၽိုၼ်ႉၼႆႉပွၵ်ႈ။ ယင်းဢမ်ႇၽိုၼ်ႉၼႆႉပွၵ်ႈၼႆႉ။ ဢမ်ႇၽိုၼ်ႉၶႃႈ။ ၸဵမ်မိူဝ်ႈၼင်ႈမႃးလၢႆပီ ဢမ်ႇၽိုၼ်ႉၼႆႉပွၵ်ႈ။ ၶႅမ်ႉဢႃႈ။ ၼႃႇ ႁဝ်းလူဝ်ႇဢဝ်ထၢတ်ႈလိၼ်ၼမ်ႉလူမ်းၾႆးၵႄႈၽွင်ႈ။ ပေႃးႁဝ်းဝူၼ်ႉဢၼတ်ႉတ ဢၼတ်ႉတ မၢင်ဢၼ်မၼ်းၵႂႃႇဢမ်ႇလႆႈၼႆၵေႃႈ ဢဝ်ထၢတ်ႈလိၼ်ၼမ်ႉထၢတ်ႈၾႆးထၢတ်ႈလူမ်းႁဵတ်းၵၢၼ်ၸွမ်း။ ၶႃႈ ဝႆႈသႃၶႃႈ။ ပဵၼ်ႁိုဝ် မႄႈဢွင်ႇမွင်ႇ။ ၸဵပ်းယူႇၶႃႈ။ ၸဵပ်းၵေႃႈၸဵပ်း ယိူၼ်ႉၵေႃႈယိူၼ်ႉယူႇၶႃႈ။ ဢမ်ႇၽိုၼ်ႉသေၵမ်းၶႃႈ။ ၶႃႈ။ ၶႅမ်ႉမႃး ပေႃးဢမ်ႇၽိုၼ်ႉၵေႃႈယဝ်ႉဢႃႈ။ ၶႃႈ ၶႃႈ။ ပႃးတူၺ်းလႄႈ။ နာတယ်လေ ဖေ။ နာတော့ ငါနာလား၊ နာတော့ရှိလား။ နာတယ်၊ အကုန်လုံးနာတယ် ဖေ။ နာလာပြီဆိုတော့ ဘာလို့မတော့ တရားမှာ ငါရှိလား၊ ငါမရှိဘူးလား။ မှတ်ဗျာ။ ဘာမှတ်တော့။ တပည့်တော် အနတ္တ အနတ္တ အနတ္တနဲ့တော့ မှတ်တာဗျာ။ ဟုတ်တယ်။ မချော့ဘူးလား ဝေဒနာ။ လျှော့သွားလိုက် ခါလေး ပြန်ပြီးတော့ တက်လာလိုက်ပဲဗျာ။ အော် ခဏနာပြီးပြီတော့ ပျောက်သွားပြီ။ ပျောက်သွားတယ်ဗျာ။ ပျောက်သွားပြီ။ လဲတော့ မလဲဘူးနော်။ ထိုင်မှာတော့ လဲလား။ မလဲဘူးဗျာ။ မလဲဘူးနော်။ အဲ့လိုတော့ မလဲဘူးဗျာ။ တပည့်တော် အခါးတော့ ဒီလိုမျိုး ဆန့်တယ်ပေါ့။ ခါးကိုက်တယ်ဗျာ။ အော် ခါးကိုက် ခါးတော့ မရှိဘူး။ တမန်။ ကိုက်တော့ ရှိတယ်။ တမန်။ ခါးဆိုတော့ ငါမဟုတ်ဘူး အနတ္တ။ တမန်။ ကိုက်ဆိုတော့ ဒုက္ခတယ်။ ဒုက္ခဆိုတော့ ငါမဟုတ်ဘူး အနတ္တ။ ခါးတော့ မရှိ၊ ကိုက်တော့ မရှိဘူး။ အနတ္တပဲနော်။ တမန်။ တမန်။ ဘာတွေ့လဲ။ ဝေဒနာ ပေါ်ပါတယ် ဖေ။ ပေါ်တဲ့ခါကျရင် ပြီးတော့ အနတ္တ အနတ္တလို့ မှတ်ပါတယ်။ အားမရှိဘူး၊ ရှိမရှိဘူး။ များလား နည်းလား ဝေဒနာမှာ။ ဒီမှာ ဝေဒနာ ကိုက်တာတွေ ခဲတာတွေ ပေါ်လာပါတယ်။ ခဏခဏတော့ ကိုက်တာ၊ ခဏခဏ ခဏခဏ မကိုက်ဘူး။ ကြာကြာမှ ကိုက်တယ်ဗျာ။ ကြာကြာတော့ ကိုက်တာ။ မှန်ပါ။ ဒီပုံမှန်ပဲလား၊ ဒီတရားထိုင်မှာ ကြာကြာမှ ကိုက်တာ။ ဒီမှာ ပုံမှန်ပဲလား။ ထိုင်နေပြီ။ အော်။ မၼ်းတေၼႆႉ မၼ်းတေႁႂ်ႈမၼ်းတၢင်ႇသုင်ဢိတ်းၼိုင်ႈဢႃႈ ၼႆလႃႈယီႈ ႁႂ်ႈမၼ်းတၢင်ႇသုင်ဢိတ်းၼိုင်ႈ ႁႂ်ႈၶိုၼ်ႈသုင်ဢိတ်းၼိုင်ႈ။ အော် ဒီမှာ ဖေ။ အပေါ်ဆွဲတင်တယ် ဖေ။ အော်။ ပေါ်ဆွဲတင်ပြီး ဒီလိုထိုင်ပြီးတော့ ဒီလိုထိုင်တာ ဖေ။ အော်။ ဒီလိုထိုင်ပြီးတော့ တင်တာ။ ဢၼ်ၼေႃႈ သႂ်ႇမႃးၵႂႃႇ သိုဝ်ႉဢဝ်ၵႂႃႇမႃးသႂ်ႇ။ ၼေႃႈ ၼေႃႈ ၼေႃႈ။ မိူဝ်ႈလဵဝ်ၼႆႉ ၸဵပ်းမၼ်းဢမ်ႇပေႃးၼႃႇ မၼ်းတေႁႂ်ႈမၼ်းတၢင်ႇသုင်ဢိတ်းၼိုင်ႈ။ ထိုင်တော့ မၢၼ်ႇတော့ မၢၼ်ႇတယ်။ နာဆိုတော့ မများဘူးလေနော်။ နာဆိုတော့ မကြီးဘူး။ ခဏကြည့်ပြီဆိုတော့ ပျက်သွားပြီ၊ ကြည့်ပြီဆိုတော့ ပျက်သွားပြီ။ နာရင် တပည့်တော် နာတယ် နာတယ် အနတ္တ နာတယ် ရှိမရှိဘူး လည်းမရှိဘူး အဲ့လိုမှတ်တယ်ဗျာ။ ရတယ်။ ဒီမှာ ႁႂ်ႈမၼ်းတၢင်ႇသုင်သုင်ၼေႃႈ။ တႄႉမႃး တၢင်ႇသုင်ၼႆႉ မိူဝ်ႈလဵဝ်ၼႆႉ မၼ်းတၢင်ႇၼႆႉ ဢဝ်သၢႆႉမႃးၶႂႃ ဢဝ်ၶႂႃမႃးသၢႆႉဢႃႈ။ တႄႉမႃး။ ဢေႃႈ ၼင်ႈၶႃႈၵႆႇၵူႈတူဝ်ၼေႃႈ။ ဢၼ်သၢႆႉမႃးၶႂႃၼႆႉ ၼင်ႈႁိုင်ယဝ်ႉဝႃႈ။ ၸႃႉပီႈၼႃႇ။ ၸႃႉပီႈၶႃႈ။ ပြီးတော့ လာတိုင်း အဲ့လိုထိုင်တယ်။ ဢေႃႈ ဢၼ်ၶႂႃမႃးသၢႆႉ ဢူဝ်း ယၢမ်ႈၼင်ႈႁိုဝ်။ ဘယ် အခုက ညာတင်ဖေ။ ဘယ်ပြန်ကြည့်ရမလဲ။ ပဵၼ်တူၺ်းလႆႈ ႁႂ်ႈမၼ်းဢဝ်ၽၢႆႇၶႂႃမႃးၽၢႆႇသၢႆႉ။ ဒီမှာ ဒီမှာဖေ။ မိူၼ်ၼင်ႇႁဝ်းယၢမ်ႈၵႂႃႇသဵၼ်ႈတၢင်းၼႆႉ မၼ်းၵႂႃႇလိုၼ်းၼေႃႈၼႃႇ မၼ်းယၢမ်ႈႁဝ်းလူး မၼ်းလူဝ်ႇပဵၼ်ႇသဵၼ်ႈတၢင်းမၼ်းတင်းသဵၼ်ႈၼႃႇ။ ဒီမှာဖေ။ မႃး မၼ်းႁဵတ်းလႆႈၸပ်းယူႇ မၼ်းဝူၼ်ႉလႆႈၸပ်းယူႇ။ မႃး ၵေႃႈ ၵႃႈသဵၼ်ႈတၢင်းမၼ်းၼႆႉ ဢၼ်တီႈမၼ်းၵႂႃႇငၢႆႈ ႁဝ်းၵေႃႈလူဝ်ႇပဵၼ်ႇတၢင်းမၼ်းၼႃႇ မၼ်းလူဝ်ႇၵႂႃႇတီႈဢၼ်ယၢပ်ႇဢိတ်းၼိုင်ႈၼၼ်ႉၼႃႇ။ မႃး မႄႈႁဝ်းလူး ပဵၼ်ႁိုဝ် မႄႈၸၢင်းႁဝ်း။ ၶႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ မိူဝ်ႈဝႃးသွင်ဝၼ်း မိူဝ်ႈမႃးသွင်ဝၼ်းတႄႉ ၶိုၼ်ႈမႃးၵေႃႈ ၶႃႈဢမ်ႇပေႃးယဵၼ်လႄႈ ၶႃႈပိၼ်ႇ သွင်ဝၼ်းၼႃႇ ၶႃႈပိၼ်ႇတႄႉတႄႉ ဢေႃႈ ၶႃႈၶုၵ်းၸႂ်လႆႈမႃးဝႃႈ။ မိူဝ်ႈၵဝ်တေမႃးၼင်ႈသမႃႇထိၼႆႉ ၶႃႈၵေႃႈလႆႈၵၼ်ႇတေႃး ၵုင်ႇတေႃႇငႃးပႃးသေ ၵၼ်ႇတေႃးၽြႃးတြႃးသင်ႇၶႃႈ။ ၶႃႈၵေႃႈယွၼ်းဝႃႈ ၶႃႈတေယွၼ်းမိူဝ်းၼင်ႈသမႃႇထိ တီႈၵျွင်းဢၼတ်ႉတၼွင်ၶဵဝ် 10 ဝၼ်း ႁႂ်ႈၶႃႈလႆႈထူပ်းတြႃးထူးတြႃးမျၢတ်ႈသေၵမ်းၶႃႈ။ ဢၼ်ၼႆႉၶႃႈမႃးတီႈၼႆႈ တႄႉ 2 ဝၼ်းၼႆႉ ၶႃႈတိုၼ်း ၶႃႈဢမ်ႇပေႃးဢဝ်ဢယိင်း ပေႃးၸဵပ်းမႃး ၶႃႈၵေႃႈၽုၼ်ႉ တႄႉဝႃႈ ၽုၼ်ႉသွင်ပွၵ်ႈ ပေႃးၶိုၼ်ႈမႃး ၶႃႈၵေႃႈဝႃႈ ဢေႃႈ ထူၺ်ႈၸႂ်ၶဝ်ၵႂႃႇ ဢေႃႈ ၶဝ်ၵႂႃႇ မႄႈပီႈဢွၵ်ႇမႃးၸွမ်းၵၼ်ၼႃႇ မၼ်းၵေႃႈဢွၵ်ႇမႃး ဢေႃႈ တေဢဝ် ၸီးၶူဝ်တေႃႇပၢႆတိၼ်ၼႆႉ ဢမ်ႇဢုပ်ႉပိူင်ႇသင်မႃးလႆႈသေၵမ်းတႄႉၼေႃႈ။ မႂ်းၶႂ်ႈပဵၼ်သင် မႂ်းၵေႃႈပဵၼ်မႃး၊ ၵမ်းၶႃၸဵပ်း ၵမ်းႁူဝ်ၶဝ်ႇၸဵပ်း ၵမ်းၵူၼ်ႈၶိုၼ်ႈသင်သိင် ပဵၼ်မႃးၸိူင်ႉၼႆ။ ၶိုၼ်ႈၵေႃႈၶိုၼ်ႈလႄႈ မၼ်းၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇမီး ပဵၼ်ဢၼတ်ႉတၵူၺ်းၼႆ သိုပ်ႇၵႂႃႇဝႃႈၼႆၵေႃႈ တိၵ်းတိၵ်း ဝႃႈၼႆၵေႃႈ တေႃႇထိုင်ၸူဝ်ႈမူင်း ပေႃးယဝ်ႉၵေႃႈ ၶၢဝ်းတၢင်း 7 မူင်းလႄႈ 8 မူင်းၼႆ ၶႃႈၵေႃႈ ၶႃႈဝႃႈ ၶႃႈတေၽုၼ်ႉဢဝ်ၼႆ ၶႃႈသမ်ႉ ၼႂ်းမၢၵ်ႇတႃၶႃႈၼႆႉ သမ်ႉႁၼ် ၸဝ်ႈၽြႃးတီႈႁိူၼ်းႁဝ်းၼႆႉ ဢေႃႈ ၵေႃႈယွၼ်းမႃးဝႃႈ ၵေႃႈတေၵႂႃႇယွၼ်းၼင်ႈဢၼ်သမႃႇထိ ၸွင်ႇဢၼတ်ႉတၼွင်ၶဵဝ် ၶႃႈတေလႆႈထူပ်းတြႃးထူးတြႃးမျၢတ်ႈသေၵမ်းၶႃႈ။ ဢူဝ်း ပေႃးၵဝ်ဢမ်ႇၶႂ်ႈတေႁဵတ်းတႄႉတႄႉ ၵဝ်ဢမ်ႇပိၼ်ႈ ၵဝ်ႁဵတ်းၸွမ်းမိူဝ်းမႃးၼႆႉ ဢသၢၵ်ႈၵဝ်ပေႃးလႆႈမီး 66 ပီဢႃႈ ၵဝ်တေဢမ်ႇၸွမ်းမိူဝ်း ၶႃႈတေယဵၼ်မႃးလူး ယဵၼ် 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 ၵေႃႈဢလူဝ်း မႆႈၵေႃႈမႆႈ ၶူမ်းၵေႃႈၶူမ်း ၶူမ်းၵႆႇၸႅမ်ႇမႆႈႁိုဝ်ၼႆ ၸိမ်ႈယွတ်ႇ တူင်ႉတွၼ်ႈၼိသၢၵ်ႈ ၶူပ်းငၢႆႈ ၶူပ်းငၢၼ်းၵူၼ်းမူၺ်ႉ ဢၼ်မၢင်ပဵၼ်မႃးတႄႉၼေႃႈ။ ပဵၼ်ဢၼတ်ႉတၵူၺ်း ဢမ်ႇပဵၼ်သင် ယဵၼ်ဢဝ် ယဵၼ်ဢဝ် ဢၼတ်ႉတ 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 ၼႆယူႇႁႂ်ႈၵမ်းၵေႃႈ မၼ်းၵေႃႈႁၢႆၵႂႃႇ။ ၸဝ်ႈသြႃႇၵေႃႈ ၵူင်တြႃးၶႃႈၵေႃႈ ဢၼ်ၶိုၼ်ႈၸၼ်ႉႁႃလၢႆၵႂႃႇပဵင်းလႂ်မူတ်းၵေႃႈ ဢမ်ႇႁူႉပဵၼ်ၼႆၶႃႈဢေႃႈၸဝ်ႈ။ ဢေႃႈ တင်ႈတႄႇၼၼ်ႉမႃး ၶႃႈ ႁဵတ်း ၶႃႈႁဵတ်းၼႆ ၸွင်ႇမႅၼ်ႈလၢႆးၵေႃႈ ဢမ်ႇႁူႉၶႃႈၸဝ်ႈဢေႃႈၶႃႈ။ မႅၼ်ႈၼေႃႈ။ ယွၼ်ႉတူဝ် မီးၸႂ်မဵတ်ႉတႃႇ ၵရုၼႃႇ ၸီႉၼီႇပၼ်ၶႃႈ သဵၼ်ႈတၢင်း မႅၼ်ႈၼႃႇ မိူဝ်ႈလဵဝ် ဢမ်ႇၽိုၼ်ႉဢဝ်မိူဝ်ႈ မိူဝ်ႈလဵဝ် မႄႈႁဝ်းဢမ်ႇၽိုၼ်ႉဢဝ်ၼေႃႈ။ ဢမ်ႇၽိုၼ်ႉၶႃႈ။ ဢူဝ်ႇၶေႇ 2 ၸူဝ်ႈမူင်းၶႃႈ ဢမ်ႇၽိုၼ်ႉၼႆၵေႃႈ ၶႃႈထူပ်းႁၼ်ၼႆဢေႃႈ။ ၶႅမ်ႉ မိူဝ်ႈ 2 ဝၼ်းၼႆႉ ၶႃႈၽိုၼ်ႉဢဝ် ၽိုၼ်ႉ ၸဵပ်းမႃးဢေႃႈ ၶႃႈၵေႃႈၽိုၼ်ႉ မိူၼ်ၸိူင်ႉပႃးဝႃႈၼၼ်ႉၼႃႇ။ မၢၵ်ႇတႃၶႃႈၼႆႉ ႁၼ်ၽြႃးတီႈႁိူၼ်းႁဝ်းၼၼ်ႉၼႃႇ မၼ်းသူယႂ်ႇလႄႈၼေႃႈ။ ၶႃႈယွၼ်းမႃး ၶႃႈတေႁႂ်ႈၶႃႈထူပ်းတြႃးထူးတြႃးမျၢတ်ႈသေၵမ်း။ သင်ဝႃႈၶႃႈဢမ်ႇႁဵတ်းတႄႉတႄႉ ၶႃႈၵေႃႈတေဢမ်ႇႁၼ်တြႃးထူးတြႃးမျၢတ်ႈ။ တြႃးထူးတြႃးမျၢတ်ႈၼႆႉ မၼ်းမိူၼ်ႁိုဝ်ၵေႃႈ တေၶတ်းၸႂ်ၼင်ႈႁႂ်ႈမႂ်းပေႃးႁၼ်လူး မၼ်းတေပဵၼ်ႁိုဝ်လူင်ဝႆႉဢႃႈ ၶႃႈဝႃႈၼႆဢေႃႈ။ ဢၼ်ၼႆႉဢေႃႈၶႃႈဢေႃႈ။ ၶႅမ်ႉဢေႃႈ။ ဢေႃႈၶႃႈ ၸူမ်းဢေႃႈၶႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈၶႃႈ။ တူဝ်တွၼ်းယူႇ ၶႅမ်ႉဢေႃႈ။ ၶႅမ်ႉၼႆ မိူဝ်ႈပွၵ်ႈဢွၼ်တၢင်းဢၼ်ၼေႃႈ၊ ပွၵ်ႈဢွၼ်တၢင်းၼႆႉ ႁူႉပၼ်ၽၢႆႇမၼ်းၼေႃႈ။ မူႇသင်ႇသီႇ ပိူၼ်ႈလူင်းၶႃႈၼႃႇ ပိူၼ်ႈၼင်ႈၶၼ်ၼင်ႈ ပွၵ်ႈၼႆႉ ႁူႉမႃးၼၼ်ႉၼႃႇ။ ပွၵ်ႈၼႆႉၼႆႉ ၶိုၼ်ႈၸၼ်ႉမႃး ၶိုၼ်ႈၸၼ်ႉဢူတ်းၵႂႃႇႁဝ်းဢႃႈ။ လႆႈႁႃႉ လႆႈႁႃႉ လႆႈၸႃႉ ဝႃႈႁိုဝ်လႃႇ။ ဢေႃႈ ၶိုတ်းၵွင်ႈၼႆႉ ဢမ်ႇလႆႈထၢမ်တိူဝ်ႉ။ ဢေႃႈ ထၢမ်မႄႈဝႃႈ ပဵၼ်ႁိုဝ် ဝေႇတၼႃႇပဵၼ်ၸိူင်ႉႁိုဝ်ၼႆဝႃႈ။ ဢေႃႈ ဢမ်ႇပဵၼ်ႁိုဝ်ၵေႃႈ ဢဝ်ၸမ်ၸမ်ၼႃႇ။ ဢမ်ႇပဵၼ်ႁိုဝ် ဢမ်ႇပဵၼ်ႁိုဝ်တႄႉ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၵႅၼ်ႇတႄႉ ဢမ်ႇပဵၼ်ႁိုဝ်ၶႃႈ။ ၸဵပ်းၵေႃႈ ဢမ်ႇၸဵပ်းဢိတ်းၼေႃႈ။ ဢေႃႈ ၸဵပ်း ၸဵပ်းဢိတ်း ၸဵပ်းတႂ်ႈၵူၼ်းလင်ၶႃႈၼႃႇ မူၺ်ႈၵႃႈၼႆႉ။ ဢဝ်ၸမ်ဢိတ်းၼိုင်ႈ။ ၸွမ်းၶႃႈ ၸွမ်းၼႆႉတႄႉ ဢမ်ႇပဵၼ်ႁိုဝ်ၶႃႈ။ ၵေႃႈၼႃႇ မူၺ်ႈၵႃႈၵူၼ်းလင်ၶႃႈၼႆႉ မႃးၵႅၼ်ႇ မႃးပွင်ႇႁႂ်ႈၵႃႈၼႆႉ လိၵ်ႈတႃႇၵႃႈၼႆႉၵေႃႈၶႃႈ။ ၽိုၼ်ႉႁႃႉဝႃႈ ၽိုၼ်ႉလၢႆပွၵ်ႈဝႃႈ။ ၽိုၼ်ႉႁႂ်ႈ ၽိုၼ်ႉပွၵ်ႈၶႃႈဝႃႈ ၸူးၶႃႈမႃးၼႃႇ။ ယႃႇပေၽိုၼ်ႉၵၼ်။ ဢေႃႈ ၽိုၼ်ႉမိူဝ်ႈၵႆႈၶႃႈဝႃႈ။ သင်ၸဝ်ႈမူတ်ႉလႅင်ၸီႉၵေႃႈ ၽိုၼ်ႉၵေႃႈ လႆႈမူတ်ႉလႅင်ၸီႉႁႂ်ႈ ၸီႉႁႂ်ႈ တီႈဢမ်ႇယဵၼ်။ ဢေႃႈ ဢၼ်ၶိုၼ်ႈဢၼ်မူၺ်ႈတႄႉ ပဵၼ်ၼၼ်ၶႃႈ။ ၶွပ်ႈၸူမ်း သႃႇထုၶႃႈ။ သႃႇထု သႃႇထုၶႃႈ။ ၶႅမ်ႉမႃး။